ဢၼ်သွင်မႃး ဢမ်ႇၸႂ်ႈၼႆၼေႃႈ။ သဵၼ်ႈတၢင်းၺၢၼ်ႇ သဵၼ်ႈတၢင်းၽြႃးပဵၼ်ၸဝ်ႈႁဝ်း ဢွၼ်ဢွၵ်ႇၼႂ်းသင်ႇသႃႇရႃႇ တုၵ်ႉၶတႄႉ ဢၼ်လႆႈမႃးၶၼ်ႇထႃႇႁႃႈပႃးႁဝ်းၼႆႉ ၵွပ်ႈပိူဝ်ႈဢၵျွင်းဢမ်ႇလီႁႃႈပိူင် ၵွပ်ႈပိူဝ်ႈဢဝိၸ်ႉၸႃႇ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ၶဝ်ဢမ်ႇလီႁႃႈ ဢၼ်ႁဵတ်းဢၵျွင်းလႄႈ ႁဝ်းမႃးလႆႈၶၼ်ႇထႃႇႁႃႈပႃး ရုပ်ႈ ဝေႇတၼႃႇ သိင်ႇၺႃႇ သင်ႇၶႃႇရ ဝိၺိၺ်ႇၼႃႇ။ ၵွပ်ႈပိူဝ်ႈဢၵျွင်းဢမ်ႇလီႁႃႈဢၼ် လႆႈမႃးလႆႈဢၵျူဝ်းဢမ်ႇလီႁႃႈဢၼ်ၵူၺ်းၼႃႇ။ တီႈၵျွင်း ဢၵျွင်းဢမ်ႇလီႁႃႈဢၼ်ၼၼ်ႉၵေႃႈ ဢမ်ႇမီးၶုၼ်ၽီၶုၼ်သၢင် သၵျႃးယၢင်ႇၽၢၼ်ႇသွင်ႇ ဢမ်ႇမီးၵဝ်မႂ်းယိင်းၸၢႆးယၢင်ႇ ဢၼ်မႃးလႆႈဢၵျူဝ်းၶၼ်ႇထႃႇႁႃႈပႃးၼႆႉၵေႃႈ မၼ်းဢမ်ႇမီးၽူႈယိင်းၽူႈၸၢႆး မူမႃၽူႈၶႂၢႆး ၽီသၢင်သတ်းၵူၼ်းသင်ၼႆ ပေႃးဢဝ်သဵၼ်ႈတၢင်းၺၢၼ်ႇဝႃႈၼေႃႈ မႃးပဵၼ်ၶၼ်ႇထႃႇႁႃႈပႃးဝႆႉၵူၺ်း။ ၵွပ်ႈပိူဝ်ႈဢၵျွင်းဢမ်ႇလီလႄႈ မႃးလႆႈဢၵျူဝ်းဢမ်ႇလီၼႆ ၶၼ်ႇထႃႇႁႃႈပႃးႁဝ်းၼႆႉ မၼ်းပဵၼ်တုမ်ႇဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇၼႆၼႃႇ။ ၽြႃးပဵၼ်ၸဝ်ႈဝႃႈၼေႃႈ ဢမ်ႇၵိုတ်းဢမ်ႇလိုဝ်ႈ မၼ်းဢမ်ႇၸဵမ်မႄး တုၵ်ႉၶ ဢမ်ႇဢုပ်ႉပိူင်ႇလႆႈ ပဵၼ်လုၵ်ႈပဵၼ်လုၵူႈတႃႇသေႇၼႆ ပဵၼ်တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈဢၵျွင်းဢမ်ႇလီလႄႈ မႃးလႆႈဢၵျူဝ်းဢမ်ႇလီၵူၺ်းၼႆ ႁဝ်းႁႃးဢွၼ်ၵၼ်ႁဵတ်းၵၢၼ်ဢွၵ်ႇလွတ်ႈဝႃႈၼႆ ႁဵတ်းဢၵျွင်းလွင်ႈလီၼႆ ၸွမ်းၼင်ႇသဵၼ်ႈတၢင်းၽြႃးပဵၼ်ၸဝ်ႈသွၼ်ဝႆႉ ဢဝ်မၵ်ႉၵင်ႇႁဵတ်းဢၵျွင်းၼႆၼေႃႈ။ ပေႃးမၵ်ႉၵင်ႇႁဵတ်းဢၵျွင်းၵေႃႈ ၼိရေႃးထ ၼိပ်ႉပၢၼ်ႇ တေပဵၼ်ဢၵျူဝ်းၼႆ ႁဝ်းၵေႃႈလႆႈဢွၼ်ၵၼ်မႃးၽိုၵ်းၵျၢင်ႉၵၢၼ်တြႃးၼႆ ၶၢဝ်းတၢင်း 9 ပီ 10 ပီ လႄႈသင် 20 ပီ 30 ပီၼႆႉ ပေႃးထိုင်မႃးၼေႃႈ တၢၼ်ႇတၢင်းႁူႉၽႂ်တၢင်းႁူႉမၼ်း ႁဝ်းၵေႃႈလႆႈဝႆႉၵူႈၵေႃႉယဝ်ႉၼႆ။ ၸိူဝ်းမၢၵ်ႈၸိူဝ်းၽူဝ်ႇႁဝ်း ပေႃးႁဝ်းဢမ်ႇဢဝ်ၸိူဝ်းၼႆႉၵေႃႈ ဢမ်ႇၸၢင်ႈၵႂႃႇဢဝ်ၵၼ်လႄႈၼေႃႈ။ ပေႃးမီးၼွၵ်ႈသႃႇသၼႃႇၵေႃႈ မၼ်းပဵၼ်ၸိူဝ်းမၢၵ်ႈၸိူဝ်းၽူဝ်ႇၼၼ်ႉၼႃႇ။ ၼွၵ်ႈသႃႇသၼႃႇတႄႉမီးယူႇ တႃႇၼ သီႇလ သမထ မီးယူႇ။ ၵူၺ်းၼႃႇ ဢမ်ႇႁူႉၸၵ်းသဵတ်ႈၸႃႇ။ ပေႃးဢမ်ႇႁူႉၸၵ်းသဵတ်ႈၸႃႇၼႆၵေႃႈ မၼ်းမီးၼႂ်းသဵၼ်ႈတၢင်းၵၢမ်ႇ သဵၼ်ႈတၢင်းၸၢၼ်ႇ ႁႂ်ႈတၢႆၵိူတ်ႇတၢႆၵိူတ်ႇယူႇ ၼွၵ်ႈသႃႇသၼႃႇၼႆၼေႃႈ။ ၸင်ႇဝႃႈ ၶဝ်ႈမႃးၼႂ်းသဵၼ်ႈတၢင်းမၵ်ႉၵင်ႇ မိူၼ်ၸိူင်ႉႁဝ်းႁႃးဢွၼ်ၵၼ်ႁဵတ်းယူႇၼႆႉ ပဵၼ်သဵၼ်ႈတၢင်းၺၢၼ်ႇ ပဵၼ်သဵၼ်ႈတၢင်းဢဝ်ၸိူဝ်းမၢၵ်ႈၸိူဝ်းၽူဝ်ႇၼႆႉ။ ပေႃးႁဝ်းဢမ်ႇဢဝ်ၼႂ်းသႃႇသၼႃႇၵေႃႈ ဢမ်ႇၸၢင်ႈၵႂႃႇဢဝ်ၵႃႈလႂ် ၵႂႃႇဢဝ်ၼွၵ်ႈသႃႇသၼႃႇ မၼ်းဢမ်ႇလႆႈဢဝ်ၸိူဝ်းမၢၵ်ႈၸိူဝ်းၽူဝ်ႇၼႆႉၼေႃႈ။ ၸင်ႇဝႃႈ ၵၢၼ်တႃႇၼႁဝ်းၼႆႉၵေႃႈ ႁႂ်ႈပေႃးၶဝ်ႈမႃးၼႂ်းသႃႇသၼႃႇၼႆႉၼႃႇ ပဵၼ်ၺၢၼ်ႇ မၵ်ႉၵင်ႇဢွၼ်ႁူဝ် ဝိပသ်သၼႃႇဢွၼ်ႁူဝ် ႁဵတ်းၼႃႇ ၵၢၼ်တႃႇၼႁဝ်းၼေႃႈ။ ႁူႉၸၵ်းလွင်ႈယုၵ်ႉၼၢမ်ႇတုၵ်ႉၶသဵတ်ႈၸႃႇႁေ မေႃဢိမ်ႇမေႃၸၢၼ်းႁေ ၸွႆႈသႃႇသၼႃႇ မုင်ႈႁၼ်တီႈၵတ်းတီႈယဵၼ် ၼိပ်ႉပၢၼ်ႇၶျၢမ်းသႃႇၼႃႇ။ ႁဝ်းမႃးတွပ်ႇပုင်ႇၵျေးၸူးၽြႃး တြႃး သင်ႇၶႃႇ သင်ႇၶႃႇ သြႃႇသမႃး ပေႃႈမႄႈ ဢၼ်ဝႃႈၼၼ်ႉၼႃႇၼေႃႈ။ ၸွႆႈသႃႇသၼႃႇ ဢၼ်ဝႃႈၼႆႉ ႁဝ်းတေလႆႈပွင်ႇဝႆႉၼႂ်းၸႂ်ႁဝ်း ၸိူင်ႉၼၼ် ပဵၼ်သဵၼ်ႈတၢင်းၺၢၼ်ႇ။ သိၼ်သီႇလႁဝ်း ဢၼ်ပႂ်ႉပႃးၼႆႉၵေႃႈ ပုၼ်ႈတႃႇပဵၼ်ၽီပဵၼ်ၵူၼ်းႁေ ပေႃးယူႇလီၵိၼ်ဝၢၼ်ၼႆႉ ဢမ်ႇၸႂ်ႈၼႃႇ။ ပုၼ်ႈတႃႇႁႂ်ႈပေႃးပဵၼ် သီႇလၸုင်ဢွၵ်ႇပူၼ်ႉဝူတ်ႈၼႆႉၵေႃႈ ႁဝ်းၸႂ်ႉၺၢၼ်ႇထႅင်ႈၼႃႇၼေႃႈ။ ဢဝ်ဢသၢၵ်ႈလႅၵ်ႈႁႂ်ႈပႂ်ႉပႃးသိၼ်ႁဝ်းၼႆႉ သိၼ်ႁဝ်းၼႆႉ ပဵၼ်တိၼ်ၵႂႃႇသူႇၼိပ်ႉပၢၼ်ႇ။ ပေႃးဢမ်ႇမီးတိၼ်ၼႆၵေႃႈ မီးတႃၺၢၼ်ႇလႅင်းၵေႃႈ မၼ်းဢမ်ႇႁွတ်ႈလႆႈဢႃႇၼေႃႈ။ တိၼ်ၼေႃႈ လူဝ်ႇမီးႁႅင်း တႃၵေႃႈလူဝ်ႇလႅင်း။ ၸင်ႇဝႃႈ သိၼ်ႁဝ်းၼႆႉၵေႃႈ မုင်ႈထိုင်ၼိပ်ႉပၢၼ်ႇ တၢင်းၽႂ်မၼ်း လႆႈသိမ်းပႅတ်ႈ ယုၵ်ႉၼၢမ်ႇၶၼ်ႇထႃႇပႃး တုၵ်ႉၶသဵတ်ႈၸႃႇတြႃးၼႆႉႁေ ပေႃးႁွတ်ႈတီႈၵတ်းတီႈၼိပ်ႉပၢၼ်ႇ ၶျၢမ်းသႃႇလႄႈ လႆႈပႂ်ႉပႃးသိၼ်ႁဝ်းၼႆႉ ႁဝ်းလူဝ်ႇႁူႉၼႂ်းၺၢၼ်ႇႁဝ်း ပဵၼ်ၸိူင်ႉၼႆ တၢင်းၽႂ်မၼ်းၼႃႇၼေႃႈ။ သမထၼႆႉၵေႃႈ ပၼပလင်ႇ ဝူၼ်ႉႁၢင်ႈမၼ်းၵေႃႈ ၵိုၵ်းဝိပသ်သၼႃႇဢေႃႈၼေႃႈ။ တႃႇတေပဵၼ်သမထ ယူဝ်းယူဝ်း ၼွၵ်ႈသႃႇသၼႃႇတႄႉ ဢမ်ႇၸႂ်ႈၼေႃႈ။ ၼွၵ်ႈသႃႇသၼႃႇတႄႉၵေႃႈ ပိူဝ်ႈသဵတ်ႈၸႃႇမီးၼႃႇၼေႃႈ။ ပေႃးလႆႈၵျၢင်ႉလႆႈသမထၼႆၵေႃႈ မိူဝ်ႈပဵၼ်သၢင်ဢသၢၵ်ႈယၢဝ်းယၢဝ်းၼႆ ၼၢၼ်းၺႃး ၽေးၵိူတ်ႇၽေးထဝ်ႈ ၽေးပဵၼ်ၽေးတၢႆ ဢၼ်ဝႃႈၼၼ်ႉၼႃႇ လၢႆပဵၼ်တြႃးၼွၵ်ႈသႃႇသၼႃႇ သမထၼႃႇ။ ပေႃးၼွၵ်ႈသႃႇသၼႃႇတႄႉ ပဵၼ်ထီႉၼိုင်ႈဢႃႇၼေႃႈ။ ၵွပ်ႈပိူဝ်ႈၼိပ်ႉပၢၼ်ႇၶျၢမ်းသႃႇၼႆႉ မၼ်းႁူႉလူး ႁူႉၸၵ်းသဵတ်ႈၸႃႇၼႃႇ။ ပေႃးလႆႈၵျၢင်ႉလႆႈၵႂႃႇပဵၼ်သၢင်ၼႆၵေႃႈ ၼၢၼ်းၺႃး ၽေးၵိူတ်ႇၽေးထဝ်ႈ ၽေးပဵၼ်ၽေးတၢႆၼၼ်ႉၼႃႇၼႃႇ ဢသၢၵ်ႈၵေႃႈယၢဝ်းယၢဝ်း 80,000 ၵမ်ႇၽႃႇ 60,000 ၵမ်ႇၽႃႇ ဢၼ်ဝႃႈၼၼ်ႉၼႃႇ သၢၼ်လႆႈဝိၼ်လႆႈၼႆႉ မၼ်းၵေႃႈၵျေႃႇ ၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်ထီႉၼိုင်ႈၵႂႃႇလူး သၢင်ၼႆႉၼႃႇ ပေႃးလွင်ႈတၢင်းပျေႃႇၼႆႉ ၵွပ်ႈပိူဝ်ႈမီးသႃႇသၼႃႇ လႆႈဝႃႈ သမထၼႆႉ ပဵၼ်ၼွၵ်ႈတြႃး ၼွၵ်ႈသႃႇသၼႃႇ။ ၵမ်းၼႆႉ မီးသဵတ်ႈၸႃႇသီႇပႃး ႁိူင်းပိူင်းသႂ် ပေႃးၼႆ သမထႁဝ်းၼႆႉ မႃးၵိုၵ်းပႅတ်ႈဢၼ်ၼႆႉဢႃႇ ႁွင်ႉဝႃႈ သမထဝိပသ်သၼႃႇၼႆႉ မႃးပဵၼ်ၸိူဝ်ႉမၢၵ်ႈၸိူဝ်ႉၽူႇ ၶွင်ႁဝ်းၵူႈၵေႃႉၵူႈၵေႃႉၼေႃႈ။ သမထၼႆႉၵေႃႈ ႁဝ်းဢမ်ႇလူဝ်ႇႁႂ်ႈပိူၼ်ႈယွင်ႈပိူၼ်ႈဢၢမ်း သၢၼ်လႆႈဝိၼ်လႆႈ ႁူႉၸၵ်းတၢင်းၼႃႈတၢင်းလင် 40 ၵမ်ႇၽႃႇ မၼ်းလူဝ်ႇၵႂႃႇႁူႉၼမ် ပေႃးပဵၼ်ၼၼ်ၼေႃႈ ႁူႉဢဝ်ႁူဝ်တေႃႇတိၼ် တိၼ်တေႃႇႁူဝ်ႁဝ်းၼႆႉၵေႃႈလႆႈဝႃႈၼေႃႈ။ သဵၼ်ႈတၢင်းမၵ်ႉၵၢင်ႇၼႆႉ တီႈႁူဝ်ႁဝ်းၼႆႉၵေႃႈ ပေႃးၵူၼ်းတူၺ်းၸွမ်းထၢတ်ႈယုၵ်ႈၼႆႉၵေႃႈ တူၼ်တူဝ်ၼႆႉၵေႃႈ မီးထၢတ်ႈလိၼ်ၼမ်ႉလူမ်းၾႆး ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ႁၼ်ၵူႈတႃႇသေႇၼၼ်ႉၼႃႇ မၼ်းၼႄႁဝ်းတီႈၵၼ်ၼၼ်ႉ။ ပေႃးၵူၼ်းတူၺ်းၸွမ်းဝေႇတၼႃႇၼႆႉၵေႃႈ လီဢမ်ႇလီပၢၼ်ၵၢင်ၵေႃႈ မီးၵူႈတႃႇသေႇ ဢမ်ႇၽၢတ်ႇႁဝ်းႁႂ်ႈပွၵ်ႈ ဢၼ်ၼၼ်ႉၼႃႇ။ ပေႃးၵူၼ်းယၵ်ႉမေႃယၵ်ႉၸွမ်းၸႂ်ၼႆႉၵေႃႈ ၸႂ်ၵေႃႈမီးၵူႈတႃႇသေႇၼေႃႈ။ မၼ်းဢမ်ႇၽၢတ်ႇႁႂ်ႈပွၵ်ႈ ၵႂႃႇၸုၵ်းၼင်ႈၼွၼ်းၼႆႉ တြႃးလႆႈပႃးလုၵ်ႈပႃးၼွၼ်းၼေႃႈ တြႃးမျၢတ်ႈတႄႉၼေႃႈ ဢမ်ႇတၢပ်ႈလူဝ်ႇ ႁူႉၸႂ်ပိူၼ်ႈ သၢၼ်လႆႈဝိၼ်လႆႈဢီႈသင်ဢႃႈ ႁဝ်းလူဝ်ႇႁူႉၸႂ်ႁဝ်းၶိုၼ်းၼႆႉၼေႃႈ။ ပေႃးႁဝ်းၵႂႃႇတူၺ်းၸႂ်ပိူၼ်ႈ ပေႃးၼႆ ၸွင်ႇႁဝ်းယွင်ႇ ႁဝ်းလူဝ်ႇႁူႉၸႂ်ႁဝ်းဢေႃႈၼေႃႈ။ ၽြႃးပဵၼ်ၸဝ်ႈ ၸႂ်ႉတူၺ်းၸႂ်ႁဝ်းဢႃႈ၊ ၸဝ်ႈသႃႇရိပုတ်ႉတရႃႇၵေႃႈဝႃႈ ပေႃးၶႂ်ႈႁူႉၸႂ်ပိူၼ်ႈ တူၺ်းၸႂ်ႁဝ်းဢႃႈ။ ဢၼ်ၼႆႉ ၸႂ်ႁဝ်းဢေႃႈ ႁဝ်းပႆႇတူၺ်းၶိုတ်းၼႃႇၼေႃႈ။ ႁဝ်းပေႃးၵႂႃႇလၢမ်းၸႂ်ပိူၼ်ႈ ပေႃးၼႆ ၸွင်ႇႁဝ်းယွင်ႇ။ ပေႃးႁဝ်းဢမ်ႇၶႂ်ႈယွင်ႇၵေႃႈ ဢမ်ႇတၢပ်ႈၵႂႃႇတူၺ်းၸႂ်ပိူၼ်ႈၼႃႇၼေႃႈ။ တူၺ်းၸႂ်ႁဝ်း ႁႂ်ႈႁၼ်ႁၼ်ၵွၼ်ႇ။ မိူဝ်ႈႁဝ်းႁၼ်ၸႂ်ႁဝ်းၼႆႉ တဵမ်ထူၼ်ႈယဝ်ႉ ပေႃးၼႆ ႁဝ်းၵတ်းငၢၼ်းငၢၼ်းယဝ်ႉဢႃႈ။ ၸႂ်ပိူၼ်ႈတႄႉ ႁဝ်းႁၼ်ႁၼ်ၵေႃႈ ယင်းဢမ်ႇပဵၼ်သင်ၼေႃႈ။ ဢမ်ႇပဵၼ်သင် ၵဵဝ်ႇႁၢင်ႈၵၼ်တင်းႁဝ်းလႃႇၼေႃႈ။ ပိူၼ်ႈၵေႃႈဢမ်ႇႁဵတ်းပၼ်ႁဝ်းလႆႈ၊ ႁဝ်းတူၺ်းၵူၺ်းဢႃႈ ၸႂ်ႁဝ်းတူၺ်းၸႂ်ႁဝ်း ပေႃးၼႆ ၸွင်ႇၵတ်းယဵၼ်။ ပေႃးတူၺ်းၸႂ်ပိူၼ်ႈ ၸွင်ႇၵတ်းယဵၼ်၊ ၵတ်းယဵၼ်ၼေႃႈ။ ၵႂႃႇတူၺ်းတၢင်းၼွၵ်ႈပုၼ်ႉ ၽြႃးပဵၼ်ၸဝ်ႈ ၸႂ်ႉတူၺ်းၶိုၼ်း ယုၵ်ႈၼၢမ်ႇၶွင်ႁဝ်းၼႆႉၼႃႇ၊ ၸႂ်ႉတူၺ်းတူဝ်ႁဝ်း ၸႂ်ႁဝ်းၼႆႉၼႃႇ ၽြႃးပဵၼ်ၸဝ်ႈ ၸႂ်ႉတူၺ်း။ ယႃႇယွင်ႇႁဝ်းၼႆႉၵေႃႈ ပုၼ်ႈတႃႇတူၺ်းၶိုၼ်းၸႂ်ႁဝ်းၼႆႉ ၵွပ်ႈပိူဝ်ႈ တိတ်ႉထိ ဝိသိၵိတ်ႉသႃႇ ယွင်ႇသွင်ဢၼ်ၵေႃႈ မႃးၸပ်းတီႈၸႂ်ၼႆႉၼႃႇ မႃးဢမ်ႇႁူႉၸႂ်ၵဝ်ၼႄႇ ဝႃႈၼၼ်ၼႃႇ။ လေႃးၽၼႆႉၵေႃႈ ၵိူတ်ႇၶိုၼ်ႈတီႈၸႂ်ၼႆႉ ၵေႃႈဝႃႈၼေႃႈ။ တေႃးသၵေႃႈ ၵိူတ်ႇၶိုၼ်ႈၼႆ မေႃးႁ မႃႇၼ တိတ်ႉထိ ဝိသိၵိတ်ႉသႃႇ ထိၼ ဢုတ်ႉထိတ်ႉၸ ဢႁိရိၵ ၼေႃႇတပၼႆႉ ၵိလေႇသႃႇ 10 ပႃး မၼ်းၵိူတ်ႇၶိုၼ်ႈမႃး မၼ်းၵိူတ်ႇၶိုၼ်ႈမႃးတီႈယုၵ်ႈၼၢမ်ႇတူဝ်ၸႂ်ၶွင်ႁဝ်းၼႆႉ။ ၵွပ်ႈၼၼ်ၼႃႇ မၼ်းပဵၼ်ယွင်ႇၵိလေႇသႃႇ လႆႈဝႃႈ ပုၼ်ႈတႃႇယႃႇယွင်ႇ ႁႂ်ႈယွင်ႇႁဝ်းပေႃးႁၢႆၼႆႉ တေလႆႈတူၺ်းတီႈတူဝ်တီႈၸႂ်ႁဝ်းၼႆႉၵူၺ်း။ ပေႃးတူၺ်းတၢင်ႇတီႈ ပေႃးၼႆ ယွင်ႇႁဝ်းၵေႃႈ မၼ်းႁၢႆလႆႈ။ ယႃႇဝႃႈတေယွင်ႇမၼ်းၼႆႉ ၶႅၼ်းထႃႉၼေႃႈ။ ပေႃးၵႂႃႇတူၺ်းတၢင်းၼွၵ်ႈ ၸွင်ႇထႃႉႁႃႉ ယွင်ႇၼႃႇ၊ ယွင်ႇထႃႉတႄႉတႄႉၼေႃႈ။ ပေႃးတူၺ်းတၢင်းၼွၵ်ႈ ပေႃးမႃးတူၺ်းၼႂ်းၶၼ်ႇထႃႇႁဝ်း ယုၵ်ႈၼၢမ်ႇၶွင်ႁဝ်းၼႆႉ မၼ်းၸွင်ႇၵွႆႈ ယွင်ႇႁဝ်းၸွင်ႇၵွႆႈႁၢႆဢႃႈၼေႃႈ။ ယႃႇသၢမ်ဝႃႇၼႆႉ ၽြႃးပဵၼ်ၸဝ်ႈ ၸႂ်ႉတူၺ်းပၼ် လွင်ႈဢမ်ႇၸဵမ်မႄးႁဵတ်းမဵဝ်းလူင်ၼႆႉ တုၵ်ႉၶလၢႆလၢႆၼႆႉ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈႁဵတ်းမဵဝ်းလူင်ၼႆႉ ဢၼ်လႂ်ပဵၼ်လူႉပဵၼ်လူႉ တူၺ်းတႄႉလူင်ၼႆႉ တုၵ်ႉၶသဵတ်ႈၸႃႇ ဝၢင်းသတေႉၼႆႉၼႆႉ ႁဝ်းၼင်ႈၼႆႉ တူၺ်းၵူၺ်း ႁဝ်းႁိုင်ႁၼ်တုၵ်ႉၶသဵတ်ႈၸႃႇ တူၺ်းႁၼ်ပဵၼ်လူႉပဵၼ်လူႉ ဝႆႉၵေႃႈ ၵတ်းငၢၼ်းငၢၼ်းဢႃႈၼေႃႈ။ ၼႆႉဢႃႈ တၢင်းလၵ်းႁဝ်း မိူဝ်ႈႁဝ်းတူၺ်းႁၼ်ၼမ်ၼမ်မႃး ပေႃးၼႆ ႁဝ်းတေႁူႉမႃးတီႈၵႃႈ တုၵ်ႉၶသဵတ်ႈၸႃႇၼႃႇ။ ဢေႃႈ ပဵၼ်ၵူၼ်းၵေႃႈဢမ်ႇလီ ပဵၼ်ၽီၵေႃႈဢမ်ႇၺႃး တုၵ်ႉၶသဵတ်ႈၸႃႇတႄႉဢွင်ႇၼႆႉ။ မိူဝ်ႈႁဝ်းႁၼ်တုၵ်ႉၶၼမ်ၼမ်မႃး ပေႃးၼႆ ႁဝ်းဢိမ်ႇၸၢၼ်ႈမႃးလူး ဢမ်ႇၶႂ်ႈလႆႈလူး။ ၸၢတ်ႈၽီၸၢတ်ႈၵူၼ်းၵေႃႈ တုၵ်ႉၶသဵတ်ႈၸႃႇၼႆႉ သၼ်ႇတၼႆႉ ၸႂ်ႁဝ်း ႁႅင်းၸႂ်ႁဝ်းၵေႃႈ ၵိုင်ႇဝႃႈ ၸူးၼိပ်ႉပၢၼ်ႇတႄႉ မီးၸႂ်ၶႂ်ႈလႆႈၼိပ်ႉပၢၼ်ႇတႄႉ သၼ်ႇတ ဢလူဝ်ႇၶႂ်ႈလႆႈၼိပ်ႉပၢၼ်ႇၵေႃႈ ၼမ်မႃး။ မိူဝ်ႈၸႂ်ဢၼ်ၶႂ်ႈလႆႈၼိပ်ႉပၢၼ်ႇၼမ် ပေႃးၼႆ ဝီႇရိယ တၢင်းၶတ်းၸႂ်ႁဝ်း ၸွင်ႇတေၼမ်မႃး။ ဝီႇရိယၼႆႉ ၵိုတ်းၼမ်ၼႃႇ ဢဝ်ဢွၵ်ႇမႃးသဵင်ႈသဵင်ႈၼႆႉၼႃႇ။ သြႃႇသမႃးၶဝ်ဝႃႈ ၸွင်ႇၵိုတ်းၼမ်။ ပေႃးႁဝ်းၶႂ်ႈလႆႈၼိပ်ႉပၢၼ်ႇၼႆၵေႃႈ တေလႆႈဢဝ်ဢွၵ်ႇမႃးသဵင်ႈသဵင်ႈဢႃႈၼေႃႈ။ သၼ်ႇတ ဝီႇရိယ သိတ်ႉတ တေလႆႈပႃးၸႂ်ပႃးၶေႃးႁႂ်ႈႁဵတ်းဝႃႈ ႁဵတ်းလဵၼ်ႈႁဵတ်းလေႃးႁႃႉ ပႃးၸႂ်ပႃးၶေႃးႁႃႉ။ တေလႆႈပႃးၸႂ်ပႃးၶေႃးႁႂ်ႈႁဵတ်းဢႃႈၼေႃႈ။ မၼ်းၼေႃႈၵွႆႈ ႁွတ်ႈတီႈႁဝ်းယိူင်းမၢႆ လူမ်းယွင်ႇႁဝ်းၸင်ႇၵွႆႈႁၢႆၼေႃႈ။ တေလႆႈပႃးၸႂ်ပႃးၶေႃးႁႂ်ႈႁဵတ်းၼႆႉ ဝိမမ်ႇသႃႇ ႁႂ်ႈလႆႈလၵ်းလႅမ်ႇ မႅၼ်ႈမေႃသႂ်ႇတူၺ်း။ တင်းမိူဝ်ႈပီၵၢႆပီၼႆႉ ဝိူၼ်ႁိုဝ်ၵၼ်၊ တင်းလိူၼ်ပူၼ်ႉ တင်းလိူၼ်ၼႆႉ ဝိူၼ်ႁိုဝ်ၵၼ်၊ တင်းမိူဝ်ႈဝႃး တင်းမိူဝ်ႈၼႆႉ ဝိူၼ်ႁိုဝ်ၵၼ်၊ ၸွင်ႇႁဝ်းသႂ်ႇတူၺ်း။ သႂ်ႇတူၺ်းတၢင်းလၵ်းႁဝ်းၼေႃႈ။ သႂ်ႇတူၺ်းႁဵတ်းသင်၊ ႁိုဝ်လႆႈႁူႉသင်၊ ႁိုဝ်လႆႈႁူႉ ပေႃးပေႉၸႂ်ၼေႃႈ။ ၽြႃးသွၼ်ႁႂ်ႈႁဝ်းပေႉၸႂ် ပေႃးႁဝ်းမႃးသႂ်ႇ ႁဝ်းမေႃသႂ်ႇ ပေႃးၼႆ ဝိူၼ်ဝၼ်းၵဝ်ႇဝၼ်းလဵဝ်ၼေႃႈ။ ပေႃးဝိူၼ်ဝၼ်းၵဝ်ႇဝၼ်းလဵဝ် ပေႃးၼႆၵေႃႈ မိူၼ်ပေႃးသႂ်ႇလေႃႉ သႂ်ႇၶူၵ်ႉၼမ်ႉမၼ်းၸိူဝ်းၼၼ်ႉၼႃႇ၊ မိူၼ်မႃႉတၢင်ႇၸိူဝ်းၼၼ်ႉၼႃႇ။ ပေႃးမႅၼ်ႈမိူဝ်ႈပိူၼ်ႈပွႆႇၼႆၵေႃႈ လႆႈလိုဝ်ႈ။ ပေႃးဝႃႈ ႁွင်ႉမေႃၵၢၼ်ဝႆႉ ႁွင်ႉ ယႃႇဝႃႈ တေၵႂႃႇႁႃၵိၼ်ႁႃယမ်ႉ ၸွင်ႇၸွင်ႇမူၼ်ႈမူၼ်ႈၼႃႇ၊ ဢမ်ႇပေႃးမႃးပႂ်ႉၼႃႈပၢၵ်ႇၽၵ်းတူၼေႃႈ။ လၢႆပိူၼ်ႈတႅၵ်ႈဝႆႉ မိူၼ်ပူႇဢီႇၼမ်ႉမၼ်းၼႆၼၼ်ႉ။ မိူဝ်ႈပူႇႁဝ်းၵေႃႈ လႆႈၵႆႉႁၼ်ၼႃႇ ပွႆႇၵႂႃႇ ၶႂ်ႈၵႂႃႇႁႃၵိၼ်ယိူဝ်ႈၵိၼ် မႃးပႂ်ႉၼႃႈပၢၵ်ႇၽၵ်းတူ ဢဝ်ၶႂ်ႈဢီႇၼမ်ႉမၼ်း။ မႃးလေႃႇၸိူဝ်းၼႆႉ လၵ်းလႅမ်ၼႃႇၼေႃႈ။ ဝၢင်းဝႆႉယုၵ်ႉတၢင်ႇၼႆႉ ၵူမ်ႈႁူၼ်ႁဝ်းလႅၼ်ႈၶဝ်ၵႂႃႇ ၸႃႉၵလူၵ်ႉၼႆႉ။ သတ်းၼေႃႈ ဢႁိတိရိတ်ႉသၢၼ်ႇၼေႃႈ ဢမ်ႇႁူႉၼေႃႈ ၵေႃႈယဝ်ႉၼေႃႈ။ ပေႃးၵူၼ်းမိူၼ်ၼၼ် ၸွင်ႇလႆႈႁၢင်ႈႁၢႆႉႁႃႉ၊ ႁၢင်ႈႁၢႆႉလႄႈၼႃႇ။ ၸွင်ႇႁဝ်းပဵၼ်ႁႃႉ၊ ပဵၼ်ႁႃႉ၊ ယႃႇလၢတ်ႈတီႈလူင်းၵႂႃႇလႄႈ။ မိူဝ်ႈလဵဝ်ၼႆႉ ၸွင်ႇႁဝ်းပဵၼ်ယူႇ ဝႃႈယူႇ။ မွင်းမိူၼ်ယုၵ်ႉတၢင်ႇၼႆႉ သိုပ်ႇၼႆႉ လႅၼ်ႈၶဝ်ႈၵႂႃႇၵလူၵ်ႉၼႆႉ။ လႆႈဝႃႈ ႁဝ်းၽၢတ်ႇ ၼႆႉ ၶမၢၼ်ႇဝႃႈၼႆႉ ႁဝ်းၽၢတ်ႇမႃး ပုၼ်ႈတႃႇသုၼ်ႇတူဝ်ႁဝ်းဢႃႈၼေႃႈ။ ၵိလေႇသႃႇပၢၵ်ႇၼၼ်ႉ ႁိုင်ၵိုတ်း 50 ၼၼ်ႉၼႃႇ။ ပေႃးယူႇၵႃႈႁိူၼ်း ၵိလေႇသႃႇပၢၵ်ႇ တေၵိုတ်းၵႃႈႁိုဝ်၊ မီးယူႇတၢင်းပၢၵ်ႇၵၼ်ၼေႃႈ။ ၼၼ်ႉၼႃႇ ၼႆႉ ၶမၢၼ်ႇဝႃႈ ပဵၼ်ၵၢၼ်သုၼ်ႇတူဝ်ႁဝ်း။ ယူႇၵႃႈလႂ် ႁဵတ်းၵေႃႈလႆႈဢႃႈ ၼႆလႆႈ။ ပေႃးမႃးယူႇၵျွင်းလႆႈ သုၼ်ႇတူဝ်ႁဝ်းၼမ်၊ ပေႃးမႃးယူႇႁိူၼ်းလႆႈ ပွင်လႆႈတႄႉ ဢႃႈ မၼ်းၼေႃႈ။ မီးတႄႉတၢင်ႇလႄႈ တင်းမၼ်းလူင်ၼေႃႈ။ မဵဝ်းပိူၼ်ႈၵိုၵ်းၵၼ်ၼၼ်ႉၼႃႇ၊ မီးၵၢၼ်ၶေႃးလႄႈ တင်းပူၼ်ႉၼႃႇၼႃႇ။ မဵဝ်းပိူၼ်ႈၵိုၵ်းၵၼ်ၼႃႇ။ ပိူၼ်ႈတင်းပႃၼေႃႈ ႁဝ်းၼႆႉၼေႃႈ၊ ပိူၼ်ႈတင်းပႃ။ ပေႃးၼမ်ႉၼွင်းၼၼ်ႉၼႆႉ ပဵၼ်လုၵ်ႉပဵၼ်ႁၢင် ပဵၼ်ႁၢင်ၼႆႉ ၼမ်ႉၼႆႉလူၵ်ႈၵႂႃႇ ပႃၼႆႉ မၼ်းမႃးၶၢင်ႉဝႆႉတီႈၼမ်ႉလုၵ်ႉၸိူဝ်းၼၼ်ႉ ၼမ်ၼႃႇ။ ၼႃႇ။ ၵမ်းၼႆႉဝႃႈ ၼမ်ႉယွမ်းမႃးၼႆ လႅတ်ႇၵေႃႈမႆႈ ၼမ်ႉၵေႃႈယွမ်းလူင်း ယွမ်းလူင်း ပေႃးၼႆ ၼမ်ႉႁႅင်ႈ ပေႃးၼမ်ႉႁႅင်ႈ ပေႃးၼႆ ပႃၼႆႉ ၸွင်ႇၸူမ်း ၸူမ်းၼႃႇၼေႃႈ။ ယိင်ႈၼမ်ႉႁႅင်ႈ ႁႂ်ႈၶႅၼ်းၸွင်ႇ လုၺ်းၵႂႃႇလုၺ်းမႃး လုၺ်းၵႂႃႇလုၺ်းမႃး။ ဢၵျွင်းဝႃႈ ပေႃးၼမ်ႉႁႅင်ႈတႄႉတႄႉၼႆ မႃလီၼေႃႈ တေမႃးၵိၼ် ႁဵၼ်ၵေႃႈတေမႃးၵိၼ် ၵႃၵေႃႈတေမႃးၵိၼ် ၼူၵ်ႉၵေႃႈတေမႃးၵိၼ်ၼႆ ၸွင်ႇႁဝ်းႁူႉ ႁဝ်းဢမ်ႇႁူႉၼေႃႈ။ ၸွင်ႇၸမ်တၢႆ ႁဝ်းတိုၵ်ႉပျေႃႇၼၼ်ႉ ႁဝ်းဢမ်ႇႁူႉၼေႃႈ ၸမ်တၢႆၼၼ်ႉ လီဢဵတ်းလူၼေႃႈ ဢႁိတရိတ်ႉသၢၼ်ႇ ႁူႉႁၢင်ႈၼၼ်ႉၼႄႇ ပျေႃႇၸမ်တၢႆ။ ၵူၼ်းႁဝ်းၸွင်ႇမိူၼ်ၼၼ် မိူၼ်ႁႃႉ ႁဝ်းမိူၼ်ႁဵတ်းသင်လႃႇ ပဵၼ်ၵူၼ်းဢေႃႈ။ ပေႃးပျေႃႇၸမ်တၢႆ ပိူၼ်ႈပၢင်တႄႉ ၼႃႇၸႂ်ၼေႃႈ ၼၼ်ႉၼႃႇ ႁဝ်းဢမ်ႇလီလူင်တူဝ်လိုမ်းၶိင်း ဢၼ်ဝႃႈၼၼ်ႉ ႁဝ်းတေလႆႈပိုင်ႈဢိင်တြႃး ပဵၼ်တီႈပိုင်ႈၼႆႉ ႁဝ်းႁႃးၸိူင်ႉၼႆ။ ၼႃႈၵၢၼ်ႁဝ်းၼႆႉ ႁႅၼ်းသွမ်းလိပ်းၼႆၵေႃႈဝႃႈၼေႃႈ၊ ႁႅၼ်းသွမ်းလိပ်း ဢၼ်ဝႃႈၼႆႉ ပေႃးၸဝ်ႈသြႃႇမိူင်းၵုတ်ႈလႃႈ ၵူႈၵေႃႉဢမ်ႇပႆႇၶဝ်ႈၸႂ်ၵွၼ်ႇၼေႃႈ။ တၵႃႇ ၸွင်ႇႁူႉပႃးႁတ်းလၢတ်ႈပိူၼ်ႈႁႃႉ ပေႃးၵဝ်တၢႆ ယႃႇႁႅၼ်းသွမ်းၵဝ်ၼႆ။ တၵႃႇႁဝ်းၵႃႈလႆႈဝႃႈ ႁတ်းဝႃႈဢေႃႈၼႆ။ ႁဝ်းၸိူဝ်းၼႆႉ ၸွင်ႇတေႁတ်းဝႃႈႁႃႉ၊ ႁတ်းဝႃႈၼေႃႈ။ ပိူၼ်ႈဝႃႈ ႁဝ်းၼၼ်ႉ ဢမ်ႇႁႅၼ်းပၼ်သွမ်းၵႂႃႇတၢင်းၼႆႉ ဝႃႈၼႆ ၸွင်ႇဢမ်ႇၸႂ်လဵၵ်ႉ၊ ဢမ်ႇၸႂ်လဵၵ်ႉၼေႃႈ။ ႁဝ်းႁႅၼ်းသွမ်းၵူၺ်းႁဝ်း တင်းဝၼ်းတင်းဝၼ်းဢဝ်ၼႆ။ ဢၼ်လွင်ႈႁႅၼ်းသွမ်းတႄႉ ယႃႇႁဵတ်းၼႆ ႁဝ်းၵေႃႈဢမ်ႇလူဝ်ႇဝႃႈၼေႃႈ၊ ပဵၼ်ၼႃႈတီႈၶွင်လုၵ်ႈလၢၼ်ႁဝ်း ပဵၼ်ၶွင်ၼႂ်းလေႃးၵ။ ဢၵျူဝ်းၼႃႇ ပႄႇသရိမိူင်းၵူၼ်း ဢၼ်ဝႃႈၼၼ်ႉၼႃႇ ယူႇၸွမ်းပိူၼ်ႈ ႁဝ်းၵေႃႈလႆႈယိူင်ႈပိူၼ်ႈၼႆ။ ၵူၺ်းၼႃႇ ပုၼ်ႈတႃႇတူဝ်ႁဝ်း ယႃႇပေမွင်းမွၵ်ႈလုၵ်ႈလၢၼ်ႁႅၼ်းပၼ်သွမ်းၼေႃႈ။ မၼ်းမီးသရေႇဢၵျေးယင် ၵူၼ်းၵျၢင်ႉၵၢၼ်ဢွၵ်ႇလွတ်ႈႁေ ၸဝ်ႈပိူၼ်ႈႁႅၼ်းသွမ်းၼႆႉၼႃႇ ပေႃးပူႇတႄႉ ဢမ်ႇတၢပ်ႈႁႅၼ်းတင်းလူင်ၼႃႇ။ မွၵ်ႇပိူၼ်ႈမႃး ယဝ်ႉၵေႃႈ ၶုၺ်ႇထဵပ်ႈၶုၺ်ႇႁၢင်ႈ ဢၼ်ၽင်းတြႃးၼႆႉၵေႃႈ လဵင်ႉၶဝ်ႈလဵင်ႉၽၵ်းပိူၼ်ႈၼၼ်ႉၼႃႇၼႃႇ။ မၼ်းႁဵတ်းလႆႈ ႁဵတ်းၼၼ်ၼႆႉ မၼ်းတၢပ်ႈလူဝ်ႇႁႅၼ်းသွမ်းႁႅၼ်းသိမ်းဢႃႈ။ ပိူၼ်ႈတိုၵ်ႉႁဵတ်းၼၼ်ၼႆႉ သြႃႇသမႃးၶဝ်ၸဝ်ႈ ပိူၼ်ႈတိုၵ်ႉႁဵတ်းၼၼ်ၼႃႇ။ ၵူၼ်းတီႈၵႂႃႇပဵၼ်ပိၵ်ႉတႃ ၵႂႃႇလူဝ်ႇႁႅၼ်းသွမ်း မႃးလႄႈ ၵူၼ်းတီႈၵႂႃႇပဵၼ်ပိၵ်ႉတႃၼႆႉ ပေႃးၶႂ်ႈႁႅၼ်းသွမ်း မၼ်းၵႂႃႇပဵၼ်ပိၵ်ႉတႃႁႂ်ႈလႄႈ ပေႃးမႃးပၼ်ၽၢၼ်ဝႃႈ ၵဝ်ၼႆႉဢိုပ်းၼႃႇမႃး တႄႉ ၵႃႈလႆႈႁႅၼ်းပၼ်ၼေႃႈ။ 16 ပုၼ်ႈလႆႈပုၼ်ႈၼၼ်ႉၼႃႇ ၸွင်ႇလႆႈၼမ်။ ၵူၼ်းႁႅၼ်းလႆႈ 15 ပုၼ်ႈ ပိၵ်ႉတႃလႆႈပုၼ်ႈ။ ပိၵ်ႉတႃၼႆႉ ၼမ်တႄႉၼမ်ဝႃႈ ဢၼ်လႂ်ၵေႃႈမီး ပိၵ်ႉတႃဢၼ်ဝၢင်းဝၢင်းၼႆႉ ဝူတ်ႈပေႃးၼႃဝႃႈ လႆႈပိၵ်ႉတႃမဵဝ်းၼၼ်ႉၼႆႉၼေႃႈ။ ဢၼ်ၼႆႉ လူင်ပွင်ၸိုင်ႈထႆး ထဵတ်ႈလင်သီ ဝတ်ႉႁိၼ်မၢၵ်ႇပဵင်း တႅမ်ႈဝႆႉၼႂ်းသမုတ်း ႁႂ်ႈပူႇႁၼ်ဝႆႉ။ ထမ်းၼွင်းတႄႉ ႁူႉဝႆႉဢႃႈ ၵူၺ်းၼႃႇ ဢမ်ႇပႆႇလၢတ်ႈတွၵ်ႇလႆႈၸိူင်ႉၼႆၼႃႇ။ ၼႆႉလႆႈဝႆႉတၢင်းလၵ်း ၵွပ်ႈပိူဝ်ႈတူၺ်းလိၵ်ႈလႆႈဝႆႉ။ ၵေႃႉလူႇၼႆႉၵေႃႈ တေလႆႈပႂ်ႉသိၼ်ဝႃႈ၊ ၵေႃႉႁပ်ႉၵေႃႈ တေလႆႈမီးသိၼ်ဝႃႈ။ မၼ်းၼွင်ႉၵွႆႈလႆႈဢႃႈၼေႃႈ 16 ပုၼ်ႈ ၼိုင်ႈပုၼ်ႈၼႆႉ ၸွင်ႇယၢပ်ႇ။ ႁဝ်းဢမ်ႇၵိုတ်းထၢင်ႇဝႃႈငၢႆႈၼေႃႈ။ ပေႃးတၢႆမႃး ၶႂ်ႈႁဵတ်းသင်ႁဵတ်း လူႇပၼ်သင်ၵၼ်ၵေႃႈ လေႃးၵၽေႇဝူတ်ႈ ဝူတ်ႈမၼ်းၶႂ်ႈႁဵတ်းမႃးၵေႃႈမႃး ႁၢႆမူတ်းၼေႃႈ ငၢႆႈၵႃႈၼေႃႈ။ သဵတ်ႈၸႃႇတြႃးၼႆႉ ၸွင်ႇတေပွင်ႇလႆႈႁႃႉ၊ ဢမ်ႇပွင်ႇလႆႈဝႃႈ ၵူႈပဵၼ်ဢၼ်ပွမ်ႁႂ်ႈမႃးႁူမ်ႈၼိုင်ႈၵၼ်။ ၶႂ်ႈမိူၵ်ႈၵႃႈႁိုဝ်မိူၵ်ႈ ပေႃးတေတၢႆမႃး လေႃးၵၽေႇဝူတ်ႈ တူႇပၼ်ၵၼ်ၼႆယဝ်ႉ။ ဢၵျွင်းဝႃႈ ႁႅၼ်းသွမ်းမႃးၼႆႉ ႁဝ်းတေလႆႈႁႅၼ်းဝႆႉ မိူဝ်ႈတၢင်းတူဝ်တၢင်းၸႂ်ႁဝ်းၼႆႉ ႁဝ်းဢမ်ႇၶဝ်ႈၸႂ်။ ၽြႃးတေႁႅၼ်းပၼ်ႁဝ်းဢႃႈ လူၺ်ႈႁဝ်းႁႅၼ်းဢဝ်ၵူၺ်းၼေႃႈ။ ၵူၼ်းၵျၢင်ႉတြႃးၼႆႉ ပဵၼ်ၵူၼ်းႁႅၼ်းဢဝ်ၵူၺ်းၼၼ်ႉၼႃႇ၊ ႁႅၼ်းသွမ်းဢဝ်ၵူၺ်း။ တႄႉဝႃႈ ႁဝ်းၽိုၵ်းတၢႆ ၽိုၵ်းဝၢင်းၶၼ်ႇထႃႇ။ ပေႃးႁဝ်းဢမ်ႇၽိုၵ်း ပေႃးၼႆ ၽႂ်ၵေႃႈဢမ်ႇၸၢင်ႈၽိုၵ်းပၼ်ႁဝ်းၼေႃႈ။ ႁဝ်းတေလႆႈၽိုၵ်းတိၵ်းတိၵ်းဢႃႈ။ ၸင်ႇဝႃႈ သၼ်ႇတႃႉ တေလႆႈမီးၸႂ်ၶႂ်ႈတႄႉ ၼိပ်ႉပၢၼ်ႇၶျၢမ်းသၢင်ႇ ႁဝ်းၵေႃႈၶႂ်ႈလႆႈၵူႈၵေႃႉဢႃႈ။ ၵွပ်ႈပိူဝ်ႈႁဝ်းၵေႃႈႁဵတ်းၵၢၼ်ႁိုင်မႃးၵူႈၵေႃႉၼႆႉ ႁဝ်းၵေႃႈတိုၼ်းၶႂ်ႈလႆႈၵူႈၵေႃႉ။ ဝီႇရိယ ႁဝ်းၵေႃႈၶတ်းၸႂ်တိၵ်းတိၵ်း။ ၶတ်းၸႂ်ၼႆႉတႄႉ မၼ်းလူဝ်ႇၵူႈတႃႇသေႇၼေႃႈ။ ပေႃးႁဝ်းၶၢတ်ႇသတိဢိတ်း ပေႃးၼႆ ဝီႇရိယတၢင်းၶတ်းၸႂ်ႁဝ်းယုပ်ႈလူင်းၵႂႃႇ မၼ်းလဵဝ်ပဵၼ်မေႃးႁ ဢဝိၸ်ႉၸႃႇ မႃးသုမ်ႇတၼ်ႇႁႃႇ မႃးၵဝ်းႁဝ်းၵမ်းလဵဝ်။ ႁဝ်းဢမ်ႇတၼ်းႁူႉတူဝ်လူး ဢမ်ႇႁဵတ်းၵေႃႈဢမ်ႇလႆႈမေႃး ၸၢင်ႈႁိုဝ်လႃႇ ပွႆႇပႅတ်ႈၵေႃႈဢမ်ႇလႆႈဢေႃႈ။ တၼ်ႇႁႃႇၼႆႉ မႃးသင်ႇၵၢၼ်ၼႆႉ လၢတ်ႈဢွၵ်ႇမႃးၸိူင်ႉၼၼ်ၼႃႇၼေႃႈ။ မေႃးႁသုမ်ႇႁႂ်ႈတၼ်ႇႁႃႇသင်ႇၵၢၼ်။ ႁဝ်းႁမ်ႉၵႂႃႇထၢင်ႇဝႃႈ တူဝ်ႁဝ်းယၵ်ႉတြႃးၵႆလႆႈၵူႈၶိင်ႇ ၶွင်ၵႂၢမ်းလၢတ်ႈႁဝ်း ပေႃးလၢတ်ႈၼႄပိူၼ်ႈၼေႃႈၼေႃႈ။ မၼ်းပိူၼ်ႈၼၼ်ႉၼႄႇ ပေႃးဢမ်ႇမီးႁဝ်းၵေႃႈ ဢမ်ႇပဵၼ်ၼေႃႈ ႁႂ်ႈဝႃႈ မၼ်းၼၼ်ႉၵေႃႈ မႃးယုၵ်ႉၼႄပိူၼ်ႈလႆႈ ၸႃႉၼႃႇ။ ပေႃးဢမ်ႇမီးႁဝ်းၵေႃႈ ပိူၼ်ႈပဵၼ်တႄႉ။ ပေႃးႁဝ်းတၢႆၵႂႃႇၵေႃႈ ၽႂ်တေမႃးႁဵတ်းပိူၼ်ႈၵေႃႈ ဢမ်ႇႁူႉၼေႃႈ။ မွၵ်ႈၵႃႈၼၼ်ႉၼႃႇၼႃႇ။ မီးတႄႉၵိလေႇသႃႇ ႁဝ်းလၢတ်ႈၵႂႃႇၼႆႉ ႁဝ်းလူဝ်ႇသႂ်ႇတူၺ်းၶိုၼ်း။ ၵႂၢမ်းလၢတ်ႈၵႂႃႇၼႆႉ ၸွင်ႇပႃးလၵ်းလႅမ်ႁႃႉ ၼႄႇ ၼႆႉ ဝိမမ်ႇသႃႇ မၼ်းလူဝ်ႇသႂ်ႇၶိုၼ်းတၢင်းလၵ်း။ ႁဝ်းလၢတ်ႈၵႂႃႇၼႆႉ ပဵၼ်မီးတႄႉၵိလေႇသႃႇၵူၺ်းၵူၺ်းၼႆ ႁဝ်းဢမ်ႇႁူႉတူဝ်ႁဝ်းဢႃႈ။ ပေႃးပိူၼ်ႈႁူႉ ပိူၼ်ႈၵေႃႈၶႂ်ႈၶူဝ်လူးၼေႃႈ။ ၼႄႇ ႁဝ်းလူဝ်ႇမေႃဢူဝ်မေႃဢၢႆ ပဵၼ်ၵူၼ်းၵျၢင်ႉတြႃးၼႃႇ။ ယူႇလႂ်ၵေႃႈ ယူႇၵႃႈလႂ်ၵေႃႈလႆႈၼႄႇ။ ၵူၺ်းၼႃႇ ၵႂၢမ်းႁဝ်းပေႃးလၢတ်ႈ ပေႃးၼႆၵေႃႈ ပႃးၵိလေႇသႃႇၼမ်ၼႃႇၼႆ လူဝ်ႇသတိၵၼ်။ ႁႂ်ႈသတိ ႁႂ်ႈလၵ်းလႅမ်။ ၸင်ႇဝႃႈ သၼ်ႇတ ဝီႇရိယ ၸိတ်ႉတ ပႃးၸိူဝ်းပႃးၶေႃႈ ႁဵတ်းတိၵ်းတိၵ်း ဝိမၢမ်ႇသႃႇ ႁႂ်ႈမေႃလၵ်းလႅမ် ႁႂ်ႈသႂ်ႇတူၺ်း ၵႃႇယၵမ်ႇတူဝ်ႁဝ်း ႁဵတ်းၶိုင်သႃႇႁႃႈ ပွင် 13 သႅၼ်းပိူင် ႁႂ်ႈမေႃသႂ်ႇ ဝၸီႇၵမ်ႇ သူပ်းႁဝ်းလၢတ်ႈ ႁႂ်ႈမေႃသႂ်ႇ မၼေႃးၵမ်ႇ ၸႂ်ႁဝ်းဝူၼ်ႉၵျၢမ်ႇ ႁႂ်ႈမေႃသႂ်ႇၼႆၼေႃႈ။ တေလႆႈလၵ်းလႅမ်ၼၼ်ႉၼႃႇ။ မၼ်းတူၺ်းတီႈၼႂ်းယုၵ်ႉၼၢမ်ႇ ၼႂ်းၼၢမ်ႇတူဝ်ႁဝ်းၶိုၼ်းၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဝႃႈပဵၼ်ယုၵ်ႉပဵၼ်ၼၢမ်ႇၶွင်ႁဝ်းၼႆႉ ၶိုၼ်းၼႆႉ ၵေႃႈဝႃႈပဵၼ်တြႃးၶိုၼ်းၼႆႉ။ မႃးယဝ်ႉၶိုၼ်း ပဵၼ်လူႉ ပဵၼ်လူႉမူတ်းမူတ်းဢႃႈ။ ၵူၺ်းၼႃႇ ၺၢၼ်ႇႁဝ်းတေလႆႈသႂ်ႇၼႃႇ ၼွၼ်းၶိုၼ်းပိုၼ်းတွင်ႉ ႁႂ်ႈမိုၼ်းပႆႇလပ်း ႁဝ်းၵေႃႈသႂ်ႇတူၺ်း။ ၸွင်ႇပႃးႁတ်းႁၢၼ်ဢဝ်ႁႃႉ ၵဝ်ၼႆႉၼႆ သႂ်ႇတူၺ်း။ လၢႆဝႃႈ ၸဝ်ႈသြႃႇမိူင်းၵုတ်ႈ သွၼ်ပၼ်လုၵ်ႈၼွင်ႉတပႄးၼၼ်ႉၼေႃႈ၊ ၵဝ်ၼႆႉတေတၢႆယူႇ ဢမၢၼ်ႇ တေတၢႆၽွင်းယၢမ်းလႂ်ၵေႃႈ ဢမ်ႇႁူႉၼႆ။ ၽြႃးပဵၼ်ၸဝ်ႈၵေႃႈ သွၼ်ၼၼ်ႉၼေႃႈ၊ ငႃႇတိ မုၵ်ႉၶျ တေႇယႃႇမိ ဢၶိင်ႇပႆႇတႃႇ လူႇတေႃႇတီႇ ၼႆဝႃႈ ၵႂၢမ်းမၢၼ်ႈတႄႉ။ ၵဝ်ၼႆႉတေလႆႈတၢႆယူႇ ဢမၢၼ်ႇ ၵိုတ်းၽွင်းယၢမ်းဢိတ်းၵူၺ်းႁဝ်းဝႃႈ။ ဝႃႈတူၺ်းၼေႃႈ၊ ၵဝ်ၼႆႉတေတၢႆယူႇ ဢမၢၼ်ႇ ၵိုတ်းၽွင်းယၢမ်းမၼ်းဢိတ်းၼိုင်ႈၵူၺ်း။ ၵဝ်ၼႆႉတေတၢႆယူႇ ဢမၢၼ်ႇ ၵိုတ်းၽွင်းယၢမ်းဢိတ်းၼိုင်ႈၵူၺ်း။ ၵဝ်ၼႆႉတေတၢႆယူႇ ဢမၢၼ်ႇ ၵိုတ်းၽွင်းယၢမ်းဢိတ်းၼိုင်ႈၵူၺ်း။ ၼႆႉ မရၼႃႇၼုသတိ ပၼ်သတိႁဝ်းၼေႃႈ၊ ယႃႇပေယူႇလူင်တူဝ်လိမ်းၶိင်းၼႆ။ ႁိုဝ်ဝႃႈ ႁဝ်းပဵၼ်ၽူႈၵျၢင်ႉတြႃးၼႆၵေႃႈ ႁဝ်းဢမ်ႇလူင် ႁဝ်းဢမ်ႇလူင် ဢၼ်ဝၢင်းတႅၼ်းလၢတ်ႈလႆႈ။ ၵူၺ်းၼႃႇ လွၼ်ႉၵႅၼ်ႇ ႁဝ်းလူင်တူဝ်လိမ်းၶိင်း၊ ပေႃးႁဝ်းဢမ်ႇမေႃသႂ်ႇ ပေႃးၼႆ လူင်တူဝ်လိမ်းၶိင်း။ တေႃႇႁႂ်ႈႁဝ်းၵူၼ်းယူႇတီႈၵျွင်းတင်းလူင်လႃႇၼေႃႈ လူင်တူဝ်လိမ်းၶိင်းဢႃႈ၊ ဢဝိၸ်ႉၸႃႇ ႁူမ်ႇတၼ်ႇႁႃႇၵဝ်ႇႁဝ်းၼၼ်ႉၼႃႇ။ ၵူၺ်းၼႃႇ မၼ်းၶႅၼ်းဢေႃႈ။ ၵွပ်ႈပိူဝ်ႈ ၼႅၵ်ႉၶမႃႉ ပၢႆႈဢွၵ်ႇမႃး ပၢၵ်ႇၼႆၵေႃႈ မၼ်းတဵမ်ပၢၵ်ႇၶႃႈၼေႃႈ၊ မၼ်းယွမ်းဢႃႈ မၼ်းယွမ်းဢႃႈၼႃႇ။ တႄႉဝႃႈ မၼ်းၵိုတ်း 50 ပေႃးပၢႆႈဢွၵ်ႇမႃး ဢၼ်ဝႃႈၼၼ်ႉ မၼ်းသႃႇ လိူဝ်ၵူၼ်းဢၼ်လႆႈၶၢမ်ႇ ဢဝိၸ်ႉၸႃႇ ႁူမ်ႇတၼ်ႇႁႃႇ ၸႂ်ႉၵိၼ်ၼၼ်ႉၼႃႇ မၼ်းသႃႇလိူဝ်ၼၼ်ႉ တိၵ်းတိၵ်းၵၼ်ၼေႃႈ။ ၸင်ႇဝႃႈ ႁဝ်းၵေႃႈယဝ်ႉ ဢဝိၸ်ႉၸႃႇ ႁူမ်ႇတၼ်ႇႁႃႇ ၸႂ်ႉၵိၼ်သေတႃႉၼႆၵေႃႈ ႁဝ်းလူဝ်ႇလၵ်းလႅမ်တိၵ်းတိၵ်း လူဝ်ႇတူၵ်းပၼ်တိၵ်းတိၵ်း ယႃႇပေထေႃးထွႆ။ မၼ်းတိုၼ်းလႆႈၼၼ်ႉၼႃႇ လူဝ်ႇတႅပ်းတတ်းၸႂ်ႁဝ်းဝႆႉ ႁႂ်ႈထႃႇၼႃႇၼၵ်းၽိူင်မၼ်း။ မရၼႃႇၼုသတိၵေႃႈ တိူၼ်းသတိႁဝ်းၼေႃႈ။ ပေႃးႁဝ်းတိူၼ်းသတိ ပေႃးၼႆ ႁဝ်းႁတ်းႁၢၼ်မႃးႁဵမ်ၵႃႈ ၼႃႈၵၢၼ်ႁဝ်းၵေႃႈ ႁဝ်းၵႆႉမႃးထႅင်ႈ၊ တႃၼွၼ်းႁဝ်းၵေႃႈ ႁႃလၢႆၼေႃႈ။ လႄႈဝႃႈ ပိူၼ်ႈႁႂ်ႈဝူၼ်ႉထိုင်တၢင်းတၢႆၼၼ်ႉၼႃႇ၊ ၵေႃႉၼၼ်ႉၵေႃႈတၢႆ ၵေႃႉၼႆႉၵေႃႈတၢႆ၊ ပေႃႈၵေႃႈတၢႆ မႄႈၵေႃႈတၢႆ ပီႈၵေႃႈတၢႆ ၼွင်ႉၵေႃႈတၢႆ ၽူဝ်ၵေႃႈတၢႆ မေးၵေႃႈတၢႆ လုၵ်ႈၵေႃႈတၢႆ ၵဝ်ၵေႃႈတေလႆႈတၢႆ မိူၼ်ႁဝ်းၵဝ်ႇၼႆႉ။ ပေႃးဝူၼ်ႉႁဵတ်းၼႆ ၸႂ်ႁဝ်းႁတ်းႁၢၼ်မႃး၊ ဢူဝ်း ၵၢၼ်သုၼ်ႇတူဝ်မႃးၼႆႉ ပႆႇထိုင်တီႈလူင်ၼႆႉ မႂ်းတိုၵ်ႉၺႃးမၢင်ၼႆႉ။ ႁဝ်းဝူၼ်ႉသွၼ်ႇ ဝူၼ်ႉသွၼ်ႇ ၵူၼ်းတၢႆပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈ တႄႉတႄႉၵေႃႈ တႄႉသေၼႆႉ လႆႈၼမ်ၵႃႈႁိုဝ်ၵေႃႈ လီလူးၼေႃႈ။ ႁဝ်းၼၼ်ႉၵေႃႈ ဢမ်ႇၶႂ်ႈတၢႆပႅတ်ႈ လုၵ်ႈလၢင်းႁဝ်း ဢုသႃႇပိတ်ႉၸေးႁဝ်း ပေႃႈႁဝ်းမႄႈႁဝ်း ၽူဝ်ႁဝ်းမေးႁဝ်း ႁဝ်းၵေႃႈ ၵႃႈလႆႈတၢႆၼေႃႈ။ ၵဝ်ၵေႃႈ ဝၼ်းၸဝ်ႉၸဝ်ႉ တေလႆႈတၢႆ မိူၼ်ႁဝ်းၵဝ်ႇၼႆႉၼႆႉ ႁဝ်းၵေႃႈ လူဝ်ႇသွၼ်ၸႂ်ႁဝ်းၼႆႉ။ ပေႃးႁဝ်းဢမ်ႇသွၼ်ၼႆ ႁဝ်းၶၢတ်ႇသတိ၊ ပေႃးႁဝ်းသွၼ် ပေႃးၼႆ ႁဝ်းဢမ်ႇၶၢတ်ႇ။ ၼႃႈၵၢၼ်ႁဝ်းၵေႃႈ ႁဝ်းတေၵႃႈလႆႈႁတ်းႁၢၼ်ၼႆ ႁဵတ်းမႃး။ ၼၼ်ႉၼႃႇ လႆႈဝႃႈ မရၼႃႇၼုသတိၼႆႉ ယႃႇပေလူင်ပေလိုမ်း လွင်ႈတၢင်းတၢႆၼႆႉၼႃႇၼေႃႈ။ ႁဝ်း တင်းပီၵၢႆ တင်းပီၼႆႉ ဢၼ်လႂ်ၸမ်တၢင်းတၢႆ၊ တင်းလိူၼ်ပူၼ်ႉ တင်းလိူၼ်ၼႆႉ ဢၼ်လႂ်ၸမ်တၢင်းတၢႆ၊ တင်းမိူဝ်ႈဝႃးမိူဝ်ႈၼႆႉ ဢၼ်လႂ်ၸမ်တၢင်းတၢႆ၊ တင်းမိူဝ်ႈၼႂ်ၵႆ တင်းမိူဝ်ႈလဵဝ်ၼႆႉ ဢၼ်လႂ်ၸမ်တၢင်းတၢႆ၊ တင်းၵိၼ်ၶဝ်ႈၵမ်း တင်းလႆႈၵမ်းလိုၼ်းၼႆႉ ဢၼ်လႂ်ၸမ်တၢင်းတၢႆ၊ ဢၼ်ၵမ်းလိုၼ်းၼႆႉ ၸမ်တၢင်းတၢႆတိၵ်းၼေႃႈ။ ၶၼ်ႇထႃႇႁဝ်းၼႆႉ ပႆၵႂႃႇၸူးလႂ်၊ ပႆၵႂႃႇၸူးတၢင်းတၢႆဢႃႉၼေႃႈ။ ႁႂ်ႈဝၢင်းၵျေႃႇၼႆ ႁဝ်းပႆၸူးတၢင်းတၢႆၼႃႇ။ ၵျေႃႇ ႁဝ်းတိုၵ်ႉယွၼ်းဢဝ်တိၵ်းတိၵ်းဢႃႉ။ ႁဝ်းဢမ်ႇႁူႉၼေႃႈ ၵျွင်းၵႂႃႇၸူးတၢင်းတၢႆၼေႃႈ။ ႁဝ်းဝႃႈ ယွၼ်းပဵၼ်ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်းၶႃႈၼႃႇ။ ပေႃးပဵၼ်ၶုၼ်ၽီၼၢင်းၽီ မၼ်းၵႂႃႇယူႇတၢင်းတၢႆ ၵႂႃႇဝႃႈ ယွၼ်းၽိတ်း ပေႃးၼၼ်တႄႉၼေႃႈ။ ၶုၼ်ၵူၼ်းၼၢင်းၵူၼ်းၼေႃႈ ႁဝ်းဢမ်ႇလႆႈၵႂႃႇယွၼ်းဢဝ်ၼေႃႈ။ ယွၼ်းပဵၼ်ၶုၼ်ၵူၼ်းၼၢင်းၵူၼ်းၶႃႈ။ မိူၼ်တင်းယွၼ်းပဵၼ်တၢင်းတၢႆၼေႃႈ။ မၼ်းၶၼ်ႇထႃႇၼႆႉ ပေႃးၵိူတ်ႇၶိုၼ်ႈမႃးၵေႃႈ မီးတႃႇတၢႆၼေႃႈ။ မိူၼ်ၸိူင်ႉႁဵပ်းၼၼ်ႉၼႃႇ ပေႃးမႅၼ်ႈဢွၵ်ႇလိၼ်မႃးၵေႃႈ ထိုင်ၵႂၢင်ယိုၵ်ႉၽၢင်ၵိၼ်ၼႆၵေႃႈ လိၼ်ၼၼ်ႉၵူပ်းၼၢင်းၼၼ်ႉ ၶိုၼ်းဢဝ်ၼဝ်ႈဝႆႉ။ ၶၼ်ႇထႃႇႁဝ်းၵေႃႈ ပိူၼ်ႈၼၼ်ႉၼႃႇ ပိူၼ်ႈပေႃးဢမ်ႇႁႅမ်ၼႆၵေႃႈ မၼ်းဢဝ်ပႆၵႂႃႇၸူးတၢင်းတၢႆ။ တင်းမိူဝ်ႈဝႃး မိူဝ်ႈၼႆႉ မိူဝ်ႈၼႆႉၵေႃႈ ၸမ်တၢင်းတၢႆ၊ တင်းမိူဝ်ႈၵၢင်ၼႂ် တင်းမိူဝ်ႈလဵဝ်ၼႆႉ မိူဝ်ႈၼႆႉၵေႃႈ ၸမ်တၢင်းတၢႆၼႆ။ ၵိၼ်ၶဝ်ႈဢၼ်ၵမ်းလႄႈၵမ်းၵေႃႈ ၵမ်းလိုၼ်းၼႆႉ ၸမ်တၢင်းတၢႆ၊ လုတ်ႇသိတ်ႉတီႈၵွၼ်ႇ ပုၼ်ႈၼႆၵေႃႈ ပုၼ်ႈၵမ်းလိုၼ်းၼႆႉ ၸမ်တၢင်းတၢႆ တီႈတီႈၵၼ်ၼၼ်ႉ။ လၢတ်ႈၵႂၢမ်းမၢင်ၼႆၵေႃႈ ၵႂၢမ်းၵမ်းလိုၼ်းၼႆႉ ၸမ်တၢင်းတၢႆ တီႈတီႈၵၼ်ၼေႃႈ။ တႄႇဝႃႈ ၶၼ်ႇထႃႇၼႆႉ ပႆၵႂႃႇၸူးတၢင်းတၢႆ ၵူၺ်းၵူၺ်း။ ၸွင်ႇလီၵူဝ်ႁႃႉ၊ လွင်ႈပဵၼ်လွင်ႈတၢႆၼႆႉ ၸွင်ႇလီၵူဝ်။ လီၵူဝ်ၼေႃႈ ၵွပ်ႈပိူဝ်ႈၽႂ်ၼႃႇ။ ႁႃႉ ၵွပ်ႈပိူဝ်ႈဢမ်ႇႁူႉၸၵ်းႁႃႉ ႁဵတ်းသင်ဢမ်ႇႁူႉဢႃႈ။ ၵွပ်ႈပိူဝ်ႈဢဝိၸ်ႉၸႃႇႁူမ်ႇႁႄႉ တၼ်ႇႁႃႇၵဝ်းႁဝ်းၼေႃႈ။ ႁဝ်းၵေႃႈယွၼ်းတႄႉ ၸွင်ႇလႆႈမႃး လႆႈမႃးတႄႉ ၸွင်ႇၵျေႃႇပိူၼ်ႈၸိူင်ႉမိူဝ်ႈႁဝ်းယွၼ်း ၵျေႃႇဢိတ်းၼေႃႈ။ ၽြႃးပဵၼ်ၸဝ်ႈဝႃႈ ၸႃႇတိပိတုၵ်ႉၶႃႇ မႃးယူႇၼႂ်းတွင်ႉမႄႈၼႆႉၵေႃႈ တုၵ်ႉၶ ၶၢၼ်ၸႂ် 9 လိူၼ်ပၢႆ 10 လိူၼ် ၼႃႇလိူဝ်ၵူၼ်းတူၵ်းၶွၵ်ႈၵၼ်ဝႃႈၼၼ်။ မႄႈၵိၼ်မႂ်ႇမႂ်ႇၵေႃႈ တူၵ်းတွင်ႉႁႃႁူဝ် ၵိၼ်ၵတ်းၵတ်းၵေႃႈ တူၵ်းတွင်ႉႁႃႁူဝ်ၼႆၼေႃႈ။ မႄႈၽိုၼ်ႉတူဝ်ႁႅင်းၵေႃႈ ပႆတူၵ်းၸႂ်ၽႅတ်ႈၵႂႃႇ ၽႅတ်ႈၵႂႃႇဝႃႈၼၼ်။ တၢင်းၼိူဝ်ႁူဝ်ၼႆႉၵေႃႈ ဢသႃႇမႂ်ႇမႄႈ ပေႃးဢမ်ႇႁၵ်ႉမႃး၊ တၢင်းတႂ်ႈၼႆႉၵေႃႈ ဢသႃႇၵဝ်ႇမႄႈ မဵၼ်တူသိုင်ႈသိုင်ႈ ၼင်ႈၸွၵ်းၸရေႃး ၼႂ်းၵၢင်ဝၢင်း ၸွင်ႇၵျေႃႇ ၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ၸႃႇတိပိတုၵ်ႉၶႃႇ ၸွင်ႇႁဝ်းၶႂ်ႈလႆႈတႄႉ။ ပေႃးယွၼ်းဢဝ်တႄႉ ၶႂ်ႈလႆႈၼေႃႈ။ ၵမ်းၼႆႉတႄႉ ဢမ်ႇယွၼ်းဢဝ်ၼေႃႈ၊ ႁဝ်းဢမ်ႇႁူႉ ႁဝ်းယွၼ်းမႃးယဝ်ႉၼေႃႈ။ ၵမ်းၼႆႉ ၵမ်းလိုၼ်းသုတ်း ဢမ်ႇယွၼ်းဢႃႈ။ ထဝ်ႈလူး ၸွင်ႇၵျေႃႇ ၵျေႃႇၼေႃႈ။ ၵွပ်ႈပိူဝ်ႈယွၼ်းၽိတ်းၼႃႇ ၸွင်ႇတေဝႄႈလွတ်ႈလႆႈဢႃႈ၊ ဝႄႈလွတ်ႈလႆႈဢႃႈ လႆႈယွၼ်းၽိတ်းဢႃႈ။ တၢင်းပဵၼ်ၼၼ်ႉ ၸွင်ႇလွတ်ႈ ၸွင်ႇၵျေႃႇ ၵျေႃႇဢိတ်း။ ပေႃးပၢၼ်ၵူႈပွၵ်ႈ ပေႃးၼႆ ၶုၼ်ၽူဝ်ပဵၼ်ၼၢင်းမေး ၼင်ႈႁႂ်ႈမႄႈယုၵ်ႉ ၵူႈယၢမ်းၸုပ်ႉၼမ်ႉႁႂ်ႈၵိၼ်ၼႄႇ ၵိၼ်ၼႄႇ ႁူႉၼႆ ဝီႇလူင်းၵၼ်။ ၼၢင်းမေးပဵၼ်ၼႆဝႃႈ ၶုၼ်ၽူဝ်ၼင်ႈႁိမ်းႁႂ်ႈလုၵ်ႈလၢင်းပႂ်ႉႁိမ်းႁႂ်ႈၼႆ ဢဝ်ၼမ်ႉယၢၼ်ဝီႇပူင်း ဝီႇပူင်းပၼ်ၵၼ်ၼႃႇ။ ၸွင်ႇၵျေႃႇႁႃႉ ၵျေႃႇဢိတ်းၼေႃႈ။ ႁဝ်းဝႃႈၵျေႃႇ ႁဝ်းယွၼ်းမႃးႁႃႉဢႃႈ။ ၵွပ်ႈပိူဝ်ႈဢမ်ႇႁူႉၼေႃႈ။ ၵွပ်ႈပိူဝ်ႈဢဝိၸ်ႉၸႃႇႁူမ်ႇ မႂ်းဢမ်ႇႁူႉၸၵ်းသဵတ်ႈၸႃႇသီႇပႃး ၸွင်ႇၼႃႇၸႂ်ႁႃႉ။ ဢမ်ႇႁူႉၸၵ်းသဵတ်ႈၸႃႇသီႇပႃးၼႆ ၼႃႇၸႂ်ၼေႃႈ။ ပေႃးဢမ်ႇႁူႉၸၵ်းသဵတ်ႈၸႃႇသီႇပႃးၵေႃႈ ဢမ်ႇႁၼ်သဵၼ်ႈတၢင်းဢွၵ်ႇၵၼ်ဝႃႈ ၸွင်ႇမၢၼ်ႇမႅၼ်ႈတႄႉ မၢၼ်ႇမႅၼ်ႈတႄႉၼေႃႈ။ ပေႃးဢမ်ႇႁူႉၸၵ်းသဵတ်ႈၸႃႇသီႇပႃးၵေႃႈ ဢဝိၸ်ႉၸႃႇႁူမ်ႇ ႁဵတ်းၼၼ် မဵဝ်းလီၵူဝ်ၵေႃႈ ဢမ်ႇၵူဝ် တေၵႂႃႇယွၼ်းဢဝ် ယွၼ်းဢဝ်ၼႃႇ။ တၼ်ႇႁႃႇၵေႃႈ ၵဝ်းႁဝ်းၼေႃႈ။ ႁဵတ်းၵၢၼ်တႃႇၼ ပႂ်ႉပႃးသိၼ်သီႇလၵေႃႈ ယွၼ်းဢဝ်လႄႈ ၵွပ်ႈပိူဝ်ႈယုမ်ႇတၼ်ႇႁႃႇၼႃႇ ႁဝ်းယွၼ်းၽိတ်းမႃး။ ၸႂ်ႈႁဵတ်းၵၢၼ်မိူဝ်ႈတူႉၸရိူၵ်ႈ လူဝ်ႇလႆႈပျေႃႇ လူဝ်ႇလႆႈမိုၼ်းတႃၼိူဝ်ပိူၼ်ႈၼႆ ႁဝ်းၵေႃႈဝၢင်းမႆႉၵိင်ႇၵူဝ် ဢမ်ႇၵူဝ်ယင်ၼႆ တၼ်ႇႁႃႇၸႂ်ၵိၼ်ႁဝ်း။ လူဝ်ႇလႆႈပျေႃႇဢႃႈ တၢႆၵေႃႈယဝ်ႉမႃး။ ၸႂ်ၵျၢင်ႉသမထ ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈသႃႇသၼႃႇ မၼ်းပွင်ႇၼႂ်းဢူၵ်းၼႂ်းၸႂ်ႁဝ်း ႁဝ်းၵေႃႈၵႃႈလႆႈယွၼ်းၽိတ်းယူႇႁဵတ်းၼၼ်တိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ ၸွင်ႇႁဝ်းလႆႈယွၼ်းၽိတ်းထႅင်ႈဢႃႈ။ ယွၼ်းဢဝ်ၼေႃႈ။ ပေႃးယွၼ်းၵေႃႈ လႆႈၶိုၼ်းၶၼ်ႇထႃႇ ၸႃႇတိၵေႃႈတုၵ်ႉၶ ထဝ်ႈၵေႃႈတုၵ်ႉၶ ၼႃႇ ပဵၼ်ၵေႃႈတုၵ်ႉၶ တၢႆထိုင်ၸွင်ႇတုၵ်ႉၶ တၢႆၶႅၼ်းတုၵ်ႉၶၼေႃႈ။ ၸွင်ႇၶႂ်ႈတၢႆ ၶႂ်ႈတၢႆဢႃႈ ႁဵတ်းဝႃႈတုၵ်ႉၶ တုၵ်ႉၶၼႃႇ။ ၶႂ်ႈတၢႆၵေႃႈလီဢေႃႈ။ တၢႆၼႂ်းတြႃးၵႂႃႇၼေႃႈ။ ပေႃးတၢႆၼႂ်းဢၼ်မေႃးႁ ဢဝိၸ်ႉၸႃႇသုမ်ႇတႄႉ ဢမ်ႇပေႃးၸႂ်ႈၼေႃႈ။ ပေႃးတၢႆၼႂ်းတြႃးတႄႉ ပဵၼ်ၼမ်ႉမျၢတ်ႈၶွင်ႁဝ်းဢႃႈ။ ႁဝ်းၽိုၵ်းၼႆႉ ပုၼ်ႈတႃႇယင် ပုၼ်ႈတႃႇတၢႆၼႂ်းတြႃးၼေႃႈ။ တေလႆႈႁတ်းႁတ်းႁၢၼ်ႁၢၼ်ၼႆႉ တၢႆၼႂ်းတြႃးၼႆႉ ပေႃးႁဝ်းၽိုၵ်းဝႆႉ ႁဝ်းၵေႃႈမေႃၼေႃႈ။ ႁဝ်းဢွၼ်ၵၼ်ၽိုၵ်းတြႃးၵၼ်ၼႆႉ တီႈတႄႉတႄႉ ႁဝ်းၽိုၵ်းတၢႆၼႂ်းတြႃး။ ၶိုဝ်းပေႃးပဵၼ်ၵေႃႉၸၢႆးႁတ်းႁၢၼ်ၵေႃႈ ယိင်းႁတ်းႁၢၼ်၊ ၵေႃႉၸၢႆးမျၢတ်ႈၵေႃႈ ယိင်းမျၢတ်ႈ။ ၸွမ်းၼင်ႇသဵၼ်ႈတၢင်းမုၼ်ၵမ်ႇၽြႃးပဵၼ်ၸဝ်ႈဢွၼ် ႁႂ်ႈႁဝ်းၽိုၵ်းသတိ ႁႂ်ႈပေႃးလႆႈတၢႆၵႂႃႇၼႂ်းတြႃး။ လွင်ႈထဝ်ႈလွင်ႈပဵၼ်လွင်ႈတၢႆၼႆႉ လီၵူဝ်ၼေႃႈ။ လီၵူဝ်။ ႁဵတ်းသင်ႁဝ်းလႆႈမႃး လွင်ႈထဝ်ႈလွင်ႈပဵၼ်လွင်ႈတၢႆၼႃႇ။ ၵွပ်ႈပိူဝ်ႈၸႃႇတိၼေႃႈ။ ပေႃးဢမ်ႇလႆႈတႄႇပတိသၼ်ႇထေႇတႄႉ ဢမ်ႇလႆႈၼေႃႈ။ ၵွပ်ႈပိူဝ်ႈၸႃႇတိ လႆႈတႄႇပတိသၼ်ႇထေႇၼႂ်းတွင်ႉမႄႈလႄႈ မႃးလႆႈလူင် လွင်ႈထဝ်ႈလွင်ႈတၢႆၼႃႇၼႆႉ ဢမ်ႇၶႂ်ႈလႆႈၵေႃႈ ၵႃႈလႆႈဢဝ်ၼေႃႈ။ ၵွပ်ႈပိူဝ်ႈလႆႈတႄႇၸႃႇတိၼႃႇ။ ၸႃႇတိႁႅမ် ၵွပ်ႈပိူဝ်ႈၽႂ်လႃႇ။ ဢမ်ႇၸႂ်ႈယူဝ်ႉ။ ၵွပ်ႈပိူဝ်ႈၵႃႇမၽဝ ၵွပ်ႈပိူဝ်ႈႁဵတ်းၵၢၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸင်ႇၵွႆႈလႆႈႁဵတ်း ၸင်ႇၵွႆႈပဵၼ်ၸႃႇတိၼေႃႈ။ ပေႃးပဵၼ်ၸႃႇတိၵေႃႈ မီးလွင်ႈထဝ်ႈလွင်ႈပဵၼ်လွင်ႈတၢႆၼႆၼၼ်ႉၼႃႇ။ ပေႃးဝႃႈၼၼ် ဢၼ်လႆႈလွင်ႈထဝ်ႈလွင်ႈပဵၼ်လွင်ႈတၢႆၼႆႉ ၵွပ်ႈပိူဝ်ႈၵၢမ်ႇၼေႃႈ။ ႁဝ်းတေၵႂႃႇဢႃးၵူဝ်းၵၢမ်ႇတိၵ်းလႃႇ ၵၢမ်ႇၸမ်ၵႂႃႇၸူးၼိပ်ႉပၢၼ်ႇၼေႃႈ။ ၵူၼ်းႁဝ်းဢွၼ်ၵႂႃႇဢႃးၵူဝ်းၵၢမ်ႇၼေႃႈ။ မႄးၵၢမ်ႇမိူဝ်းလႄႈ ထၢပ်ႈၵၢမ်ႇမိူဝ်းလႄႈ မႄးၵျူဝ်ႇမႄးၵိင်း သူႇတႆႈတဵၼ်းလႄႈ ၼႆၵႂႃႇမႄးတီႈၵၢမ်ႇၵူၺ်းၵူၺ်းၼေႃႈ။ မႄးတီႈၵၢမ်ႇၸွင်ႇလီႁႃႉ ၵႂႃႇလႆႈၸႃႇတိၼေႃႈ။ ၶႂ်ႈမႄးၵႃႈႁိုဝ်မႄး မၼ်းၵႂႃႇလႆႈၼိပ်ႉပၢၼ်ႇၼေႃႈ။ ပေႃးၵၢမ်ႇမၼ်းၵေႃႈမႃးပဵၼ်ၸႃႇတိ ပေႃးၸႃႇတိၵေႃႈမီးမႃးၺႃးလွင်ႈထဝ်ႈလွင်ႈပဵၼ်လွင်ႈတၢႆၼႆ ၸွင်ႇလီ လီၼေႃႈ။ ဢၼ်မႃးလႆႈထဝ်ႈလႆႈပဵၼ်လႆႈတၢႆၼႆႉ ၵွပ်ႈပိူဝ်ႈၵၢမ်ႇၶွင်ၼၢႆးၼႆႉ ၵၢမ်ႇႁဝ်းဝႃႈ ဢမ်ႇၸႂ်ႈၵဝ်ဢေႃႈၼႆၼေႃႈ။ ပႃးၵၢမ်ႇၽြႃး ပႃးၵၢမ်ႇဢုပတၢၼ်ႇၼႆၼေႃႈ။ ပႃးၵၢမ်ႇဢုပတၢၼ်ႇၼႆႉ ၵဝ်လႆႈႁဵတ်းၵၢမ်ႇဢေႃႈဝႃႈ။ ပေႃးဢမ်ႇမီးဢုပတၢၼ်ႇၵၢမ်ႇ ဢမ်ႇလႆႈႁဵတ်းၵၢၼ် ဢမ်ႇလႆႈႁဵတ်းၵၢၼ် ၵွပ်ႈပိူဝ်ႈဢုပတၢၼ်ႇ ၸႂ်ၸပႅၼ်ႇ ၸႂ်ၸပႅၼ်ႇၼိူဝ်ၵႃႇမၵုင်ႇဢႃႇယုင်ႇႁႃႈပႃး ၵႃႇမုပတၢၼ်ႇ၊ ၸႂ်ၸပႅၼ်ႇၼိူဝ်ဢႃႇယုၽိတ်းပိူင် တိတ်ႉထုပတၢၼ်ႇ၊ ၸႂ်ၸပ်းပႅၼ်းၼိူဝ် ဢၵျၢင်ႉသတ်း သီႇလပ်ႉပတုပတၢၼ်ႇ၊ ၸႂ်ၸပ်းပႅၼ်းၼိူဝ် ၵိုတ်းထၢင်ႇဝႃႈ ဢုပ်ႉပိူင်ႇလႆႈပဵၼ်တူဝ်ၵဝ်ၶွင်ၵဝ်ၼႆႉ ဢတ်ႉတပတုပတၢၼ်ႇ။ ၵွပ်ႈပိူဝ်ႈၸပ်းပႅၼ်းသီႇဢၼ်ၼႆႉလႄႈ လႆႈႁဵတ်းၵၢမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢဝ်တူဝ်ႁဵတ်းသူပ်းပႃႇၸႂ်ၵျၢမ်ႇ မၼ်းဝႃႈၼၼ်ၼႃႇၼေႃႈ၊ ႁဵတ်းၵၢမ်ႇၼၼ်ႉၼႃႇ ၵေႃႈမႃးလႆႈၸႃႇတိ။ ပေႃးလႆႈၸႃႇတိယဝ်ႉၵေႃႈ ပဵၼ်လွတ်ႈတႄႉဝႃႈ တၢင်းထဝ်ႈ ၺႃးမႃးႁင်းၽႂ်မၼ်းဢဝ်ၼေႃႈ၊ တၢင်းပဵၼ် တၢင်းတၢႆ တၢင်းႁွင်ႉ တၢင်းႁႆႈ တၢင်းမႆႈ တၢင်းၶီၼႆႉ ပဵၼ်တုၵ်ႉၶ တၢင်းတႅင်ႈ တၢင်းတုမ်ႇမႃး ၵူႈၵေႃႉ ၵူႈၵေႃႉၼႆႉ။ ဢၼ်လႆႈလွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ဢေႃႈ ၵွပ်ႈပိူဝ်ႈဢုပတၢၼ်ႇၼၼ်ႉၼႆ။ ဢုပတၢၼ်ႇ ႁဝ်းဝႃႈ ဢမ်ႇၸႂ်ႈၵဝ်ဢေႃႈဝႃႈ ၵွပ်ႈပိူဝ်ႈၽႂ်၊ ၵွပ်ႈပိူဝ်ႈတၼ်ႇႁႃႇ။ ၵွပ်ႈပိူဝ်ႈတၼ်ႇႁႃႇ ဢိမ်ႇတိုၵ်းၼိူဝ်ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ဢုပတၢၼ်ႇၵေႃႈ လႆႈၸႂ်ၸပ်းပႅၼ်းၼေႃႈ။ ပေႃးဢုပတၢၼ်ႇ ၸႂ်ၸပ်းပႅၼ်းၼေႃႈ ႁဝ်းလႆႈႁဵတ်းသင် မႄႈဢူင်း၊ ႁဝ်းလႆႈႁဵတ်းၵၢမ်ႇၼေႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ပေႃးႁဵတ်းၵၢမ်ႇ ႁဝ်းလႆႈသင် မႄႈဢူင်း၊ ၸႃႇတိၼႃႇဝွၼ်ႇႁၼ်ႉၼေႃႈ။ ႁဵတ်းၵၢမ်ႇ ႁဝ်းလႆႈၸႃႇတိၼႆလူး၊ ႁဝ်းၸႃႇတိၼႃႇဝွၼ်ႇမႃး မီးၼႃႇ။ ပေႃးလႆႈၸႃႇတိၵေႃႈ မီးလွင်ႈထဝ်ႈ လွင်ႈပဵၼ် လွင်ႈတၢႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈတၼ်ႇႁႃႇၼေႃႈ၊ ဢၼ်လႆႈလွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇ ဢိမ်ႇတိုၵ်းၼိူဝ်ၵႃႇမတၼ်ႇႁႃႇ ၶႂ်ႈပျေႃႇၼိူဝ်ၵႃႇမၵုင်ႇ ဢႃႇယုင်ႇႁႃႈပႃး၊ ၽဝတၼ်ႇႁႃႇ ဢိမ်ႇတိုၵ်းၼိူဝ်ၽဝၽီၽဝၵူၼ်း ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်းၼႆႉ။ ဝိၽဝတၼ်ႇႁႃႇ လူဝ်ႇလႆႈပျေႃႇ လူဝ်ႇလႆႈမိုၼ်းတႃၼိူဝ်ပိူၼ်ႈ ႁႂ်ႈပေႃးတၢႆယဝ်ႉမႃးၼႆႉ ႁဵတ်းၵၢၼ်မႃးတူၺ်းၸိူဝ်း ၵွပ်ႈပိူဝ်ႈတၼ်ႇႁႃႇၼႆႉ ႁဵတ်း ဢိမ်ႇတိုၵ်းၼိူဝ်သၢမ်ဢၼ်လႄႈ ဢုပတၢၼ်ႇ လႆႈၸႂ်ၸပ်းပႅၼ်းႁေ လႆႈမႃးႁဵတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ၵႃႇမၽဝႁဵတ်းၵၢၼ် ၶိုၼ်းလႆႈၸႃႇတိ၊ ပေႃးလႆႈၸႃႇတိၵေႃႈ မီးလွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ။ မၼ်းလီႁဵတ်းဢီႈသင် လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉၼေႃႈ။ ၵွပ်ႈပိူဝ်ႈၽႂ်ၵေႃႈ ၵွပ်ႈပိူဝ်ႈတၼ်ႇႁႃႇ။ ၵွပ်ႈပိူဝ်ႈတၼ်ႇႁႃႇ၊ တၼ်ႇႁႃႇ ၵွပ်ႈပိူဝ်ႈၽႂ်ဢႃႈ၊ မၼ်းၸႂ်ႈၵဝ်ဢေႃႈဝႃႈ။ ဝေႇတၼႃႇယဝ်ႉ။ ပေႃးဝေႇတၼႃႇပဵၼ်တၼ်ႇႁႃႇ ၸိူင်ႉၼႆ ငၢႆႈငၢႆႈၼႆႉ လုင်းမွင်ႇဢမ်ႇလၢတ်ႈလႆႈဢေႈ။ ပႃးၵႃႈဝေႇတၼႃႇ ဝေႇတၼႃႇ ပိတ်ႉသယႃႇတၼ်ႇႁႃႇၼႆႉ မၼ်းၸိူင်ႉၼႆ ဝေႇတၼႃႇ တၼ်ႇႁႃႇ ၵပ်းသိုပ်ႇၵၼ်ၸႃႉႁႃႉ။ ပႃးၵႃႈဝေႇတၼႃႇ ပေႃးဢမ်ႇမီးသုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ တႄႉ ၵဝ်ၵေႃႈဢမ်ႇၸၢင်ႈၶႂ်ႈလႆႈၵႃႈလႂ်ၼႆ။ တီႈတႄႉ ဝေႇတၼႃႇၵေႃႈ ပဵၼ်ၶၼ်ႇထႃႇႁႃႈပႃးႁဝ်းၼေႃႈ။ ရုပ်ႈၵေႃႈမီးၼႂ်းၼၼ်ႉ ၸႂ်ၵေႃႈမီးၼႂ်းၼၼ်ႉၼႃႇ။ လႄႈဝႃႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ၶၼ်ႇထႃႇႁႃႈပႃးၼႆႉ ပိူၼ်ႈၽၢတ်ႇၵၼ် ႁဵတ်းၵၢၼ်ၽႂ်ၵၢၼ်မၼ်းၼႆ။ ၵူၺ်းၼႃႇ တီႈပတိၸ်ႉၸသမုပ်ႉပၢတ်ႈၼႆႉ ပိူၼ်ႈၼႄဝႆႉ ဝေႇတၼႃႇ ၵပ်းသိုပ်ႇတၼ်ႇႁႃႇ။ တီႈတႄႉ ရုပ်ႈၵေႃႈ ၵပ်းသိုပ်ႇတၼ်ႇႁႃႇၼၼ်ႉ ၸႂ်ၵေႃႈ ၵပ်းသိုပ်ႇတၼ်ႇႁႃႇ။ ၵွပ်ႈပိူဝ်ႈရုပ်ႈၼႆႉၵေႃႈ တၼ်ႇႁႃႇၼႆႉ ဢိမ်ႇတိုၵ်းႁေပွၵ်ႈ မိုတ်ႈမၵ်းၵူႈၼိူဝ်ရုပ်ႈပႃႇယုင်ႇ ႁၢင်ႈၽၢင်ၼၼ်ႉ တီႈၼိူဝ်တူၼ်တူဝ်ရုပ်ႈၼၼ်ႉ ဝႃႈတူဝ်ပိူၼ်ႈတူဝ်ႁဝ်းၼႆႉ သတ်ႉတႃႇယုင်ႇၼႆႉ သဵင်၊ ၵၼ်ႇထႃႇယုင်ႇ ဢၢႆ၊ ရသႃႇယုင်ႇ ၼိူဝ်ဢရသႃႇ၊ ၽူတ်ႉထပႃႇယုင်ႇ လွင်ႈထိတိူဝ်ႉၼႆႉ ၼၼ်ႉၼႃႇ တီႈၼိူဝ်ရုပ်ႈၵေႃႈ ၵႃႇမတၼ်ႇႁႃႇ ႁၵ်ႉဝႆႉ၊ တီႈၼိူဝ်ၼၢမ်ႇၵေႃႈ ၵႃႇမတၼ်ႇႁႃႇ ႁၵ်ႉဝႆႉ ဢိမ်ႇတိုၵ်း။ ၽဝတၼ်ႇႁႃႇၼႆႉၵေႃႈ ၸေးၸိမ်ႇၽီ ၸေးၸိမ်ႇၵူၼ်း ၶႂ်ႈပဵၼ်ၶုၼ်ၽီၶုၼ်ၵူၼ်း ၼၢင်းၽီၼၢင်းၵူၼ်း တိၵ်းတိၵ်းၼၼ်ႉၼႃႇ။ ၽဝၸၢတ်ႈၼႆႉၼႆႉၵေႃႈ ၶွင်ၽႂ်ၶွင်မၼ်း ႁဝ်းၵေႃႈပျေႃႇၼႂ်းၽဝၼႆႉ ႁွင်ႉဝႃႈ ၽဝတၼ်ႇႁႃႇဝႃႈ။ ၵူၼ်းၵူႈသႅၼ်းသႅၼ်း ပျေႃႇၼႂ်းၽဝၶွင်ၽႂ်ၶွင်မၼ်း။ သတ်းတင်းပျေႃႇၼႂ်းၽဝလႃႇၼေႃႈ။ လႆႈဝႃႈ ဝူဝ်းပိူၼ်ႈၼႆႉ ဢဝ်ၵႂႃႇၶႃႈ တႄႉတႄႉ မၼ်းတင်းၶုတ်ႇဝၢၼ် ဢုတ်ႇၶူး ၵႂႃႇပျေႃႇပျေႃႇမူၼ်ႈမူၼ်ႈၼႃႇ။ ၸွမ်းတီႈ ၸူးတီႈပိူၼ်ႈ ပေႃးတေၵႂႃႇဢဝ်တၢႆၼၼ်ႉ မၼ်းဢမ်ႇႁူႉဢႃႈၼေႃႈ။ ၼၼ်ႉၼႃႇ ၽဝတၼ်ႇႁႃႇ ဢိမ်ႇတိုၵ်းၵေႃႈ ပဵၼ်သတ်းၵေႃႈ ပျေႃႇၼႂ်းၽဝတၼ်ႇႁႃႇ။ ဢၼ်ၼႆႉ ႁွင်ႉဝႃႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ဢၼ်ဝႃႈလႆႈႁဵတ်းၵၢၼ်မၢၵ်ႈတူႉၸရိူၵ်ႈၼၼ်ႉၼႃႇ လူဝ်ႇလႆႈပျေႃႇ ပေႃးတၢႆယဝ်ႉ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈတၼ်ႇႁႃႇၼႆႉ ႁၵ်ႉၼိူဝ်ၶၼ်ႇထႃႇႁႃႈပႃးႁဝ်းၼၼ်ႉၼႃႇ၊ ဝေႇတၼႃႇၵေႃႈ မီးၼႂ်းၶၼ်ႇထႃႇႁႃႈပႃးႁဝ်းၼၼ်ႉၼေႃႈ။ ၵွပ်ႈပိူဝ်ႈၶၼ်ႇထႃႇႁႃႈပႃး ၵွပ်ႈပိူဝ်ႈဝေႇတၼႃႇ ဢၼ်ၵဝ်လႆႈၵျိူၵ်ႈၼႆႉ ၵွပ်ႈပိူဝ်ႈတၼ်ႇႁႃႇၵျိူၵ်ႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ဢုပတၢၼ်ႇႁၢမ်ႈၸပ်းပႅၼ်း။ ပေႃးဢုပတၢၼ်ႇၸပ်းပႅၼ်းယဝ်ႉၵေႃႈ လႆႈႁဵတ်းၵၢၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵႃႇမၽဝ ဢၼ်ဝႃႈၼၼ်ႉ။ ပေႃးလႆႈႁဵတ်းၵၢၼ်မႃးၵေႃႈ လႆႈသင် လႆႈၸႃႇတိၼႃႇဝွၼ်း ပေႃးလႆႈၸႃႇတိ ထၢမ်မူႇဢၼ်ငၢႆႈငၢႆႈၵေႃႈ လၢတ်ႈလႆႈဢေႈ။ ၸိူဝ်းတီႈပေႃးလၢတ်ႈ ပေႃးထၢမ်ဢႃႈ ပေႃးၸႃႇတိ ဢမ်ႇလႆႈသင်တႄႉ ပေႃးၸႃႇတိၵေႃႈ မီးလွင်ႈထဝ်ႈ လွင်ႈပဵၼ် လွင်ႈတၢႆ ၸိူင်ႉၼႆ။ ဢၼ်လႆႈလွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ၵွပ်ႈပိူဝ်ႈၽႂ်၊ ၵွပ်ႈပိူဝ်ႈၶၼ်ႇထႃႇႁႃႈပႃး ၵွပ်ႈပိူဝ်ႈဝေႇတၼႃႇၼေႃႈ။ ဝေႇတၼႃႇႁၢမ်ႈ ဢေႃႈ ပႃးၵမ်ႇဝေႇတၼႃႇၼႆႉ ဢၼ်မႃးလႆႈလွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉၼႆႉ ဝေႇတၼႃႇႁၢမ်ႈ ၸႂ်ၵဝ်ၵူၺ်းၼႆ ထႅင်ႈဢဝ်ၼေႃႈ။ မၼ်းပႆႇယွမ်းႁႃႉ ပိူင်ဝေႇတၼႃႇၵေႃႈ ပႃးၵမ်ႇၽႂ် ပႃးၵမ်ႇၽတ်ႉသ ပႃးၵမ်ႇထၢတ်ႈၶၢမ်ႇ ထၢတ်ႈဢွၵ်ႇ ထၢတ်ႈပေႃႇၼေႃႈ။ ပေႃးဢမ်ႇမီးၽတ်ႉသ ပေႃးၼႆ မၼ်းပဵၼ်ဝေႇတၼႃႇၼၼ်ႉၼႃႇ။ မၼ်းပဵၼ်ၶၼ်ႇထႃႇႁႃႈပႃးၼႃႇၼေႃႈ။ ၵွပ်ႈပိူဝ်ႈမီးၽတ်ႉသ ၵွပ်ႈပိူဝ်ႈမီးထၢတ်ႈၶၢမ်ႇ ထၢတ်ႈလူႇ ထၢတ်ႈပေႃႇ။ ပေႃးႁဝ်းၶဝ်ႈၸႂ်ထၢတ်ႈၶၢမ်ႇ ထၢတ်ႈလူႇ ထၢတ်ႈပေႃႇၼႆ ပေႃးၼႆၵေႃႈ ဝိၸိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈၵေႃႈ ပေႃးႁူင်ႁူင်ဢဝ်ၼၼ်ႉ။ တႄႇဝႃႈ ပတိၸ်ႉၸသမုပ်ႉပၢတ်ႈၼႆႉ ႁဵတ်းႁႂ်ႈႁဝ်းလၵ်းလႅမ်ဢႃႈ တေလႆႈဝူၼ်ႉသွၼ်ႇ ဝူၼ်ႉသွၼ်ႇတူၺ်း ၵႃႈလႂ်ၶမ်ၵေႃႈထၢမ်ၼႆ မၼ်းၵေႃႈမႅၼ်ႈလွၵ်းၼေႃႈ။ ပေႃးႁဝ်းဢမ်ႇၽိုၵ်းဝူၼ်ႉထွမ်ႇ မၼ်းၵေႃႈထွမ်ႇလၢႆလၢႆၼၼ်ႉၼေႃႈ။ ႁဝ်းတေလႆႈၽိုၵ်းဝူၼ်ႉသွၼ်ႇၸွမ်း တၢင်းၸေႈတၢင်းၵမ် မၼ်းတႅမ်ႈဝႆႉၼႆႉ မၼ်းၵႃႈၶၼ်မၼ်းယႂ်ႇၼႃႇ ၵေႃႈၵႃႈၶၼ်ၵျႃႉလိူဝ်ငိုၼ်းၼိူဝ်ၶမ်းၸိူဝ်းၼၼ်ႉၼေႃႈ။ ႁဝ်းဢမ်ႇၵိုတ်းထၢင်ႇဝႃႈ ငိုၼ်းၶမ်းၵႃႈၶၼ်ယႂ်ႇလိူဝ်တြႃးပႅတ်ႈ ႁဝ်းဢဝ်ၽိတ်းလိူဝ်ၵၼ်ၼၼ်ႉၼႃႇ။ ပူႇၼႆႉတႄႉ ၵႂၢမ်းမၼ်းၵမ်းလဵဝ်ၵေႃႈ ပူႇတႅမ်ႈဝႆႉဢႃႈ ၽွင်းၶႅမ်ႉ ၽွင်းၶဝ်ႈလွၵ်ႉၼႆႉ ၽွင်းပေႉၸႂ် လႆႈႁၵ်ႉမွၵ်ႈၵႃႈၼႆႉ ၵၢၼ်သုၼ်ႇတူဝ်ႁဝ်းၼႆႉၼႃႇ။ ႁဝ်းဢမ်ႇလႆႈၵႂႃႇလူင်တူဝ်လိုမ်းၶိင်း ၵႂႃႇႁဵတ်းၵၢၼ်သုၼ်ႇတူဝ် မႆႈပဵၼ်ၸႂ်တိၵ်းတိၵ်းၼႆႉ။ ပေႃးဢုပ်ႇမႃးတႄႉ ႁဝ်းၵေႃႈမေႃၼႃႇ ႁဝ်းၵေႃႈႁူႉၼႃႇ ယူႇၵႃႈလႂ် ႁဝ်းၵေႃႈယၵ်ႉလႆႈဢႃႈ မၼ်းၸႂ်ႈလေႃႈ။ လွၼ်ႉၵႅၼ်ႇတြႃး ပတိၸ်ႉၸသမုပ်ႉပၢတ်ႈၼႆႉ ႁေႃးၼႆႉ ၵႃႈၼႆႉ မၼ်း 20-30 ပီ ႁဝ်းၸင်ႇပႆႇလၢတ်ႈလႆႈၼႆႉ။ မၼ်းၼႃႇမွၵ်ႈၵႃႈၼႆႉလေႃႈၼေႃႈ။ ပေႃးႁဝ်းပွင်ႇ ပေႃးၼႆၵႂႃႇငၢႆႈငၢႆႈ မၼ်းႁဵတ်းႁႂ်ႈႁဝ်းႁတ်းႁၢၼ်တႄႉယူႇ။ ထၢတ်ႈၶၢမ်ႇ ထၢတ်ႈလူႇ ထၢတ်ႈပေႃႇၼႆႉၵေႃႈ ထၢတ်ႈၶၢမ်ႇပဵၼ်ယုၵ်ႉၼႂ်းၼၢမ်ႇ ထၢတ်ႈလေႃႇၼႃႇ ယုၵ်ႉသွင်ဢၼ်လေႃႇၵၼ် ဢီႈသင်ပေႃႇ ၼၢမ်ႇပေႃႇ ဢၵျွင်းဢၵျူဝ်းၼႃႇ ၼၼ်ႉၼႃႇ ၸွင်ႇမီးၵႃႈမႂ်းယိင်းၸၢႆးၼႃႇ မီးလူး။ တႃၼႆႉၵေႃႈပဵၼ်ယုၵ်ႉ ႁၢင်ႈၵေႃႈပဵၼ်ယုၵ်ႉ ယုၵ်ႉသွင်ဢၼ်လေႃႇၵၼ် ၸႂ်ႁၼ်ၵိူတ်ႇ။ ပေႃးယုၵ်ႉသွင်ဢၼ်လေႃႇၵၼ် ၸႂ်ႁၼ်ၸွင်ႇလႆႈၵိူတ်ႇ မၼ်းၵိူတ်ႇၼေႃႈ။ ၵွပ်ႈပိူဝ်ႈယုၵ်ႉတင်းယုၵ်ႉလေႃႇၵၼ် ပဵၼ်ဢၵျွင်း ဢၵျူဝ်းႁႂ်ႈပဵၼ်မႃး ၸႂ် ၸႂ်ႁူႉၼၼ်ႉၼႃႇ ၸႂ်ႁၼ်ၼၼ်ႉၼႃႇ ပေႃးတၢင်းတႃၵေႃႈ ဢၵျွင်းဢၵျူဝ်း ဢၵျွင်းဢၵျူဝ်းလေႃႈ။ တီႈထၢတ်ႈၶၢမ်ႇၵေႃႈ ဢမ်ႇမီးၵႃႈမႂ်းယိင်းၸၢႆးဢီႈသင်၊ ထၢတ်ႈလူင်ၵေႃႈ ဢမ်ႇမီးၵႃႈမႂ်းယိင်းၸၢႆးဢီႈသင်။ ယုၵ်ႉတင်းယုၵ်ႉလေႃႇၵၼ် ႁႂ်ႈပဵၼ်မႃးၼၢမ်ႇ ၼၢမ်ႇၵေႃႈ ဢမ်ႇမီးၵႃႈမႂ်းယိင်းၸၢႆးဢီႈသင်ၼႃႇ။ ၼႆႉပဵၼ်ဢၵျွင်းဢၵျူဝ်းတြႃး ၸႂ်ႁိုဝ်ၼွမ်း ၸႂ်ႁိုဝ်ၼွမ်း ဝၢင်းလူင်းၵႂႃႇ ပေႃးႁူႉႁဵတ်ႇႁူႉၽူၼ် ဢၵျွင်းဢၵျူဝ်းၸိူဝ်းၼႆႉ မၼ်းတေႁဵတ်းၵႂႃႇၵူဝ် မိူဝ်ႈၽုၵ်ႈ မိူဝ်ႈႁိုဝ်း မိူဝ်ႈၼႃႈ မိူဝ်ႈၼႂ်း ႁဵတ်းတီႈၵွပ်ႈပိူဝ်ႈႁဝ်းဢမ်ႇပွင်ႇႁဵတ်ႇၽူၼ် ဢၵျွင်းဢၵျူဝ်းၼႆႉလေႃႈ။ မိူဝ်ႈၽုၵ်ႈတေႁိုဝ် မိူဝ်ႈႁိုဝ်းတေႁိုဝ် လိူၼ်ၼႃႈတေႁိုဝ် လိူၼ်ၼႂ်းတေႁိုဝ် ပေႃးထဝ်ႈမႃး ႁဵတ်းၼႆတေႁိုဝ် ပေႃးဢမ်ႇမီးငိုၼ်းၵႂႃႇၶိုၼ်ႈႁူင်းယႃတေႁိုဝ် ႁွင်ႉၵႂႃႇမုင်ႈမွင်းပႅတ်ႈမူတ်းယဝ်ႉၼႃႇ။ ၵေႃႈၵဵပ်းဢဝ်ဝႆႉၼၼ်ႉ ၸႂ်ဢၼ်ၼၼ်ႉၼႃႇ ၶိုၼ်းဢဝ်မႃးၼိပ်ႉၸႃႇႁဝ်းၶိုၼ်းၼႃႇ။ မၼ်းပဵၼ်ဢီႈသင်ၵေႃႈယဝ်ႉ ယူႇၸွမ်းတြႃးၵေႃႈယဝ်ႉၼႆ ႁႂ်ႈပေႉၸႂ်ၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃး တြႃးၵေႃႈၸွႆႈယူႇၼႆ လူဝ်ႇလႆႈပေႉၸႂ်ၵၼ် မွၵ်ႈၵႃႈၼၼ်ႉၼႃႇၼေႃႈ။ ၵမ်ႈၼမ် ဝႃႈႁင်းပိူၼ်ႈၸိူင်ႉၼၼ် ၵူႈလႆႈယိၼ်း ၵပ်းႁူၼႆႉ ပဵၼ်ၵူၼ်းၼိုင်ႈ ၶီႈၸႂ်မႆႈၸႂ်ၼႆႉ ၵႂႃႇၶိုၼ်းလႆႈၵႂႃႇၶႃႈမၼ်းၼႃႇ ၼႂ်းဝိၸိၵိတ်ႉသႃႇလီၵူဝ်။ ပေႃးႁတ်းႁၢၼ် ပေႃးၼႆ မၼ်းပူၼ်ႉလႆႈ မၼ်းပၼ်ႁႂ်ႈၸႂ်ႁဝ်းလႆႈတုၵ်ႉၶယဝ်ႉ။ ၸႂ်ႈ ပေႃးထုၵ်ႇပဵၼ် မၼ်းၵေႃႈပဵၼ် ယၢၼ်တၢၼ်ႇၼႆ ပိူၼ်ႈၼၼ်ႉပဵၼ်ဢမၽၢတ်ႈလႆႈ ဢဝ်ၼိပ်ႉပၢၼ်ႇၵႂႃႇၵေႃႈမီး။ ၵူၺ်းၼႃႇ မၼ်းပဵၼ်ႁႂ်ႈမၼ်းၼၵ်းၵေႃႈလႃႈ ဝိၸိၵိတ်ႉသႃႇ ၸႂ်ႁိုဝ်ၼွမ်း ၸႂ်ႁိုဝ်ၼွမ်း မၼ်းၶၢတ်ႇပႅတ်ႈယဝ်ႉ ပေႃးၼႆ ပေႃးႁုင်ႁုင်ဢႃႈ မၼ်းၶႂ်ႈပဵၼ်ဢီႈသင် ပဵၼ်မီးႁဵတ်ႇမီးၽူၼ် ဢၵျွင်းဢၵျူဝ်းယဝ်ႉၼႆယဝ်ႉလႃႈ။ တၢင်းတႃၼႆႉၵေႃႈ ၵွပ်ႈပိူဝ်ႈႁၢင်ႈလေႃႇ ၸႂ်ႁၼ်ၵိူတ်ႇ၊ တၢင်းႁူႁၼ်ယင်းလေႃႇ သဵင်လေႃႇ ၸႂ်ယိၼ်းၵိူတ်ႇ၊ တၢင်းၶူႈလင်ယင်းလေႃႇ ဢၢႆလေႃႇ ၸႂ်ႁူႉၼိူဝ်ဢၢႆၵိူတ်ႇ၊ တၢင်းလိၼ်ႉယင်းလေႃႇ ဢႃႇႁႃႇရတၢင်းၵိၼ်လေႃႇ ၸႂ်ႁူႉဢရသႃႇၵိူတ်ႇ၊ တၢင်းတူဝ်ယင်းလေႃႇ ၽူတ်ႉထပႃႇယုင်ႇလေႃႇ ၸႂ်ႁူႉၼိူဝ်တူဝ်တူဝ်ၵိူတ်ႇ၊ တၢင်းမူႇၸႂ်ယင်းလေႃႇ သၽေႃးတြႃးတၢင်းလူင်လေႃႇ ၸႂ်ဝူၼ်ႉၸၢမ်ႇၸိတ်ႉၸဵတ်းၸႃႉၵိူတ်ႇ။ ထၢတ်ႈၶၢမ်ႇထၢတ်ႈလေႃႇၼႆႉ ပဵၼ်ယုၵ်ႉလေႃႇၵၼ်၊ ယုၵ်ႉသွင်ဢၼ်လေႃႇၵၼ် ပဵၼ်ဢၵျွင်း။ ၼၢမ်ႇမၼ်းၵိူတ်ႇၶိုၼ်ႈမႃး ပဵၼ်ဢၵျူဝ်း ဢၵျွင်း ဢၵျူဝ်း ဢၵျွင်း ဢၵျူဝ်းၼေႃႈ။ လႄႈဝႃႈ ပေႃးၽတ်ႉသပဵၼ်ၵေႃႈ ဝေႇတၼႃႇပဵၼ်၊ ပေႃးၽတ်ႉသလူႉၵေႃႈ ဝေႇတၼႃႇလူႉဢဝ်ၼႆ။ ၵႃႈၼၼ်ႉၼႆၵေႃႈ ပိူၼ်ႈၼၼ်ႉၸႂ်ႉယၵ်ႉတြႃးလူး ပေႃးမႃးႁေႃးၼၼ်ႉၼေႃႈ။ ပေႃးၽတ်ႉသပဵၼ်ၵေႃႈ ဝေႇတၼႃႇပဵၼ်၊ ပေႃးၽတ်ႉသလူႉၵေႃႈ ဝေႇတၼႃႇလူႉဢဝ်ၼႆ။ ႁဝ်းၼႆႉ ၽတ်ႉသပဵၼ်ႁႃႉ ဝေႇတၼႃႇပဵၼ်ၼႃႇ၊ ၽတ်ႉသလူႉ ႁဝ်းဢမ်ႇပၼ်လူႉ ႁဝ်းၵႂႃႇၸွမ်းဝေႇတၼႃႇထႅင်ႈလႃႈ။ ပေႃးဝေႇတၼႃႇပဵၼ်ၼေႃႈ တၼ်ႇႁႃႇပဵၼ်ႁႃႉ သိုပ်ႇပႅတ်ႈယဝ်ႉၼႃႇ ပတိၸ်ႉၸသမုပ်ႉပၢတ်ႈႁဝ်း။ ၼႆဝႃႈ ပိူၼ်ႈၸႂ်ႉယၵ်ႉတီႈၽၵ်းတူႁူၵ်းႁူးၼႆႉ ၸႂ်ယင်းၶႂ်ႈပဵၼ်ပဵၼ် တိတ်ႉထိဢၼ်ၵဝ်ႇၵဝ်ႇၵေႃႈ မႃးၸပ်းပႅတ်ႈတီႈၽၵ်းတူႁူၵ်းႁူးၼႆႉၼႃႇ။ ၽၵ်းတူႁူၵ်းႁူးၼႆႉ ဢၼ်ဢဝ်ႁဝ်းတၢႆၵိူတ်ႇတၢႆၵိူတ်ႇၼႆႉ မၼ်းၽုၺ်ႇဝႆႉၽၵ်းတူႁူၵ်းႁူး ဢႃႇယုၵ်ႉႁူၵ်းပႃးမၼ်းလေႃႇႁႄႉ မၼ်းၵိူတ်ႇၶိုၼ်ႈမႃး မၼ်းပဵၼ်ယုၵ်ႉၼၢမ်ႇပရမတ်ႉ။ ပေႃးလီဝႆႉၵႂႃႇပဵၼ်လေႃးၽ ပေႃးဢမ်ႇလီၵႂႃႇပဵၼ်တေႃးသ ပေႃးပၢၼ်ၵၢင်ပဵၼ်မေႃးႁ ၼႆႉ ပေႃးႁဝ်းတၼ်းယၵ်ႉ ပေႃးၼႆ ပဵၼ်သိုဝ်ႈမၢၵ်ႈသိုဝ်ႈၽူႈပႅတ်ႈ ၸွင်ႇငၢႆႈ ငၢႆႈႁႄႉၼႆ မီးႁႅင်းၼေႃႈ။ ငၢႆႈႁႃႉတေႃႈ မႃးလၢတ်ႈဢဝ်ႁေ ငၢႆႈတႄႉငၢႆႈဝႃႈၼႃႇ။ ႁူတင်းသဵင်လေႃႇၵၼ်ဝႃႈ ၸႂ်ယိၼ်းၵိူတ်ႇ။ ပေႃးႁဝ်းဢမ်ႇယၵ်ႉပဵၼ်လုၵ်ႈပေႃးၼႆ ဢၼ်တီႈၸႂ်ယိၼ်းၼၼ်ႉ ပေႃးလီဝႆႉပဵၼ်လေႃးၽ ပေႃးဢမ်ႇလီပဵၼ်တေႃးသ ပေႃးပၢၼ်ၵၢင်ပဵၼ်မေႃးႁ။ ပဵၼ်လေႃးၽၵေႃႈဢမ်ႇလီ ၵႂႃႇပဵၼ်ပိတ်ႉတႃႇ၊ တေႃးသၵေႃႈဢမ်ႇလီ ၵႂႃႇငရၢႆး၊ မေႃးႁပဵၼ်တိရိတ်ႉသၢၼ်ႇ။ ပေႃးႁဝ်းယၵ်ႉပဵၼ်လုၵ်ႈပေႃးၼႆ ပဵၼ်ၸိုဝ်ႈမၢၵ်ႈၸိုဝ်ႈၽူႈပႅတ်ႈဢႃႈ။ လီႁဵတ်းၼႆၸွင်ႇမီး မီးဢႃႈၼေႃႈ။ ၼၼ်ႉၼႃႇ သဵၼ်ႈတၢင်းလႆႈငၢႆႈငၢႆႈၼႄႇ။ ၼႆဝႃႈ တိတ်ႉထိၵေႃႈၶၢတ်ႇ ဝိၸိၵိတ်ႉသႃႇၵေႃႈၶၢတ်ႇ ၸွမ်းၵၼ်ၼၼ်ႉဝႃႈၼၼ်။ ၵွပ်ႈပိူဝ်ႈၽၵ်းတူႁူၵ်းႁူးႁဝ်းၼႆႉ တႃ ႁူ ၶူႈလင် လိၼ်ႉ တူဝ် ၸႂ်ၼႆႉ မၼ်းပိုတ်ႇဝႆႉ။ ဢႃႇယုႁူၵ်းပႃးၼႆႉ ယႃႇမႃးလေႃႇၼႆ မၼ်းဝႃႈ ဢၼ်လႂ်မႃးသိုဝ်ႉၵွင်လေႃႇဝႃႈ ၼိုင်ႈၵမ်းၼႆႉ လေႃႇလၢႆဢၼ်။ လေႃႇၼိုင်ႈဢၼ်ၼႆႉၼေႃႈ၊ ပေႃးလေႃႇၵေႃႈ ၵိူတ်ႇမႃးၼိုင်ႈဢၼ်ၼေႃႈ၊ ၸွင်ႇဝႆႉ။ ယုၵ်ႉသွင်ဢၼ်လေႃႇၵၼ်ပဵၼ်မႃးၼႃႇ မၼ်းၵေႃႈလူႉၸွမ်းမႃး။ မၼ်းမႃးတၢင်းတႃၼႆႉၵေႃႈ ၸႂ်ႁၼ်ပဵၼ်ႁႂ်ႈလူႉၵႂႃႇ၊ ၵမ်းမႃးတၢင်းၶူႈလင်ၼႆႉၵေႃႈ ၸႂ်ႁူႉၼိူဝ်ဢၢႆပဵၼ်ႁႂ်ႈလူႉၵႂႃႇၼႆႉ။ မၼ်းၸႂ်သွင်သၢမ်ၸႂ်ၵိူတ်ႇၸွမ်းၵၼ်ၼေႃႈ။ ပေႃးသွင်သၢမ်ၸႂ်ၵိူတ်ႇလေႃးၵၼ် ပေႃးၼႆတႄႉ ၸွင်ႇႁဝ်းယွင်ႇ ယွင်ႇပႅတ်ႈယဝ်ႉ။ လၢႆဝၼ်းၼိုင်ႈၶမ်ႈ ၵိူတ်ႇၼိုင်ႈၸႂ် မၼ်းဝႆးၼၼ်ႉၼႃႇၼေႃႈ။ လၢႆၽြႃးပဵၼ်ၸဝ်ႈႁေႃးၼႆၼၼ်ႉ ၸူဝ်ႈၽႅပ်ႉတႃလဵၼ်ႉ မၼ်းၵတိပွင်းသႅၼ်ပၢႆဝႃႈ ဢၼ်တီႈၸႂ်ၼၢမ်ႇၼႆႉ ပဵၼ်လူႉပဵၼ်လူႉ ယူႇၶမ်ႈၵတိပွင်း 5000 ဝႃႈ ၸူဝ်ႈၽႅပ်ႉတႃလဵၼ်ႉ မၼ်းၼႆႉ ဝႆးမွၵ်ႈၼၼ်ႉ ၺၢၼ်ႇၽြႃးပဵၼ်ၸဝ်ႈႁဝ်းၼၼ်ႉ လႆႈႁူႉတၢင်းၵႂႃႇႁႂ်ႈၵူၼ်းလႆႈဝႃႈ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇၼႆႉ ၵွပ်ႈပိူဝ်ႈၽၵ်းတူႁူၵ်းႁူး ဢႃႇယုႁူၵ်းပႃးလေႃႇ။ မိူဝ်ႈလဵဝ်ၼႆႉၵေႃႈ ပဵၼ်ယုၵ်ႉၼၢမ်ႇပရမၢတ်ႈဝႃႈၼႃႇ ၽၵ်းတူႁူၵ်းႁူး ဢႃႇယုႁူၵ်းပႃးလေႃႇၵၼ်ၼႆႉ ပဵၼ်မႃးၸႂ်ႁူၵ်းသဵၼ်ႈၼႆႉၵေႃႈ ၼႆႉ ၵွပ်ႈပိူဝ်ႈ ၽတ်ႉသၼႆႉလႄႈ ၸင်ႇၵွႆႈမႃးပဵၼ်ဝေႇတၼႃႇ၊ ၵွပ်ႈပိူဝ်ႈဝေႇတၼႃႇလႄႈ ၸင်ႇၵွႆႈပဵၼ်တၼ်ႇႁႃႇ၊ ၵွပ်ႈပိူဝ်ႈတၼ်ႇႁႃႇ ၸင်ႇပဵၼ်ဢုပႃႇတၢၼ်ႇ၊ ၵွပ်ႈပိူဝ်ႈဢုပႃႇတၢၼ်ႇလႄႈ ၸင်ႇၵွႆႈပဵၼ်ၵမ်ႇမၽဝ၊ ၵွပ်ႈပိူဝ်ႈၵမ်ႇမၽဝလႄႈ ၸင်ႇၵွႆႈလႆႈၸႃႇတိ၊ ၵွပ်ႈပိူဝ်ႈၸႃႇတိလႄႈ မီးလွင်ႈထဝ်ႈလွင်ႈပဵၼ်လွင်ႈတၢႆ။ ဢေႃႈ ဢၼ်လႆႈလွင်ႈထဝ်ႈလွင်ႈပဵၼ်လွင်ႈတၢႆ လႆႈႁွင်ႉလႆႈႁႆႈလႆႈမႆႈလႆႈၶီၸွမ်းၵၼ်ၼႆႉ ၵွပ်ႈပိူဝ်ႈၽတ်ႉသလူင်ၼႆႉ ၼႆၼႃႇၼေႃႈ။ ၵေႃႈႁၼ်ဢပျႃႇၼေႃႈၼႃႇ ၵွပ်ႈပိူဝ်ႈၽတ်ႉသ ၵွပ်ႈပိူဝ်ႈထၢတ်ႈၶၢမ်ႇထၢတ်ႈလေႃႇထၢတ်ႈပွင်ၼႃႇ။ ၽတ်ႉသမႃး မၼ်းၵႃးၵဝ်ၵူၺ်းၼႆဝႃႈ ပႃးၵမ်ႇၽႃႇ ပႃးၵမ်ယဵၼ်သီသီ ပႃးၵမ်ၽၵ်းတူႁူၵ်းႁူး ပႃးၵမ်တႃႁူၶူႈလင် ဢီးတူဝ်ၸႂ်ၼၼ်ႉၼႃႇ။ ပေႃးဢမ်ႇမီးၽၵ်းတူႁူၵ်းႁူး ၸွင်ႇတေၸၢင်ႈလေႃႇၼႄႇ၊ ပေႃးဢမ်ႇလေႃႇၸၢင်ႈပေႃႇ ၸွင်ႇၸၢင်ႈပေႃႇ။ ၽၵ်းတူႁူၵ်းႁူး ပဵၼ်ထၢတ်ႈၶၢမ်ႇၼၼ်ႉၼႃႇ။ ပေႃးဢမ်ႇမီးထၢတ်ႈၶၢမ်ႇ ၽၵ်းတူႁူၵ်းႁူး ပေႃးၼႆ ဢႃႇယုႁူၵ်းပႃး ဢမ်ႇၸၢင်ႈႁႂ်ႈၵႂႃႇလေႃႇၵႃႈလႂ်၊ ၸႂ်ႁူၵ်းသဵၼ်ႈ ဢမ်ႇၸၢင်ႈႁႂ်ႈၵိူတ်ႇၼၼ်ႉၼႃႇ။ တႄႇဝႃႈ ၵွပ်ႈပိူဝ်ႈတႃႁူၶူႈလင် ၼိတူဝ်ၸႂ်လႃႇၼေႃႈ လႆႈမႃးပဵၼ်ၽတ်ႉသ။ ပေႃးဢမ်ႇမီးတႃႁူၶူႈလင် ၼိတူဝ်ၸႂ် ၽၵ်းတူႁူၵ်းႁူး ပေႃးၼႆ ထၢတ်ႈလေႃႇထၢတ်ႈပေႃႇ ဢမ်ႇမီးလႃႇ။ ၵွပ်ႈပိူဝ်ႈမီးၽၵ်းတူႁူၵ်းႁူး တႃႁူၶူႈလင် ၼိတူဝ်ၸႂ်ၼႆႉ ပဵၼ်ဢၼ်ၶႂၢၵ်ႈသင်ႇသရႃႇၼႆႉ။ လႄႈဝႃႈ ဢဝ်တၢႆဢဝ်ၵိူတ်ႇ တင်းဝၼ်းတင်းဝၼ်းၼႆႉ ၸွင်ႇၼမ်ႁႃႉ။ တၢင်းတႃႁဝ်းၵေႃႈ ဢမ်ႇၼပ်ႉလႆႈ ပွၵ်ႈပွင်၊ တၢင်းႁူႁဝ်းၵေႃႈ ဢမ်ႇၼပ်ႉလႆႈ ပွၵ်ႈပွင်၊ တၢင်းၶူႈလင်ႁဝ်းၵေႃႈ ဢမ်ႇၼပ်ႉလႆႈ၊ တၢင်းလိၼ်ႉႁဝ်းၵေႃႈ ဢမ်ႇၼပ်ႉလႆႈ၊ တၢင်းတူဝ်ႁဝ်းၵေႃႈ ဢမ်ႇၼပ်ႉလႆႈ၊ တၢင်းႁူဝ်ၸႂ်ႁဝ်းၵေႃႈ ဢမ်ႇၼပ်ႉလႆႈ။ ၸွင်ႇႁဝ်းႁတ်းပဵၼ်လူႉၸွမ်း ၸွင်ႇဝႆႉ ႁဝ်းမႃးႁဝ်းႁၼ်ၵူႈတီႈၵႃႈလႃႇ။ သႂ်ႇတူၺ်းလီၼေႃႈ။ ပေႃးႁၼ်ၵူႈတီႈတႄႉ ၵႂႃႇမၼ်းတၼ်းတူၵ်းႁဵဝ်ႈၵၢၼ်မူတ်းယဝ်ႉဝႃႈ။ မၼ်းငၢႆႈငၢႆႈၼႃႇ တၢင်းတႃၼိုင်ႈဝၼ်းၼႆႉ မၼ်းလေႃႇပွၵ်ႈပွင်ၵႂႃႇၼၼ်ႉ ၵႂႃႇပဵၼ်လေႃးၽ တေႃးသ မေႃးႁ ပႅတ်ႈၼၼ်ႉ ပေႃးမၼ်းပဵၼ်လူႉၵေႃႈ ၼၼ်ႉၼႃႇ။ ဢၼ်ဝႃႈၺၢၼ်ႇၽြႃးပဵၼ်ၸဝ်ႈသွၼ်ၼႆႉ တူဝ်တူဝ် မေႃဢိတ်းဢွၼ်ႇၼႆႉၵႂႃႇ ပိၵ်ႉၽၵ်းတူပႄႇဝႆႉလႆႈဝႃႈၼႆ မျၢတ်ႈမွၵ်ႈၵႃႈၼႃႈလူး လွၼ်ႉ 7 ၶူပ်ႇဝႆႉ ပိူၼ်ႈၼၵ်းပဵၼ်ထိုင်ယၢတ်ႈတႃႇလႆႈဝႃႈၼႆ။ မၼ်းယူႇၼႂ်းသတိႁေ ယၢၵ်ႈၵႃႈလႃႈၼေႃႈ။ ၼၼ်ႉၼႃႇ ႁဝ်းႁႃၽိုၵ်းသတိဝႃႈၼၼ်။ လႄႈဝႃႈ ယူႇၵႃႈလႂ်ၵေႃႈလႆႈ ပေႃးႁဝ်းႁူႉတၼ်းလႆႈ ဝႃႈၼႃႇ မၼ်းတၼ်းၼႃႇ ပေႃးၵၢၼ်ၼမ် ပေႃးၼႆ ၽႂ်တေတၼ်းႁူႉ။ တၢင်းႁူၵေႃႈ လူဝ်ႇထွမ်ႇ တၢင်းတႃလူဝ်ႇတူၺ်း။ တၢင်းႁူၼႆႉၵေႃႈ ၶႂ်ႈယၢင်ႇ ႁၢမ်ႈလူဝ်ႇလၵ်ႉထွမ်ႇ၊ တၢင်းတႃၼႆႉ ႁၢမ်ႈၵူဝ်ယိပ်းလိူဝ် ႁၢမ်ႈလူဝ်ႇတူၺ်းၼႆ။ တၢင်းဢရသႃႇၵေႃႈ ႁၢမ်ႈလူဝ်ႇၵိၼ် တေၵိၼ်ၽၵ်းၼေႃႈ ပေႃးၸႂ်ၵေႃႈ ပေႃးဝူၼ်ႉလူင်းၵႂႃႇ ၵိုတ်းထၢင်ႇႁႃႈႁူၵ်းၸႂ် ဢွၵ်ႇမိူဝ်ႈလဵဝ်ၵၼ်ၼႃႇ။ 2 ပီမွင်းလီ ႁဝ်းတေဝႃႈ ႁဝ်းလႅတ်း ႁဝ်းလႅတ်း ဢီႈသင်ဢၼ်ၼၼ်ႉ ၼႆႉ ၵွပ်ႈပိူဝ်ႈၽၵ်းတူႁူၵ်းႁူးဝႆႉလႃႇၼႃႇ။ မၼ်းၵေႃႈမီးမႃး ထၢတ်ႈၶၢမ်ႇ ထၢတ်ႈလေႃႇ ထၢတ်ႈပေႃႇ ပဵၼ်ၽတ်ႉသ၊ ၵွပ်ႈပိူဝ်ႈၽတ်ႉသ ပဵၼ်ဝေႇတၼႃႇ၊ ၵွပ်ႈပိူဝ်ႈဝေႇတၼႃႇလႄႈ ပဵၼ်တၼ်ႇႁႃႇ၊ ၵွပ်ႈပိူဝ်ႈတၼ်ႇႁႃႇ ပဵၼ်ဢီႈသင်မဵဝ်း ဢုပႃႇတၢၼ်ႇ၊ ၵွပ်ႈပိူဝ်ႈဢုပႃႇတၢၼ်ႇၼၼ်ႉ ပဵၼ်ဢီႈသင် ၵမ်ႇမၽဝ၊ ၵွပ်ႈပိူဝ်ႈၵမ်ႇမၽဝလႄႈ ပဵၼ်ဢီႈသင် ၸႃႇတိ၊ ၵွပ်ႈပိူဝ်ႈၸႃႇတိလႄႈ ပဵၼ်ဢီႈသင် လွင်ႈထဝ်ႈလွင်ႈပဵၼ်လွင်ႈတၢႆၼေႃႈ။ ဢၼ်လႆႈလွင်ႈထဝ်ႈလွင်ႈပဵၼ်လွင်ႈတၢႆၼႆႉ ၵွပ်ႈပိူဝ်ႈၽႂ်၊ ၵွပ်ႈပိူဝ်ႈၽၵ်းတူႁူၵ်းႁူးၼႆႉၼေႃႈ။ ၵွပ်ႈပိူဝ်ႈၽၵ်းတူႁူၵ်းႁူးၼၼ်ႉၼႃႇ၊ ၽၵ်းတူႁူၵ်းႁူး ဝႃႈဢမ်ႇၵႃးၵဝ်ဢိူဝ်ႈဝႃႈ ၵွပ်ႈပိူဝ်ႈၽႂ်ဢႃႈ၊ ၵွပ်ႈပိူဝ်ႈယုၵ်ႉၼၢမ်ႇၼေႃႈ။ ၵွပ်ႈပိူဝ်ႈယုၵ်ႉၼၢမ်ႇၶၼ်ႇထႃႇ ၽၵ်းတူႁူၵ်းႁူးၵေႃႈ ၵိူတ်ႇမႃးတီႈယုၵ်ႉၶဝ်လႄႈၼေႃႈ။ ယုၵ်ႉၶဝ်ၼႆႉလႃႇ တူၼ်တူဝ်ၶဝ်ၼႆႉၼႃႇ ၽၵ်းတူႁူၵ်းႁူး ၶိုၼ်ႈမႃးၵိူတ်ႇ ၶၼ်ႇထႃႇႁႃႈပႃးၼၼ်ႉၼႃႇ။ ၵွပ်ႈပိူဝ်ႈၶၼ်ႇထႃႇႁႃႈပႃး ၵေႃႈမီးမႃးၽၵ်းတူႁူၵ်းႁူးလူးၼေႃႈ။ ဝိၺႃႇၼပိတ်ႉၸယႃႇ ၼႃႇမရူႇပံၼႆႉၼႃႇ ၵွပ်ႈပိူဝ်ႈၶၼ်ႇထႃႇႁႃႈပႃး ၵေႃႈပဵၼ်မႃးၽၵ်းတူႁူၵ်းႁူး။ ၶၼ်ႇထႃႇႁႃႈပႃး ပဵၼ်ဢီႈသင်၊ ယုၵ်ႉ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉၼေႃႈ။ ယုၵ်ႉၼႆႉ ပဵၼ်ဢီႈသင် ၵႂၢမ်းတႆးႁႃႉ၊ ပုတ်ႈလၢႆႈ။ ဝေႇတၼႃႇ ပဵၼ်သင်၊ ႁပ်ႉႁွင်း။ သၺ်ႇၺႃႇ ပဵၼ်သင်၊ သင်ႇၶႃႇရ ပဵၼ်သင်၊ ဝိၺိၺ်ႇ ပဵၼ်သင်၊ ၸႂ်ႁူႉ။ ပုတ်ႈလၢႆႈ ႁပ်ႉႁွင်း လွင်ႈတွင်း ၶိူင်ႈသၢင်ႈ လွင်ႈၸၢင်ႈ ၸႂ်ႁူႉ ႁႃႈဢၼ်ၸု ႁုတၶၼ်ႇထႃႇယဝ်ႉ ၼႆၼေႃႈၼေႃႈ။ ၵွပ်ႈပိူဝ်ႈၶၼ်ႇထႃႇႁႃႈပႃးႁဝ်းၼေႃႈ ၸင်ႇမီးမႃးၽၵ်းတူႁူၵ်းႁူး ၶႂၢၵ်ႈသင်ႇသရႃႇၼႆႉ။ ပေႃးမီးၽၵ်းတူႁူၵ်းႁူး ၶႂၢၵ်ႈသင်ႇသရႃႇၵေႃႈ ဢႃႇယုႁူၵ်းပႃးၵေႃႈ မႃးတေႃႇၸႂ်ႁူၵ်းသဵၼ်ႈ ဝႃႈၵိူတ်ႇပဵၼ်ၽတ်ႉသ။ ပေႃးၽတ်ႉသၵေႃႈ မႃးဝေႇတၼႃႇ လီဢမ်ႇလီပၢၼ်ၵၢင်။ မႃးဝေႇတၼႃႇၵေႃႈ ၵႂႃႇၸူးတၼ်ႇႁႃႇ ဢမ်ႇဢိမ်ႇတိူၵ်ႈ ၼႂ်းၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ဢုပႃႇတၢၼ်ႇသမ်ႉၵေႃႈ ၸပ်းပႅၼ်း ၼႃႇ ၵႃႈလႆႈႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇ တင်းဝၼ်းတင်းဝၼ်း ပေႃးတၢႆၶိုၼ်းလႆႈၸႃႇတိ ပေႃးလႆႈၸႃႇတိၵႂႃႇ ၺႃးတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ၸႃႇတိသမ်ႉ ၸႃႇတိဢပႄႇၼမ်ၼႆႉ မိူင်းၵူၼ်းၼမ်ၼႆႉ ၸႃႇတိဢပႄႇၵူၺ်းဢႃႈၼေႃႈ။ ၸႃႇတိဢပႄႇၵမ်ႈၼမ်ဢႃႈၼႃႇ။ တႄႇဝႃႈ ၵူၼ်းတၢႆသႅၼ်ႁႃသုၵတိဢမ်ႇမီးၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ဢမ်ႇတႅၵ်ႈဝႆႉလိၼ်မိူင်း ၼိူဝ်ၵၢပ်ႇၼိူဝ်မိုဝ်းလႄႈ လိၼ် ၼင်လိၼ်မိူင်း မွၵ်ႈၵႃႈၼၼ်ႉၼႃႇၼေႃႈ။ မၼ်းၵႂႃႇတၢင်းဢပႄႇ ၵႂႃႇတၢင်းတႂ်ႈၶိုၼ်းတိၵ်းတိၵ်းၼၼ်ႉၼႃႇ။ ဢေႃႈ ဢၼ်မႃးလႆႈလွင်ႈထဝ်ႈလွင်ႈပဵၼ်လွင်ႈတၢႆ လႆႈႁွင်ႉလႆႈႁႆႈလႆႈမႆႈလႆႈၶီ ပဵၼ်ၵွင်ပုင်ႇတုၵ်ႉၶၶွင်ၵူႈၸႃႉၸႃႉၼႆႉ ၵွပ်ႈပိူဝ်ႈၽႂ်ၼႆ ၵွပ်ႈပိူဝ်ႈရုပ်ႈၼၢမ်ႇၶၼ်ႇထႃႇႁႃႈပႃး။ ရုပ်ႈၼၢမ်ႇၶၼ်ႇထႃႇႁႃႈပႃးဝႃႈ မၼ်းပႃးၵမ်ၵဝ်ၼႆဝႃႈၼေႃႈ၊ ပႃးၵမ်ၽႂ်ၵေႃႈမၼ်း ပႃးၵမ်ၸႃႇတိ။ ပေႃးပူႇယဵၼ်ဝႆႉတႄႉ တွင်းၶုၵ်းၸႂ်လႆႈၼႃႈဝွၼ်းၵမ်းလဵဝ်လႃႈ။ ငၢႆႈမွၵ်ႈၵႃႈၼၼ်ႉၼႄႇ။ ပႃးၵမ်ၸႃႇတိ ပတိသၼ်ႇထေႇဝိၺိၺ်ႇၼၼ်ႉၼႃႇ။ ပေႃးဢမ်ႇလႆႈတႄႇပတိသၼ်ႇထေႇဝိၺိၺ်ႇ ၸွင်ႇတေမီးမႃးရုပ်ႈၼၢမ်ႇ၊ ပေႃးဢမ်ႇမီးရုပ်ႈၼၢမ်ႇ ၸွင်ႇတေမီးၽၵ်းတူႁူဝ်ၶူး၊ ပေႃးဢမ်ႇမီးၽၵ်းတူႁူဝ်ၶူး ၸွင်ႇတေပဵၼ်ၽသ။ ပေႃးဢမ်ႇပဵၼ်ၽသ ၸွင်ႇတေမီးဝေႇတၼႃႇၶႃႈလႆႈ။ ပေႃးဝေႇတၼႃႇဢမ်ႇၶႂ်ႈလႆႈ ဢုပႃႇတၢၼ်ႇ ၸွင်ႇတေၸပ်းပႅၼ်း။ ပေႃးၸမ်ၸပ်းပႅၼ်း ၸွင်ႇတေလႆႈႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ပေႃးဢမ်ႇလႆႈႁဵတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸွင်ႇတေလႆႈၸႃႇတိ။ ပေႃးဢမ်ႇလႆႈၸႃႇတိ ၸွင်ႇတေမီးၼႆ လွင်ႈထဝ်ႈလွင်ႈပဵၼ်လွင်ႈတၢႆ လွင်ႈႁွင်ႉလွင်ႈမႆႈ လွင်ႈႁႆႈလွင်ႈမႆႈ လွင်ႈၶီလွင်ႈၽၢတ်ႇလွင်ႈယၢၼ်ၵၼ် မီးၵတ်းငၢၼ်းငၢၼ်းၼၼ်ႉ ၸိူင်ႉၼႆ။ ဢၼ်လႆႈထဝ်ႈလႆႈပဵၼ်လႆႈတၢႆၼႆႉ ၵွပ်ႈပိူဝ်ႈၽႂ်ၵေႃႈ ၵွပ်ႈပိူဝ်ႈၸႃႇတိ ပတိသၼ်ႇထေႇဝိၺိၺ်ႇၼေႃႈ။ တၢင်းတၢႆၼႆႉ မီးလၢႆမဵဝ်းၼႆ ၼပ်ႉတူၺ်းလူး။ ဝိၺိၺ်ႇ ၼၢမ်ႇ ရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵႃႇမ ၽဝ ၸႃႇတိ မီးၵဝ်ႈမဵဝ်းၼေႃႈ။ ဢၼ်လႆႈလွင်ႈထဝ်ႈလွင်ႈပဵၼ်လွင်ႈတၢႆ လွင်ႈႁွင်ႉလွင်ႈႁႆႈ လွင်ႈမႆႈလွင်ႈၶီလွင်ႈၽၢတ်ႇလွင်ႈယၢၼ်ၵၼ်ၼႆႉ မီးၵဝ်ႈမဵဝ်းၼႆႉၼႃႇ၊ မီးၵဝ်ႈပိူင်ၼၼ်ႉၼႃႇ။ ၵဝ်ႈပိူင်ၼၼ်ႉ ပႆႇယဝ်ႉ တႄႇဢဝ်ၸၢတ်ႈၼႆႉၼႃႇ မီးၵဝ်ႈပိူင်။ ၵမ်းၼႆႉသမ်ႉ ၸႃႇတိပတိသၼ်ႇထေႇဝိၺိၺ်ႇၼႆႉ ၵွပ်ႈပိူဝ်ႈၸၢတ်ႈၵွၼ်ႇၼႃႇ ႁဝ်းႁဵတ်းၽိတ်းၼၼ်ႉၼႃႇ လႆႈဝႃႈ ပုင်ႇၺႃႇပိသင်ႇၶႃႇရၼႆၼၼ်ႉ ပႃးၵမ်ဢဝိၸ်ႉၸႃႇ ႁူႉၸၵ်းသဵတ်ႈၸႃႇသီႇပႃး ႁဝ်းယွၼ်းၽိတ်း ပုင်ႇၺႃႇပိသင်ႇၶႃႇရ ဢပုင်ႇၺႃႇပိသင်ႇၶႃႇရ ဢၼိၸ်ႉၸႃႇပိသင်ႇၶႃႇရ ဢၼ်ဝႃႈ ႁဝ်းလႆႈႁဵတ်းၵၢၼ်တႃႇၼ ပႂ်ႉပႃးသိၼ်သီႇလ ႁဝ်းယွၼ်းပဵၼ်ၶုၼ်ၵူၼ်းၼၢင်းၵူၼ်းၼႆႉ ႁဝ်းၵေႃႈမႃးလႆႈတႄႉလႄႈ ၼႆႉ ၸႃႇတိၵူၼ်း ႁဝ်းမႃးလႆႈဢႃႈ။ ပေႃးႁဵတ်းၵၢၼ်မၵ်ႉတု ၸိူဝ်းၼၼ်ႉ ၶႂ်ႈၵႂႃႇလႆႈဢပႄႇဝိၺိၺ်ႇၼၼ်ႉၼႃႇ တူၵ်းလႆႈပဵၼ်ၽီၸၢၼ်ႇ ပီႇတႃႇ ဢသူႇရၵႄႇ ဢၼိၸ်ႉၸႃႇပိသင်ႇၶႃႇရ ႁၢမ်ႈၵႂႃႇပဵၼ်သၢင် ဢၼ်ဝႃႈၼႃႇ ၵွပ်ႈပိူဝ်ႈသင်ႇၶႃႇရ ႁဵတ်းၵၢၼ်ၽိတ်းတၢင်း ဢၼ်ၼၼ်ႉပူၼ်ႉမႃး ပဵၼ်ၸၢတ်ႈၵွၼ်ႇၼႃႇ ဢဝိၸ်ႉၸႃႇႁူမ်ႇ ႁူႉၸၵ်းသဵတ်ႈၸႃႇသီႇပႃး ႁဝ်းၵေႃႈၽိတ်းမႃးၵူႈၵေႃႉ။ ၵမ်းၼႆႉတႄႉ ၸွင်ႇႁႂ်ႈၽိတ်းထႅင်ႈဢႃႈၼႃႇ ၽိတ်းဢႃႈၼေႃႈ။ ပေႃးဢဝိၸ်ႉၸႃႇႁူမ်ႇ တိၵ်းတိၵ်းတႄႉ ၽိတ်းယူႇၼေႃႈ။ ပေႃးဢဝိၸ်ႉၸႃႇႁူမ်ႇၼႆႉၵေႃႈ ဢဝိၸ်ႉၸႃႇသင်ႇၶႃႇရ ၶိုၼ်းၼိုင်ႈဢႃႈၼေႃႈ။ ၵူၺ်းၼင်ႇ တၼ်ႇႁႃႇမႃးတႃႇပဵၼ်ၼေႃႈ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ဢဝိၸ်ႉၸႃႇသင်ႇၶႃႇရ ၼၼ်ႉၼႃႇ။ ပိတ်ႉၸုပၢၼ်ႇ ဢၵျွင်းဢမ်ႇလီႁႃႈပႃးၼႆႉ ပေႃးႁဝ်းဢမ်ႇႁဵတ်းၵၢၼ်ဢွၵ်ႇလွတ်ႈၵေႃႈ ၶဝ်ႁႃႈဢၼ်တႄႉလွတ်ႈလၢတ်ႈ ပေႃးဢဝ်သဵတ်ႈၸႃႇဝႃႈၵေႃႈ ပဵၼ်သမုတယသဵတ်ႈၸႃႇ ႁဵတ်းၵၢၼ်ဢဝ်တင်းဝၼ်းတင်းဝၼ်း လုၵ်ႉမႃးၵၢင်ၼႂ် တူၵ်းၵၢင်ၶမ်ႈ ၵၢၼ်တီႈသုၼ်ႇတူဝ်ႁဝ်း လႆႈႁဵတ်းဢိတ်းဢွၼ်ႇၼႆႉ ပဵၼ်မၼ်းႁဵတ်းၵၢၼ်ၵမ်ႈၼမ် ၼၼ်ႉၼႃႇၼေႃႈ။ ပေႃးၺၢၼ်ႇၽြႃးပဵၼ်ၸဝ်ႈသွၼ် ၵျႃႉပေႃးၼႆ တေၵႂႃႇပႄႉလႆႈၼေႃႈ။ ၼၼ်ႉၼႃႇ ဢမ်ႇလႆႈၸႂ်လဵၵ်ႉၶေႃးၶူမ်ႁႃႉ။ ႁဝ်းႁူႉပဵၼ်လူႉပဵၼ်လူႉၵေႃႈ ပဵၼ်ၼမ်ႉမျၢတ်ႈၶွင်ႁဝ်းဢႃႈ။ ပဵၼ်လူႉပဵၼ်လူႉၼႆႉ ပဵၼ်သဵတ်ႈၸႃႇႁၢင်ႈ၊ ပဵၼ်လူႉပဵၼ်လူႉၼႆႉ ပဵၼ်သဵတ်ႈၸႃႇႁၢင်ႈ၊ တုၵ်ႉၶသဵတ်ႈၸႃႇ။ ဢၼ်မႃးလႆႈတုၵ်ႉၶသဵတ်ႈၸႃႇၼႆႉ ၵွပ်ႈပိူဝ်ႈသဵတ်ႈၸႃႇႁၢင်ႈ၊ သမုတယသဵတ်ႈၸႃႇ။ ၽြႃးပဵၼ်ၸဝ်ႈ ပူဝ်ႇပွင်ႇမႃး မႃးႁေႃးထႅင်ႈ သဵတ်ႈၸႃႇႁၢင်ႈ၊ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇ။ တႃႇတေႁွတ်ႈၼိပ်ႉပၢၼ်ႇ တေလႆႈႁဵတ်းသဵတ်ႈၸႃႇႁၢင်ႈ၊ မၵ်ႉၵင်ႇ မၵ်ႉၵသဵတ်ႈၸႃႇၼေႃႈ။ ပဵၼ်လူႉပဵၼ်လူႉ တုၵ်ႉၶသဵတ်ႈၸႃႇ၊ ဢၼ်ႁူႉၸႅင်ႈ မၵ်ႉၵသဵတ်ႈၸႃႇ၊ ဢၼ်ႁႅင်ႈၵႂႃႇ သမုတယသဵတ်ႈၸႃႇ၊ ဢၼ်မီးသၽေႃးငြိမ်းယဵၼ် ပဵၼ်ၼိရေႃးထသဵတ်ႈၸႃႇ။ ၸင်ႇဝႃႈ ပဵၼ်လူႉႁူႉၸႅင်ႈႁႅင်ႈ ယွတ်ႈမူတ်းယဵၼ်၊ ပဵၼ်လူႉႁူႉၸႅင်ႈႁႅင်ႈ ယွတ်ႈမူတ်းယဵၼ်။ လႄႈ ႁဝ်းလူဝ်ႇႁူႉ တုမ်ႇဢၼိၸ်ႉၸ တုၵ်ႉၶ ဢၼတ်ႉတ ႁဝ်းၵူႈတႃႇသေႇ ၼႃႈၵၢၼ်ႁဝ်းတႄႉၼေႃႈ။ ႁဝ်းၽိုၵ်းဝၢင်းၶၼ်ႇထႃႇ တင်းတူဝ်တင်းၸႂ် ႁဝ်းၵေႃႈ ယႃႇပေလူင်ပေလိုမ်း ၵၢၼ်တီႈသုၼ်ႇတူဝ်ႁဝ်းၼႃႇ။ ပေႃးႁဝ်းလိုမ်းပေႃးၼႆတႄႉ ပၵ်းတူႁူးပိုတ်ႇပႂ်ႉတႃႇသေႇၼေႃႈ။ ဢႃႇယုႁူၵ်းပႃးတေႃႇဝႃႈ ၵူၺ်းၼင်ႇသၢၼ်ၼႃႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသိၼ်ႁဝ်းၼႆႉၵေႃႈ ႁႄႉဝႆႉ။ သိၼ်ႁဝ်းၼႆႉ ႁႄႉၽႆးလၢမ်း မၼ်းႁႄႉၵိလေႇသႃႇ ဢၼ်လၢမ်းလႄႈ ၵွပ်ႈပိူဝ်ႈႁဝ်းမီးသိၼ်ၵၼ်။ သမႃႇထိႁဝ်းၼႆႉ မၼ်းႁႄႉၽႆးလုၵ်ႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇဢဝ်ပႅတ်ႈ ဢၼ်ၽႆးမုၵ်ႉမုၵ်ႉၸူမ်ၼၼ်ႉၼႃႇ ဢၼုတယၵိလေႇသႃႇ ဢၼ်ဝႃႈၼၼ်ႉၼႃႇ။ ၺၢၼ်ႇၽြႃးပဵၼ်ၸဝ်ႈသွၼ် လေႃးၵီႇမၵ်ႉၵင်ႇႁႃႈပႃး ပူႇႁႃႈပႃး ႁဝ်းတေလႆႈၵႂႃႇဝွတ်ႇပႅတ်ႈၽႆးဢၼ်ၼၼ်ႉ ဢၼုတယၵိလေႇသႃႇ ဢၼ်ဝႃႈၼၼ်ႉ။ တိတ်ႉထိဝိၸိၵိတ်ႉသႃႇႁဝ်း မၼ်းပႆႇၶၢတ်ႇၼႆၵေႃႈ မၼ်းလၢမ်းၵျၢမ်းဢဝ်လႃႈ ၵွပ်ႈပိူဝ်ႈသိၼ်ႁဝ်းႁႄႉဝႆႉ။ လုၵ်ႉၵေႃႈ မၼ်းလုၵ်ႉမႆႈဢႃႈ ၵွပ်ႈပိူဝ်ႈသိၼ်ႁဝ်းႁႄႉဝႆႉၼေႃႈ။ လႄႈဝႃႈ ၵူၼ်းႁဵတ်းၵၢၼ်တြႃးၼႆႉ ၵတ်းယဵၼ် ဢၼ်ဝႃႈၼၼ်ႉ။ မၼ်းၵတ်းယဵၼ်ဢီႈသင်ၼႆၵေႃႈ ဢမ်ႇလၢတ်ႈလႆႈ ဢၼ်ဝႃႈၼၼ်ႉ။ ႁူႉတႄႉႁူႉ မၼ်းၵတ်းယဵၼ်တႄႉၼေႃႈ။ ၵွပ်ႈပိူဝ်ႈသမႃႇထိႁဝ်းၵေႃႈမီး သိၼ်ႁဝ်းၵေႃႈမီးဝႆႉလႃႈ။ ပေႃးသိၼ်ႁဝ်းမၼ်ႈၵိုမ်းမႃး ပေႃးၼႆ ၸႂ်ႁဝ်းၵေႃႈၸိုၼ်ႈသႂ်ဢႃႈ။ ပေႃးၸႂ်ၸိုၼ်ႈသႂ် ၺၢၼ်ႇႁဝ်းၵေႃႈၵိူတ်ႇဢႃႈ။ ၼၼ်ႉၼႃႇ လႄႈဝႃႈ သၢၵ်ႈလႅၵ်ႈႁႂ်ႈပိူၵ်ႇပႃးသိၼ်ႁဝ်း။ ပေႃးသိၼ်ႁဝ်းမၼ်ႈ ပေႃးၼႆ သမႃႇထိၵေႃႈမီးႁႅင်း။ သိၼ်ႁဝ်းၼႆႉ မၼ်းၵႂႃႇတဵၵ်းဝႆႉ ဢၼ်ၾႆးလၢမ်းၼၼ်ႉၼႃႇ၊ မၼ်းပၼ်ၵိလေႇသႃႇလၢမ်း။ ပေႃးမၼ်းမီးသိၼ် ပေႃးၼႆ ၸွင်ႇႁႂ်ႈလၢမ်းမႆႈ၊ လၢမ်းမၼ်းၵေႃႈ ၵူႈသမ်ႇၵူႈပိူင်ဢႃႈၼေႃႈ။ မၼ်းဝႆႉႁၢင်ႈဢီႈသင် မီးသိုဝ်ႈၼၢင်းၵေႃႈ မႆႈၵႂႃႇမူတ်းၸႃႉ။ ပိူၼ်ႈၾႆးၼၼ်ႉၼႃႇ။ ပေႃးႁဝ်းမီးသမႃႇထိ ၸွင်ႇတေလုၵ်ႉ လုၵ်ႉၵမ်းလဵဝ်ဢႃႈ၊ ၽၵ်းတူႁူၵ်းႁူးပိုတ်ႇ ဢႃႇယုႁူၵ်းပႃး လေႃႇပဵၼ်မႃး ၸႂ်ႁူၵ်းသဵၼ်ႈဝၢင်း မၼ်းၵိူတ်ႇမႃး လေႃးၽ တေႃးသ မေႃးႁ လုၵ်ႉၵမ်းလဵဝ်။ ၵွပ်ႈပိူဝ်ႈသမႃႇထိႁဝ်းၵေႃႈ ႁႄႉဝႆႉလႃႈ။ မၼ်းၸႂ်ႈ မၼ်းလေႃႇ မၼ်းၸႂ်ႈလေႃႇ။ ၼႆဝႃႈ ပေႃးႁဝ်းႁၼ်ပဵၼ်ရုပ်ႈပေႃးၼႆ မၼ်းၵႂႃႇဢဝ်ပႅတ်ႈ ဢၼုတယၢင်းၵမ်းလဵဝ်ၼၼ်ႉ။ ပေႃးႁဝ်းဢမ်ႇႁၼ်ပဵၼ်ရုပ်ႈပေႃးၼႆၵေႃႈ မၼ်းၵေႃႈ လူမ်းထူဝ်းဢဝ်ၼေႃႈ၊ ၾႆးလုၵ်ႉလုၵ်ႉၼႆႉၼေႃႈ၊ လူမ်းတေထူဝ်းဢဝ် မၼ်းၸႂ်ႈၼႄႇ။ ပေႃးႁၼ်ပဵၼ်ရုပ်ႈ မၼ်းၵေႃႈၵႂႃႇဝွတ်ႈ။ ပေႃးဢမ်ႇႁၼ်ပဵၼ်ရုပ်ႈပေႃးၼႆ လူမ်းထူဝ်းဢႃႈ၊ လူမ်းထူဝ်းဢၼ် ဝႃႈၸိူင်ႉထၢၼ်ႇၾႆးဢႃႈ ဢဝ်တဝ်ႈၵူမ်ဝႆႉၼၼ်ႉၼႃႇ။ ဢၼုတယၵိလေႇသႃႇ တေလႆႈဝွတ်ႈၾႆး ဢၼ်ထၢၼ်ႇၾႆးၵူမ်ဝႆႉၼၼ်ႉၼႃႇ။ ႁႂ်ႈဝႃႈ ႁဝ်းယၵ်ႉပဵၼ်ရုပ်ႈပႅတ်ႈတီႈတီႈၵႄႈ၊ မႃးတၢင်းတႃၵေႃႈ ယၵ်ႉပဵၼ်ရုပ်ႈပႅတ်ႈ၊ မႃးတၢင်းႁူၵေႃႈ ယၵ်ႉပဵၼ်ရုပ်ႈ၊ မႃးတၢင်းၶူႈလင်ၵေႃႈ ယၵ်ႉပဵၼ်ရုပ်ႈ၊ မႃးတၢင်းဢရသႃႇ တၢင်းလိၼ်ႉၵေႃႈ ယၵ်ႉပဵၼ်ရုပ်ႈ၊ မႃးတၢင်းတူဝ်ၵေႃႈ ယၵ်ႉပဵၼ်ရုပ်ႈ၊ မႃးတၢင်းၸႂ်ဝူၼ်ႉၵျၢမ်ႇၼႆႉၵေႃႈ ယၵ်ႉပဵၼ်ရုပ်ႈၼႆႉ။ သုတ်းတီႈ လေႃးၽ ၶႂ်ႈလႆႈပေႃႇမႃး ယၵ်ႉပဵၼ်ရုပ်ႈတင်းလၢႆထႅင်ႈ၊ တေႃးသ ၸႂ်လမ်သႂ်ၵမ်ႇ ၸႂ်လႆႈၶေႃးၶူမ် ၵူဝ်ၵူဝ်ႁႄႁႄ ဢူင်ဢၢႆဢၢႆ ပေႃႇမႃးၵေႃႈ ယၵ်ႉပဵၼ်ရုပ်ႈတင်းလၢႆထႅင်ႈ၊ မေႃးႁ တိုမ်ႇတၼ်ႇဢဝ် ယၵ်ႉပဵၼ်ရုပ်ႈထႅင်ႈ၊ ၶႂ်ႈလပ်းၶႂ်ႈၼွၼ်း ငိုင်ႉငိုင်ႉငဝ်ငဝ်ၵေႃႈ ယၵ်ႉပဵၼ်ရုပ်ႈတင်းပႄႉထႅင်ႈ။ ထူၺ်ၸႂ်ၶဝ်ႈၵေႃႈပဵၼ်ရုပ်ႈ၊ ထူၺ်ၸႂ်ဢွၵ်ႇၵေႃႈပဵၼ်ရုပ်ႈ။ ၸႂ်ယင်းၶႂ်ႈပဵၼ်ပဵၼ်ၼႃႇၼေႃႈ၊ ၶႂ်ႈလူႇၶႂ်ႈတၢၼ်းၵေႃႈပဵၼ်ရုပ်ႈ၊ ၶႂ်ႈဝူၺ်ႇမဵတ်ႉတႃႇၵေႃႈပဵၼ်ရုပ်ႈ။ 13 ၸႂ်ၼႆႉၼႃႇ တႃႇတေယၵ်ႉတီႈၸႂ်ပဵၼ်ရုပ်ႈၼႆႉ တီႈတႄႉၸႂ်ၼႆႉ မီးဢၼ်ၵႂၢင်ႈၼႆႉ မီး 120 ၼႃႇ၊ ဢၼ်ၵႅပ်ႈၼႃႇ မီး 89 ဢၼ်ၼၼ်ႉၼႃႇ။ မႃးၼႂ်းႁဵတ်းၵႂၢမ်းဝၢင်း သိၵ်ႉတၶုယုၵ်ႉၵူဝ်းသေႇၼႆႉၼၼ်ႉ မၼ်းယွမ်းဢၼ်ၼၼ်ႉၼႃႇ ပဵၼ် 89 ဢႃႇ ၸႂ်။ ပေႃးဢၼ်ၼမ်ႁမ်ႉ 120 ၼႃႇ။ ၵူၺ်းၼႃႇ ဢၼ်ၸႂ်ယၵ်ႉတြႃးတႄႉ ၶႂ်ႈပဵၼ်ၸႂ်ႁၢင်ႈပဵၼ် မၼ်းၵေႃႈမီးၼႂ်း 13 ဢၼ်ၼႆႉ တီႈဢဝ်ထွမ်ႇမႃးၼႃႇ။ ဢၢႆႈသြႃႇသမႃးဝႃႈ ၸႂ် 13။ တိတ်ႉထိ ဢၼ်ႁူႉၽိတ်းဝႃႈ ၵဝ်ၵဝ်ၵေႃႈ မၼ်းၸပ်းတီႈၸႂ်ၼႆႉ မၼ်းႁူႉၸႂ်ၵဝ်ၼႄႇၼႆၼၼ်ႉၼေႃႈ။ တီႈတူဝ်ၼႆႉ မၼ်းၵေႃႈၵျိူၵ်ႈ မၼ်းလုၵ်ႉတီႈၸႂ်ၼႆႉ ၵႂႃႇၵျိူၵ်ႈၸိူင်ႉၼႆ။ ပေႃးၸႂ်မၼ်းၵႂႃႇၵျိူၵ်ႈၵေႃႈ မၼ်းၵႂႃႇၵျိူၵ်ႈၼႃႇ တူဝ်ၼဝ်ႈ ပေႃးၸႂ်ႁူႉတႄႉၼေႃႈ ပေႃးပဵၼ်ၺၢၼ်ႇၼႃႇတႄႉ ၵွပ်ႈပိူဝ်ႈၸႂ်ၼႆႉ မေႃးႁသုမ်ႇဝႆႉဢႃႈ မေႃးႁသုမ်ႇဝႆႉ မၼ်းပွင်ႇၵေႃႈ မၼ်းႁၢင်ႈၼႆႉလႃႈ ၵႂႃႇၸပ်းပႅတ်ႈတီႈၸႂ်ၼၼ်ႉၼႃႇ။ ဢဝ်မႃးပဵၼ်ၶွင်ၵဝ်ပႅတ်ႈမူတ်း၊ ၸႂ်ႁၼ်ဢဝ်မႃးပဵၼ်ၶွင်ၵဝ်၊ ၸႂ်ယိၼ်းမႃးပဵၼ်ၶွင်ၵဝ်၊ ၸႂ်ႁူႉ ဢၢႆၵေႃႈမႃးပဵၼ်ၶွင်ၵဝ်၊ ၸႂ်ႁူႉဢရသႃႇမႃးပဵၼ်ၶွင်ၵဝ်၊ ၸႂ်ႁူႉၼိူဝ်တူၼ်ႈတူဝ်မႃးပဵၼ်ၶွင်ၵဝ်၊ ၸႂ်မူၼ်ႉၵျၢမ်ႇၸိုၼ်ႈၸိုၼ်ႈၸႃႉမႃးပဵၼ်ၶွင်ၵဝ်ၼႆႉ မႃးတီႈၸႂ်မူတ်းမူတ်းဢႃႈ ၼႃႇဝႃႈ မၼ်းႁူႉၸႂ်ၵဝ်ၼႄႇ။ ပေႃးႁဝ်းယၢၵ်ႈပဵၼ်ရုပ်ႈပဵၼ်ရုပ်ႈၸွမ်းမႃးၵေႃႈ ႁဝ်းၵေႃႈႁၼ်ၸွမ်းမႃး။ ႁဝ်းဝူၼ်ႉသွၼ်ႇလီလီၼႆႉၵေႃႈ မၼ်းၸဵမ်မႄးတႄႉ မၼ်းဝႆးမွၵ်ႈၵႃႈၼႃႇ။ ပေႃးယုၵ်ႉသွင်ဢၼ်လေႃႇၵၼ်ၼေႃႈ ပဵၼ်မႃးၼႃႇ မၼ်းဢဝ်လူႉၸွမ်း မၼ်းဝႆးမွၵ်ႈၵႃႈၼႃႇ။ တၢင်းတႃၼႆႉၵေႃႈဝႆး တၢင်းႁူၵေႃႈဝႆး။ ႁဝ်းႁၢမ်ႈၵႂႃႇယိုတ်းဝႆႉလႃႈ။ ႁဝ်းၵေႃႈထၢင်ႇဝႃႈ မၼ်းၵိုမ်းပႅတ်ႈၼၼ်ႉၼႃႇ။ ပေႃးႁဝ်းဢဝ်ၺၢၼ်ႇၽြႃးပဵၼ်ၸဝ်ႈႁေႃးမႃးသႂ်ႇသွၢင်းၸႂ် ဝူၼ်ႉသွၼ်ႇပေႃးၼႆ ႁဝ်းၵေႃႈထၢင်ႇမၼ်းၵိုမ်းၵူႈၵေႃႉ။ ၽြႃးပဵၼ်ၸဝ်ႈဝႃႈ ဢၼိၸ်ႉၸ ဢမ်ႇၸႂ်ႈမႄးၼႆ ႁဝ်းၵေႃႈဝႃႈမၼ်းၵိုမ်းပႅတ်ႈဝႃႈ။ တီႈတႄႉ ပွင်ႇၽွပ်ႈၼႆႉၵေႃႈ ၵႂႃႇၸွမ်းမႃးၼၼ်ႉ။ ထႃႈၶၢမ်ႇထႃႈလေႃႇၵေႃႈ လေႃႇၵၼ်ၵေႃႈ ထၢတ်ႈပေႃႇၵိူတ်ႇၵေႃႈ လူႉၸွမ်းမႃးဝႃႈ မၼ်းၵိုတ်းဝႆႉယင်း။ ႁဝ်းၼႆႉ ႁဝ်းၵိုတ်းထၢင်ႇမၼ်းၵိုမ်းလႃႈ။ ပေႃးႁၼ်ဝႆႉ ပေႃးၼႆၵေႃႈ ၸွမ်းႁႃႉ ပေႃးႁၢင်ႈလီ ပေႃးႁၢင်ႈႁၢႆႉၵေႃႈ ၸွမ်းၸၢင်ႈ။ ပေႃးပၢၼ်ၵၢင် ႁၢင်ႈလီၵေႃႈဢမ်ႇႁူႉ ႁၢႆႉၵေႃႈဢမ်ႇႁူႉ ပဵၼ်ဢုပဵၵ်ႉၶႃႇဝေႇတၼႃႇႁေ မႃးတၢင်းတႃ မႃးတၢင်းႁူ ပိူၼ်ႈၼၼ်ႉၼႃႇ။ ပေႃးလၢတ်ႈၵႂၢမ်းလီတေႃႇႁဝ်း ပဵၼ်သဵင်လီ ပေႃးၼႆ ဢဝ်မႃးႁႃႉ ၵိူတ်ႇတၼ်ႇႁႃႇ။ ပေႃးဢမ်ႇလီ ဢဝ်မႃးၸင်း ပဵၼ်တေႃးသ။ ပေႃးပၢၼ်ၵၢင် ပဵၼ်မေႃးႁ ႁႂ်ႈၼႆတင်းၼႃႇ။ ၼႆဝႃႈ ဝႆးၼႃႇ ပဵၼ်ႁႂ်ႈလုၵ်ႉ ပဵၼ်ႁႂ်ႈလုၵ်ႉၼၼ်ႉ။ တီႈယုၵ်ႉၼႆႉၵေႃႈ သင်ႇၶႃႇရသၽေႃးတြႃး ၵွပ်ႈပိူဝ်ႈ ၵၢမ်ႇၸိၵ်ႈ ဢုတု ဢႃႇႁႃႇရ ဢၵျွင်းတြႃး သီႇပႃး ၶိုင်ႈသၢင်ႈႁၢင်ႈပွင် ပိူၼ်ႈႁွင်ႉ သင်ႇၶႃႇရတြႃးၼႆၼေႃႈ။ မႃးလႆႈတူၼ်တူဝ်ၼႆႉ ပိူၼ်ႈႁွင်ႉ သင်ႇၶႃႇရတြႃး။ တႃႁဝ်းၼႆႉၵေႃႈ ပိူၼ်ႈႁွင်ႉ သင်ႇၶႃႇရတြႃး။ ဢၼ်ႁၢင်ႈၵေႃႈ ပိူၼ်ႈႁွင်ႉ သင်ႇၶႃႇရတြႃး။ ၶိုင်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးၵူၺ်းၵူၺ်းလူး။ တႃၼႆႉၵေႃႈ ၵွပ်ႈပိူဝ်ႈ ၵၢမ်ႇၸိၵ်ႈ ဢုတု ဢႃႇႁႃႇရ ဢၵျွင်းတြႃး သီႇပႃး ၶိုင်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃး။ ႁၢင်ႈၵေႃႈ ၶႂ်ႈပဵၼ်ႁၢင်ႈယၢင်ႇပဵၼ် ဢထႃႇၵႃႇရယုၵ်ႉ ပဵၼ်မႃးပိူၼ်ႈၵၼ်ၼႆႉ ၵွပ်ႈပိူဝ်ႈ ၶိုင်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးၵေႃႈ ႁၢင်ႈၵေႃႈ ပဵၼ်ယုၵ်ႉတၢင်းယုၵ်ႉလေႃႇၵၼ်ၸိူင်ႉၼႆ။ ၼၢမ်ႇမၼ်းၵေႃႈၵိူတ်ႇၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉ ပဝုတ်ႉတိဝိၺိၺ်ႇၼႆႉ ႁဝ်းယူႇၸွမ်းၸႂ်ဢၼ်ၼႆႉၼႃႇၼႃႇ။ မၼ်းၸႂ်ႈၸႂ်ၼႂ်းတွင်ႉမႄႈလူး။ မိူဝ်ႈႁဝ်းယူႇပတိသၼ်ႇထေႇ တႄႉပဵၼ်ပတိသၼ်ႇထေႇဝိၺိၺ်ႇ ယူႇၼႂ်းတွင်ႉမႄႈ။ မိူဝ်ႈလဵဝ်ၼႆႉ ႁဝ်းယူႇၸွမ်းပဝုတ်ႉတိဝိၺိၺ်ႇ ၸႂ်ဢၼ်ၼႆႉဢဝ်ဝႆႉၼၼ်ႉၼႃႇ။ မိူဝ်ႈႁဝ်းပႆႇပွင်ႇသေၸၢမ်ႇ ပႆႇလႆႈၵျၢင်ႉတြႃး ပေႃးၼႆ ႁဝ်းၵေႃႈထၢင်ႇၸႂ်ၼႆႉ မီးပဵၼ်ၼႂ်းပုမ်ႁဝ်းၼႆႉ တဵမ်မႃးသဵင်ႈမူတ်းဢႃႈ။ ၸႂ်သဵင်ႈဢဝ်ၼႆဝႃႈၼႆ ဝၢင်းၵၼ်ၼႃႇ။ တီႈတႄႉ ၸႂ်ၼႆႉ ၽၵ်းတူႁူၵ်းႁူး ပိုတ်ႇဝႆႉ ဢႃႇယုင်ႇႁူၵ်းပႃး လူဝ်ႇပဵၼ်ၸႂ်မႃး ၵွင်ႈလူႉၸွမ်းမႃး ၼႆႉပိူၼ်ႈႁွင်ႉ ပဝုတ်ႉတိဝိၺိၺ်ႇ။ ပေႃးႁဝ်းဢမ်ႇႁူႉ ပေႃးၼႆ ဝိၺိၺ်ႇၼႆႉ ၵေႃႈထၢင်ႇဝႃႈ ၵႂႃႇမီးၵႃႈလႂ် ၵႂႃႇၵွင်ႈလင်ပၼ်ၼႃႇ မိူဝ်းထွမ်ႇလိၵ်ႈထွမ်ႇလမ်းၼႆႉၼႃႇ ၵႂႃႇၸွမ်းဢဝ်ဝိၺိၺ်ႇၼႆႉၼႃႇ ၶွၼ်ႇပၢႆႈ ဢၼ်ၸိူဝ်းၼၼ်ႉ။ တီႈတႄႉၼႆႉ မၼ်းပဵၼ်ႁႂ်ႈလူႉဝႆးၼႃႇ မၼ်းပဵၼ်ၶွင်ၼႂ်းလေႃးၵႃႉၼႃႇၼေႃႈ။ ပေႃးၶွင်သဵၼ်ႈတၢင်းၽြႃးပဵၼ်ၸဝ်ႈဝႃႈတႄႉ ၸႅင်ႈၸႅင်ႈလႅင်းလႅင်း ဢဝ်ဝႃႈ ၵွပ်ႈပိူဝ်ႈမီးၽၵ်းတူႁူၵ်းႁူးလႄႈ ဢႃႇယုင်ႇႁူၵ်းပႃးလူး ၶိုၼ်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးၵူၺ်းၵူၺ်း ဢီႈသင်ၵေႃႈယဝ်ႉဢႃႈ။ တီႈတႃၼႆႉၵေႃႈ ၶိုၼ်ႈသၢင်ႈႁၢင်ႈပွင်၊ တီႈႁၢင်ႈၵေႃႈ ၶိုၼ်ႈသၢင်ႈႁၢင်ႈပွင်၊ ၶဝ်မႃးလေႃႇၵၼ်ၵေႃႈ ၶိုၼ်ႈသၢင်ႈႁၢင်ႈပွင်။ သင်ႇၶႃႇရ ဢၼိၵ်ႉၸ ဢၼ်ဝႃႈပဵၼ်ဢၼ်ၼၼ်ႉၼေႃႈ။ ၶဝ်မႃးပဵၼ်ၸႂ်ႁၼ်ၵေႃႈ ၶိုၼ်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးၵေႃႈဝႃႈ လႆႈဝႃႈ ၽြႃးပဵၼ်ၸဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇတိ။ သင်ႇၶႃႇရ သၽေႃးတြႃး တၢင်းလူင်ၼႆႉ ဢမ်ႇၸႂ်ႈမႄးၵူၺ်း ဢၼ်ဝႃႈၼၼ်ႉ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇတိ ယထႃႇ ပိၺ်ႇၺႃႇယ ပတ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇတံ မၵ်ႉၵေႃး ဝိသုတ်ႉထိယႃႇ ၼၼ်ႉ။ သင်ႇၶႃႇရ ဢၼ်ၶိုၼ်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးၼႆႉ တုၵ်ႉၶလၢႆလၢႆဢႃႈ။ ဢဝ်ၺၢၼ်ႇၼႆႉ တူၺ်းပၼ်တိၵ်းတိၵ်းလႄႈၼႆၼေႃႈ၊ တေဢိမ်ႇၸၢၼ်းႁႅင်း တေသုတ်းဢိူဝ်ႈၼႆ ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ။ ဢၼ်ဝႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇတိ ယထႃႇ ပိၺ်ႇၺႃႇယ ပတ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇတံ မၵ်ႉၵေႃး ဝိသုတ်ႉထိယႃႇ။ သင်ႇၶႃႇရ သၽေႃးတြႃး တၢင်းလူင်ၼႆႉ မၼ်းပဵၼ်ဢၼိၵ်ႉၸ ဢမ်ႇၸႂ်ႈမႄးၵူၺ်း။ ဢဝ်ၺၢၼ်ႇႁႂ်ႈၼိမိတ်ႈ တူၺ်းပၼ်ၶိုတ်းၶိုတ်းလႄႈ၊ ပေႃးတူၺ်းၶိုတ်းၶိုတ်း ၸွင်ႇဢိမ်ႇၸၢၼ်း၊ ပေႃးဢိမ်ႇၸၢၼ်းယဝ်ႉ ၸွင်ႇတေသုတ်း။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃးပၼ် သင်ႇၶႃႇရ သၽေႃးတြႃး တၢင်းလူင်ၼႆႉ တုၵ်ႉၶလၢႆလၢႆ။ ယႅၵ်ႉပၼ်ၶိုတ်းၶိုတ်းလႄႈ တူၺ်းပၼ်ၶိုတ်းၶိုတ်းလႄႈ ၵေႃႈဢိမ်ႇၸၢၼ်းႁႅင်း ၵေႃႈမၼ်းၵေႃႈသုတ်းထႅင်ႈၵွၼ်ႇၼေႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇတိ တြႃးတၢင်းလူင်ၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတၵူၺ်းၵူၺ်းဝႃႈ။ တူၺ်းပၼ်တိၵ်းတိၵ်းဢႃႈ၊ ပေႃးတူၺ်းပၼ်တိၵ်းတိၵ်း ၵေႃႈဢိမ်ႇၸၢၼ်းႁႅင်းသုတ်းလႆႈၼႆ။ လႆႈဝႃႈ ၵႃႇထႃႇပုၵ်ႈၼႆႉ ရႁၼ်းတႃႇ ၵေႃႈၶျွတ်ႈလႆႈပဵၼ် 500 ၵၼ်ဝႃႈၼၼ်။ ပဵၼ်ရႁၼ်းတႃႇပဵၼ် 500 ၵၼ်ၼႃႇ။ ပွတ်းပွတ်းဢၼ်ၼႆႉ မၢၼ်ႈတင်းဢဝ်ႁဵတ်းၵႂၢမ်းႁႂ်ႈႁွင်ႉၼၼ်ႉၼေႃႈ။ ၼႆႉ လွၼ်ႉၵႅၼ်ႇၵူၺ်းၵူၺ်းဢႃႈ သင်ႇၶႃႇရသၽေႃးတြႃးလႃႈ။ ယုၵ်ႉႁဝ်းၼႆႉၵေႃႈ ၶၼ်ႇသင်ႇၶႃႇရသၽေႃးတြႃး၊ တႃႁဝ်းၵေႃႈ ပဵၼ်ယုၵ်ႉဢႃႈ ပဵၼ်သင်ႇၶႃႇရတြႃးလႃႈ။ ဢၼ်ႁၢင်ႈၵေႃႈ ၶႂ်ႈပဵၼ်ႁၢင်ႈဢီႈသင်ပဵၼ် မၼ်းၵေႃႈ ဢထၵလယုၵ်ႉပႅတ်ႇပၢႆးၵေႃႈဝႃႈ မၼ်းၵေႃႈပဵၼ်သင်ႇၶႃႇရတြႃးဢၼ် လိၼ်ၼမ်ႉလူမ်းၾႆးႁၢင်ႈဢၢႆ ဢေႇသႃႇဢေႃးၸႃႇၵေႃႈၼႃႇ ၶႂ်ႈပဵၼ်ႁၢင်ႈႁၢင်ႈပဵၼ်လႄႈ မၼ်းၶိုၼ်ႈသၢင်ႈႁၢင်ႈပွင် ႁႂ်ႈပဵၼ်မႃးႁၢင်ႈၵေႃႈ ပဵၼ်သင်ႇၶႃႇရ။ ယုၵ်ႉႁဝ်း တႃႁဝ်းၼႆႉၵေႃႈ သင်ႇၶႃႇရ၊ ၵွပ်ႈပိူဝ်ႈ ၵၢမ်ႇၸိၵ်း ဢုတု ဢႃႇႁႃႇရ ၵျွင်းတြႃး သီႇပႃး ၶိုၼ်ႈသၢင်ႈႁႂ်ႈပဵၼ်မႃးတႃၼႃႇ ၵေႃႈႁွင်ႉသင်ႇၶႃႇရတြႃး။ တႃၵေႃႈသင်ႇၶႃႇရ ႁၢင်ႈၵေႃႈသင်ႇၶႃႇရ ၶဝ်ႈမႃးလေႃႇၵၼ်ၼႃႇ ပဵၼ်ဢၵျွင်း ၵိူတ်ႇၶိုၼ်ႈမႃးၵေႃႈ ဢၼ်ၸႂ်ၵေႃႈ ပဵၼ်သင်ႇၶႃႇရတင်းၼၼ်ႉၵေႃႈဝႃႈ တႄႉဝႃႈ ဢီႈသင်ၵေႃႈယဝ်ႉ ၶိုၼ်ႈသၢင်ႈႁၢင်ႈပွင်ႁႂ်ႈပဵၼ်မႃးၵူၺ်းၵူၺ်းဢေႃႈ။ မၼ်းၵေႃႈလူႉလႅဝ်ၶိုၼ်ႈတိၵ်းတိၵ်းဢေႃႈၼေႃႈ။ ၼၼ်ႉၼႃႇ ႁၼ်ႇတတႃႇၼိ ၽိၵ်ႉၶဝေႇ ဢမၼ်ႇတယႃႇမိမေႃး ဝိယတမႃႇ သင်ႇၶႃႇရႃႇ ဢပမႃႇတိၼ သမ်ႇပႃႇတိထ ၼၼ်ႉၼႃႇ။ လုၵ်ႈၶႃႈၶဝ်တင်းလၢႆဢိူၺ်း ယႃႇပေလူင်ပေလိုမ်းဢေႃႈ သင်ႇၶႃႇရသၽေႃးတြႃး တၢင်းလူင်ၼႆႉ ၵမ်းလိုၼ်းၵေႃႈ လူႉလႅဝ်ၵူၺ်းၵူၺ်းဢေႃႈ။ ႁႂ်ႈႁူႉပၼ်မၼ်းတိၵ်းတိၵ်းဢေႃႈ ၼၼ်ႉၼႃႇၼေႃႈ။ ႁႂ်ႈႁူႉပၼ်တိၵ်းတိၵ်းဢႃႈ။ ယႃႇပေလူင်ပေလိုမ်းဢႃႈ ဢပမႃႇတိၼ သမ်ႇပႃႇတိထ ၼႆႉ။ ပေႃးဢမ်ႇလူင်လိုမ်း ပေႃးၼႆၵေႃႈ ပေႃးတူၺ်းတိၵ်းတိၵ်းၵေႃႈ ၸွင်ႇတေဢိမ်ႇၸၢၼ်ႈၼႆႉ။ ပေႃးဢိမ်ႇၸၢၼ်ႈယဝ်ႉ ၸွင်ႇတေသုတ်း၊ ပေႃးသုတ်းယဝ်ႉ ၸွင်ႇပိၵ်ႉၽၵ်းတူပႄႇဝႆႉလႆႈ။ ၼၼ်ႉၼႃႇ ၽြႃးပဵၼ်ၸဝ်ႈသွၼ်ႁဝ်းတႄႉ ငၢႆႈၵျၢင်ႉၵႂႃႇၼေႃႈ။ ပေႃးႁဝ်းဢမ်ႇၶဝ်ႈၸႂ် ပတိၸ်ႉၸသမုပ်ႉပၢတ်ႈၼႆႉ ပေႃးၼႆ ဢူဝ်ႈ တေႃႇတေႃႇလူး ႁဝ်းၵုမ်ႇၵႂႃႇဢဝ်ၽိတ်းဢဝ်ၽူၼ်တီႈၵဝ်ႇ။ ႁႂ်ႈဝႃႈႁဝ်းလူဝ်ႇၽိုၵ်းသိုၵ်းသႃ ၽိုၵ်းလၢတ်ႈ ယႃႇပေၵူဝ်ၽိတ်း။ ပေႃးၵူဝ်ၽိတ်း ယဵၼ်သီႇသီႇၵေႃႈ ဢမ်ႇမွႆႈပေႃးၵေႃႈလူး။ ပေႃးႁဝ်းၶဝ်ႈၸႂ်ဝႆႉ ပေႃးၼႆ ဢူဝ်ႈ ၵႂႃႇငၢႆႈမႃး။ တေဝႃႈႁိုဝ်ၼႆ ႁဝ်းယၵ်ႉတြႃးၵေႃႈ ႁတ်းႁၢၼ်မႃး။ ႁဝ်းၼင်ႈတြႃးၵေႃႈ ႁတ်းႁိုင်မႃး။ ပေႃးႁဝ်းပွင်ႇၸႂ် မၼ်းၵေႃႈႁတ်းမႃးၼေႃႈ။ မၼ်းၸႂ်ႈႁဝ်းႁဵတ်းတီႈလႃႈ ၸၵ်းၶွင်မၼ်းၼႆႉ ၵႃႈၼႆႉ တူၺ်းမီး လွင်ႈဢဝ်ပဵၼ် လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ မီးၵဝ်ႈပိူင်ၼႆႉ။ ဢဝ်ၶိုၼ်းၵေႃႈ ဢၼ်ပဵၼ်သင်ႇၶႃႇရသၽေႃးတြႃးၼႃႇ တူဝ်ငဝ်ႈ ပုၺ်ႇၺႃႇပိသင်ႇၶႃႇရ ဢပုၺ်ႇၺႃႇပိသင်ႇၶႃႇရ ဢၼိၸ်ႉၸႃႇပိသင်ႇၶႃႇရၼႆႉ မၼ်းၸႂ်ႈၼႆႉ။ ၵွပ်ႈပိူဝ်ႈ ဢဝိၵ်ႉၸႃႇ ဢမ်ႇႁူႉၸၵ်း သဵတ်ႈၸႃႇသီႇပႃး သင်ႇၶႃႇရ ႁဵတ်းၵၢၼ်ၽိတ်းတၢင်းၼႆႉလႃႈ။ ၵွပ်ႈပိူဝ်ႈ သင်ႇၶႃႇရၼႆႉ ဢဝ်လူင်းၵႂႃႇ တူဝ်ၽႅဝ် ထဝ်ႈႁႂ်ႈပဵၼ်ႁႂ်ႈတၢႆၼၼ်ႉ တၢႆၼႂ်းဢဝိၵ်ႉၸႃႇ ၵိူတ်ႇမႃးၼႂ်းဢဝိၵ်ႉၸႃႇၼႆႉၼေႃႈ။ မီးတႄႉ ဢဝိၵ်ႉၸႃႇသင်ႇၶႃႇရ သင်ႇၶႃႇရၵေႃႈ ပေႃးဢဝိၵ်ႉၸႃႇသင်ႇၶႃႇရ ပေႃးဢဝ်သဵတ်ႈၸႃႇဝႃႈၵေႃႈ ပဵၼ်သမုတယသဵတ်ႈၸႃႇလႃႈ ၶဝ်ၼၼ်ႉ။ ၵွပ်ႈပိူဝ်ႈသမုတယသဵတ်ႈၸႃႇ ဢဝိၵ်ႉၸႃႇသင်ႇၶႃႇရၼႃႇ လွၵ်းၼိုင်ႈၼၼ်ႉ မႃးၺႃးလွၵ်းသွင် ႁႂ်ႈၶၼ်ႇထႃႇႁႃႈပႃး ပဵၼ်တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ပေႃးဢဝ်သဵတ်ႈၸႃႇဝႃႈၵေႃႈ ၵမ်းၼႆႉ လွၵ်းသၢမ်ၼႆႉ ပေႃးႁဝ်းဢမ်ႇႁဵတ်းၵၢၼ်ဢွၵ်ႇလွတ်ႈၵေႃႈ မႃးပဵၼ်သမုတယသဵတ်ႈၸႃႇ ၶိုၼ်းႁဵတ်းၵၢၼ်ထႅင်ႈဝႃႈ တၼ်ႇႁႃႇဢုပႃႇတၢၼ်ႇၵၢမ်ႇၼႆၼၼ်ႉၼႃႇ ပဵၼ်သမုတယသဵတ်ႈၸႃႇထႅင်ႈၼၼ်ႉ။ ပေႃးဢဝ်သဵတ်ႈၸႃႇဝႃႈ ပေႃးတၢႆ ပေႃးၼႆ ၵႂႃႇလႆႈၸႃႇတိ ၸရႃႇ မရၼၼၼ်ႉၼႃႇ ၵႂႃႇလႆႈၶိုၼ်းၶၼ်ႇထႃႇႁႃႈပႃး တုၵ်ႉၶသဵတ်ႈၸႃႇၼႃႇ။ ၼႆဝႃႈ ပေႃးဢဝ်သမုတယႁဵတ်းၵၢၼ် ဢဝ်လႆႈတုၵ်ႉၶတိၵ်းတိၵ်း၊ ပေႃးဢဝ်မၵ်ႉၵႁဵတ်းၵၢၼ် ဢဝ်ပဵၼ်ၼိရေႃးထပႅတ်ႈၼႃႇ။ ႁဝ်းယူႇၼႂ်းလွၵ်းသွင်ၼႆႉ ႁဝ်းဢွၵ်ႇၵႂႃႇၵႃႈၼႆႉ ၵမ်းၼႆႉ ႁဝ်းၵေႃႈယၵ်ႉၼႂ်းယုၵ်ႉၼၢမ်ႇၶၼ်ႇထႃႇႁဝ်းၶိုၼ်းၼႆၵေႃႈဝႃႈ ၼႆဝႃႈ ဢႃႇယုၽိပိူင်ၼႆႉၵေႃႈ ၸပ်းပႅၼ်ႈတီႈၼိူဝ်ယုၵ်ႉၼိူဝ်ၼၢမ်ႇႁဝ်းၼႆႉ တီႈၼိူဝ်ယုၵ်ႉတူဝ်ဢသုၽ တူဝ်တူႈတူဝ်ၼဝ်ႈၼႆႉ ၸပ်းပႅၼ်ႈဝႆႉ။ တူဝ်တူႈတူဝ်ၼဝ်ႈတႄႉတႄႉ မၼ်းဝႃႈ ႁၢင်ႈလီၶႅမ်ႉလႅပ်ႈၶဵဝ်လဝ်ႈၼႃႇ မၼ်းႁွမ်ၼႃႇႁိုဝ်ၼႃႇၼႃႇ ၵွပ်ႈပိူဝ်ႈယွင်ႇဢႃႈ ၵွပ်ႈပိူဝ်ႈၽိတ်းပိူင်ဢႃႈ။ ၽြႃးပဵၼ်ၸဝ်ႈဝႃႈ ဢသုၽ တူဝ်တူႈတူဝ်ၼဝ်ႈ မၼ်းႁၢမ်ႈဝႃႈ ႁၢင်ႈလီၶႅမ်ႉလႅပ်ႈၶဵဝ်လဝ်ႈၼႃႇ ၵွပ်ႈပိူဝ်ႈဢႃႇယုၽိတ်းပိူင်ၼၼ်ႉၼႃႇ။ ငရၢႆးဢပႄႇသီႇတိၼ်ၼႆႉ ဢမ်ႇလီၵူဝ်ဢႃႈ၊ လီၵူဝ်ဢႃႇယုၽိတ်းပိူင်ဢၼ်ဝႃႈၼၼ်ႉၼႃႇ။ ငရၢႆးၵေႃႈ ဢမ်ႇပေႃးလီၵူဝ်ၵႃႈႁိုဝ်၊ တိရိတ်ႉသၢၼ်ႇၵေႃႈ ဢမ်ႇပေႃးလီၵူဝ်၊ ပိတ်ႉတႃႇ ဢသုရၵႄႇၵေႃႈ ဢမ်ႇပေႃးလီၵူဝ်။ ၵွပ်ႈပိူဝ်ႈမီးၸိူဝ်ႉဝႆႉဝႃႈ၊ ပေႃးဢဝ်ၸိူဝ်ႉၵွႆပႅတ်ႈယဝ်ႉၵေႃႈ ၶႂ်ႈမိူဝ်းၵေႃႈ ဢမ်ႇလႆႈမိူဝ်းဝႃႈ။ ၸိူဝ်ႉၼၼ်ႉပဵၼ်ဢီႈသင် ဢၼ်ႁူႉၽိတ်းၼၼ်ႉၼႃႇ။ ႁဝ်းဢမ်ႇလူဝ်ႇႁူႉမၢၼ်ႇမႅၼ်ႈၸွမ်းၽြႃးပဵၼ်ၸဝ်ႈလႃႈ။ ႁဝ်းၽိုၵ်းၼႆႉ ၽိုၵ်းႁူႉဢီႈသင်၊ ၽိုၵ်းႁူႉၽိတ်းၼႆႉ ၽိုၵ်းႁူႉမၢၼ်ႇမႅၼ်ႈ၊ ၽိုၵ်းႁူႉမၢၼ်ႇမႅၼ်ႈၼေႃႈ။ ၼၼ်ႉၼႃႇ ပဵၼ်သမ်ႇမႃႇတိတ်ႉထိလႃႈ။ ႁဝ်းလူဝ်ႇႁူႉလွင်ႈမၼ်းပဵၼ်ဢၼိၵ်ႉၸ ဢမ်ႇၸႂ်ႈမႄးႁေတီႈၼၼ်ႉၼႆႉ ဢမ်ႇဝႃႈတူဝ်ပိူၼ်ႈတူဝ်ႁဝ်း ၶွင်ၽူင်သႅင်ၼႂ်းလေႃးၵႃႉ ငိုၼ်းၶမ်း ၵုၵ်ႉၸႃႇပိတ်ႉၸေး ဢီႈသင်ၵေႃႈယဝ်ႉ ဢမ်ႇၸႂ်ႈမႄးႁေမဵဝ်းၼႆႉ ႁဝ်းလူဝ်ႇဢဝ်မႃးသွၼ်ၸႂ်ႁဝ်းၵူႈတႃႇသေႇၼၼ်ႉၼႆႉ တုၵ်ႉၶလၢႆလၢႆ ဢုပ်ႉပိူင်ႇလႆႈၼႆၼၼ်ႉၼႃႇ။ ဝႃႈၶၼ်ႇထႃႇပိူၼ်ႈ ၶၼ်ႇထႃႇႁဝ်းႁင် ပဵၼ်တုမ်ႇဢၼိၵ်ႉၸ တုၵ်ႉၶ ဢၼတ်ႉတ တုၵ်ႉၶသဵတ်ႈၸႃႇ မိူၼ်ၵၼ်မူတ်း။ ၶွင်ၽူင်သႅင်ၼႂ်းလေႃးၵႃႉၼႆႉၵေႃႈ မိူၼ်ၼႆဢႃႈ ၼႃႇ မၼ်းၵေႃႈပဵၼ်ၼၼ်တႄႉၼႃႇ ၼႆၼႃႇ။ ၵွပ်ႈပိူဝ်ႈဢႃႇယုၽိတ်းပိူင် ႁဝ်းၵႂႃႇဢဝ်ၽိတ်းဢေး မၼ်းပဵၼ်ဢၼိၵ်ႉၸ ၸဵမ်မဵဝ်းတႄႉတႄႉ ႁဝ်းၵေႃႈထၢင်ႇဝႃႈမၼ်ႈၵိုမ်း၊ ၵွပ်ႈပိူဝ်ႈႁဝ်းထၢင်ႇမၼ်ႈၵိုမ်း မႃးယိပ်းပဵၼ်ၶွင်ၵဝ်မူတ်း။ ၶၼ်ႇထႃႇၼႆႉၵေႃႈ ၵေႃႈထၢင်ႇမၼ်ႈၵိုမ်း ဢဝ်မႃးပဵၼ်တူဝ်ၵဝ်။ ၶၼ်ႇထႃႇပိူၼ်ႈၵေႃႈ ၵေႃႈထၢင်ႇမၼ်ႈၵိုမ်း ႁဝ်းၵေႃႈယိုတ်းဢဝ်ဝႆႉ။ ဢုတ်ႉၸႃႇပိတ်ႉၸေးၵေႃႈ ၵေႃႈထၢင်ႇမၼ်ႈၵိုမ်း ႁဝ်းၵေႃႈယိုတ်းၼႃႇ။ တီႈတႄႉ မၼ်းၵိုမ်းလေႃႇ၊ မၼ်းႁူမ်ႈႁၢႆ မၼ်းလွင်ႈၸွမ်းၼမ်ႉၸွမ်းႁၢင်ႈၵေႃႈ မၼ်းမၼ်ႈၵိုမ်းၼၼ်ႉ။ မၼ်းမၼ်ႈၵိုမ်းသေတႃႉ ႁဝ်းမၼ်ႈၵိုမ်း။ မၼ်းၼႆႉၵႂႃႇတၢင်းႁဝ်းၼႆႉ ႁဝ်းၵႂႃႇတၢင်းၼႆႉ ၼၼ်ႉၼႆႉ ၵွပ်ႈပိူဝ်ႈပဵၼ်သင်ႇၶႃႇရ သၽေႃးတြႃးၵူၺ်းၵူၺ်းလူး။ ဢၼ်တီႈႁဝ်းဢမ်ႇလူဝ်ႇတူၺ်းတူဝ်ႁဝ်း ၵႂႃႇတၢင်းၼႆႉ တီႈၵၼ်ၼႃႇ။ ဢၵျွင်းဝႃႈ ပိၼ်ႇပုၼ်ႉၵုတႃႇသေႇလူင် ယုၵ်ႉလႄႈၼၢမ်ႇ တူဝ်ၸႂ်ၶွင်ႁဝ်းၼႆႉ။ ဢၼ်ၼႆႉ ႁဝ်းဢမ်ႇတူၺ်းဢွင်ႈတူဝ်ႁဝ်း ၵႂႃႇတူၺ်းတၢင်းၼွၵ်ႈပႅတ်ႈယဝ်ႉ ၵႂႃႇၸပ်းပႅတ်ႈ ပဵၼ်ၵိုတ်းထၢင်ႇမၼ်ႈၵိုမ်း။ ၽြႃးပဵၼ်ၸဝ်ႈဝႃႈ ဢၼိၵ်ႉၸ ဢမ်ႇၸႂ်ႈမႄး ႁဝ်းၵိုတ်းထၢင်ႇဝႃႈမၼ်ႈၵိုမ်း ပဵၼ်ၼိၵ်ႉၸပႅတ်ႈယဝ်ႉ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶၶၢၼ်ၸႂ်သၢင်ႈလႄႈ ႁဝ်းဢမ်ႇတဵၵ်းဝၢင်းၶျၢမ်းသႃႇ ၵျေႃႇၼႃႇမႃး။ ဢဝိၸ်ႉၸႃႇႁူမ်ႇတၼ်ႇႁႃႇၵဝ်းႁဝ်းၼႃႇ သဵတ်ႈၸႃႇဢမ်ႇၶဝ်ႈၸႂ်ၵေႃႈ ၵႂႃႇၵျေႃႇပႅတ်ႈယဝ်ႉ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶႁဝ်း ဝႃႈၵျေႃႇပႅတ်ႈ။ လၢႆးၸဝ်ႈလူင်ဝႃႈၼႃႇ ၵူဝႃႈတုၵ်ႉၶ မၼ်းတုၵ်ႉၶဢီႈသင် ဢၼ်ဝႃႈၼၼ်ႉၼႃႇ ၽိူဝ်ႇၽိူဝ်ႇလႆႈပွင်ႇဝႃႈ ၸဝ်ႈလူင်ႁူၺ်ႈၵႆႉၼႃႇ မၼ်းယုမ်ႇလႃႈလႃႈဝႃႈ မိူဝ်ႈတႄႇၼႃႇ ဝႃႈတုၵ်ႉၶ မၼ်းတုၵ်ႉၶ ပေႃးမၼ်းပဵၼ်ၸဝ်ႈပဵၼ်ၶုၼ် ပဵၼ်ၵူၼ်းမၢၵ်ႈၵူၼ်းမီးသထေးတႄႉ တေမီးတီႈတုၵ်ႉၶၼႆၼႃႇ။ ဝၢႆးမႃးၵေႃႈလၢတ်ႈ ဢႃႇ ၶႃႈထၢင်ႇတုၵ်ႉၶတႄႉဢေႃႈ ဢၼ်ၸဝ်ႈဝႃႈ တုၵ်ႉၶၵူႈမဵဝ်းတႄႉဢေႃႈၼေႃႈ။ တုၵ်ႉၶၵူႈမဵဝ်း ၵူႈမဵဝ်းလႄႈၼေႃႈ တီႈၶုၼ်သၢင်လူင်ၼၼ်ႉ တုၵ်ႉၶသဵတ်ႈၸႃႇလႃႈ။ ၽြႃးပဵၼ်ၸဝ်ႈဝႃႈ ဢုပ်ႉပိူင်ႇလႆႈ ႁဝ်းၵေႃႈထၢင်ႇဝႃႈ ဢုပ်ႉပိူင်ႇလႆႈၼေႃႈ တေဝႃႈတူဝ်ၵဝ်ၶွင်ၵဝ် ဢၼ်တီႈတူဝ်ပိူၼ်ႈၵေႃႈ ၵေႃႈထၢင်ႇဢုပ်ႉပိူင်ႇလႆႈ တူဝ်ႁဝ်းၵေႃႈ ၵေႃႈထၢင်ႇဢုပ်ႉပိူင်ႇလႆႈ ၶွင်ၽုင်သႅင်ၼႂ်းလေႃးၵႃႉၵေႃႈ ၵေႃႈထၢင်ႇဢုပ်ႉပိူင်ႇလႆႈၼႆ ဢဝ်မႃးပဵၼ်ၶွင်ၵဝ် ႁႂ်ႈလိူတ်ႇလိူတ်ႇမႆႈမႆႈယွၼ်ႉ ဢၵျွင်းဝႃႈမၼ်း ႁူႉဝႃႈမၼ်း ဢုပ်ႉပိူင်ႇလႆႈ ပေႃးၼႆ တေပေႃးႁူင်ႁူင်ဢၼ်ၼၼ်ႉ ဢၼ်ႁဝ်းၵႂႃႇယိုတ်းၵေႃႈ ၵွပ်ႈပိူဝ်ႈႁဝ်းထၢင်ႇဢုပ်ႉပိူင်ႇလႆႈၼၼ်ႉၼႃႇ။ ဢုတ်ႉၸႃႇပိတ်ႉၸေးၸိူဝ်းၼႆႉ ပေႃးႁဝ်းတၢႆ ၸွင်ႇၵႂႃႇၸွမ်းႁဝ်း ဢမ်ႇၵႂႃႇၼေႃႈ။ မိူဝ်ႈႁဝ်းပႆႇမႃး ၸွင်ႇမီးဝႆႉဢႃႈ၊ မီးဝႆႉဢႃႈ ၶွင်ၸိူဝ်းလေႃးၵႃႉ ႁဝ်းတၢႆၵႂႃႇၵေႃႈ မၼ်းၵႂႃႇၸွမ်းႁဝ်း။ ၸွင်ႇႁဝ်းဢုပ်ႉပိူင်ႇလႆႈတႄႉ၊ ဢုပ်ႉပိူင်ႇလႆႈ ဢုပ်ႉပိူင်ႇလႆႈတႄႉ။ ၵူၼ်းပႆၸွမ်းသဵၼ်ႈတၢင်းၵၢၼ် ၵွပ်ႈပိူဝ်ႈၼႆ တီႈတႄႉၼေႃႈ ၵၢမ်ႇလႆႈပႆၸွမ်းသဵၼ်ႈတၢင်းၺၢၼ်ႇ ဢမ်ႇႁၼ်တၢင်းဢွၵ်ႇလႃႈ။ ၵေႃႈဢဝ်ၽိတ်းယူႇတီႈတႄႉ ပဵၼ်ဢယုတိတ်ႉထိ ဢဝ်ၽိတ်းပိူင်ၼိုင်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢသုၽ ဢသုၽ တူဝ်တူႈတူဝ်ၼဝ်ႈၼႆႉၵေႃႈ ဢူဝ်ႈ တိုၵ်ႉၵႂႃႇဝႃႈ ႁၢင်ႈလီၶႅမ်ႉလႅပ်ႈၶဵဝ်လဝ်ႈၼႆႉ ဢဝ်ၸပ်းပႅၼ်ႈဝႆႉၼၼ်ႉၼႃႇ ဢမ်ႇဢိမ်ႇတိုၵ်းၼိူဝ်မၼ်းႁေ ၵိုတ်းထၢင်ႇမၼ်ႈၵိုမ်း ၵိုတ်းထၢင်ႇဝၢင်းၶျၢမ်းသႃႇ ၵိုတ်းထၢင်ႇဢုပ်ႉပိူင်ႇလႆႈ ၵိုတ်းထၢင်ႇဝၢင်းႁၢင်ႈလီၶႅမ်ႉလႅပ်ႈၶဵဝ်လဝ်ႈတႄႉၼႆႉ ၵႂႃႇဢဝ်ယူႇၽိတ်းပိူင် ၽြႃးပဵၼ်ၸဝ်ႈပဵၼ်တိတ်ႉထိ ဢဝ်ယူႇၽိတ်းပိူင် ႁႂ်ႈၵၢၼ်မႃးၵၢၼ်ၽူဝ်ႇမႃး ၵွပ်ႈပိူဝ်ႈတိတ်ႉထိၼႆႉၼႃႇ ဢဝ်ယူႇၽိတ်းပိူင်ၼႆႉၼႃႇ ႁဝ်းႁႃးလႆႈဢွၼ်ၵၼ်လူင်းၵႂႃႇထၢင်ႇငရၢႆး ငရၢႆးၵူႈမူဝ်းမူဝ်း ႁဝ်းလႆႈၶဝ်ႈမႃးသဵင်ႈဢႃႈ၊ တိရိတ်ႉသၢၼ်ႇၵူႈမဵဝ်းမဵဝ်း ႁဝ်းပဵၼ်မႃးမူတ်းဢႃႈ၊ ပိတႃႇႁဝ်းလႆႈပဵၼ်မႃး၊ ဢသုရၵၢႆႇႁဝ်းပဵၼ်မႃးသဵင်ႈဢႃႈ။ ၼၼ်ႉၼႃႇ ဢပႄႇသီႇတိ ဢမ်ႇလီၵူဝ် လီၵူဝ်ဢၼ်တူဝ်သူင် ဢၼ်ဝႃႈၼၼ်ႉၼႃႇ ၸိူဝ်းၼၼ်ႉၼႃႇ ၸိူဝ်းဢပႄႇသီႇတိၼႆႉ ပဵၼ်တိတ်ႉထိ လႄႈ ဝိၸိၵိတ်ႉသႃႇၼႃႇ ဢႃႇယုၽိတ်းပိူင်ၼႆႉ ဢၼ်လႆႈၵႂႃႇဢပႄႇတိၵ်းတိၵ်းၼႃႇ။ ပေႃးဢႃႇယုႁဝ်းၽိတ်းပိူင် ပေႃးၼႆ ၸွင်ႇတေလႆႈၵႂႃႇ ဢမ်ႇလႆႈၵႂႃႇ ၶႂ်ႈၵႂႃႇၵေႃႈ ဢမ်ႇလႆႈၵႂႃႇ ဝႃႈ ပေႃးဢႃႇယုႁဝ်းမၢၼ်ႇမႅၼ်ႈ ၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈတႄႉ ဢႃႇယုၽြႃးပဵၼ်ၸဝ်ႈၵေႃႈ ဢဝ်ၶၼ်ႇထႃႇႁႃႈပႃး ပဵၼ်တူဝ်တင်ႈၼႃႇၼေႃႈ။ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၶၼ်ႇထႃႇႁႃႈပႃး ပဵၼ်တူဝ်တင်ႈ။ မၼ်းပဵၼ်ဢၼိၵ်ႉၸ ဢမ်ႇၸႂ်ႈမႄး၊ မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်တုၵ်ႉၶသၸ်ႉၸႃႇၼႃႇ။ တၢင်းလွင်ႈၵေႃႈဢမ်ႇၸွမ်း တၢင်းၸူမ်ၵေႃႈဢမ်ႇၸွမ်း ၵႂႃႇတၢင်းၵၢင် သဵၼ်ႈတၢင်းမၵ်ႉၵ သဵၼ်ႈတၢင်းမၸ်ႉၸျိမပတိပတႃႇ ၽြႃးပဵၼ်ၸဝ်ႈဢွၼ်ပႆ ႁဝ်းၵေႃႈဢွၼ်ၵၼ်ၽိုၵ်းၵၢၼ်ၼၼ်ႉၼႃႇ။ ၼႆႉပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇၶွင်ႁဝ်း တင်းဝၼ်းတင်းဝၼ်းဢေႃႈၼႃႇ။ ႁဝ်းယူႇၵႃႈလႂ် ႁဵတ်းၵႃႈလႂ် မၼ်းလႆႈတႄႉၵႂႃႇလူး။ လႆႈဝႃႈ ႁဝ်းလူဝ်ႇႁႂ်ႈမီးသတိ ႁူႉၸွမ်းဝႆးဝႆးၼၼ်ႉၼႃႇ။ ပေႃးႁူႉၸွမ်းဝႆးဝႆး မၼ်းၵေႃႈလႆႈၵူႈတီႈတႄႉၵႂႃႇ။ မၼ်းၵေႃႈသႃႇလိူဝ်မိူဝ်ႈႁဝ်းပႆႇႁူႉတၢင်းလူင်ၼၼ်ႉၼႃႇၼႃႇ။ ဢၼ်ႁဝ်းႁူႉၼႆႉ ႁဝ်းပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇႁဝ်း တင်းဝၼ်းတင်းဝၼ်းၼႃႇ။ ယူႇၵႃႈလႂ် ႁဝ်းၵေႃႈလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇႁဝ်းဢႃႈ။ ႁဝ်းဝူၼ်ႉသွၼ်ႇတူၺ်းလူး တၢင်းမိူဝ်ႈႁဝ်းပႆႇႁူႉ တၢင်းမိူဝ်ႈႁဝ်းႁူႉၼႆႉ ဢၼ်လႂ်ပဵတ်ႉၸႂ်မႃး၊ ဢၼ်ပႆႇႁူႉပဵတ်ႉၸႂ်ၼႄႇ၊ ဢၼ်ႁူႉၼႆႉပဵတ်ႉၸႂ်ႁႃႉ၊ မိူဝ်ႈပႆႇႁူႉၵတ်းယဵၼ်ၼႄႇ၊ မိူဝ်ႈႁူႉမႃးၼႆႉ ၸွင်ႇၵတ်းယဵၼ်၊ ၵတ်းယဵၼ်ဢီႈသင်ဢႃႈ၊ ၵတ်းယဵၼ်ၸွမ်းတြႃးၼေႃႈ။ မေႃပဵတ်ႉၸႂ်မႃးလႃႈ၊ ပေႃးပွင်ႇသဵတ်ႈၸႃႇ ႁဝ်းၵေႃႈပဵတ်ႉၸႂ်မႃးလူးၼေႃႈ။ ဢၼ်ယိုတ်းမၼ်ႈထိုဝ်မၼ်ႈ မၼ်းၵေႃႈယွမ်းလူင်းဢႃႈ၊ မၼ်းၵေႃႈၶၢတ်ႇငၢႆႈငၢႆႈၼႆလူး။ ႁဝ်းၵေႃႈယိုတ်းၽိတ်းဢေႃႈ။ ဝိၸိၵိတ်ႉသႃႇ မၼ်းၵေႃႈၸႂ်ႈႁိုဝ်ၼေႃႈ ၸႂ်ႈႁိုဝ်ၼေႃႈ ၵွပ်ႈပိူဝ်ႈဢမ်ႇႁူႉႁဵတ်ႇႁူႉၽူၼ်ၼၼ်ႉၼေႃႈ။ ၵွပ်ႈပိူဝ်ႈဢၵျွင်းဢမ်ႇလီလႄႈ ဢၵျူဝ်းဢမ်ႇလီလူင်း၊ ပေႃးဢၵျွင်းလီၵေႃႈ ဢၵျူဝ်းလီၼႆၵေႃႈယဝ်ႉလႃႈ။ ၶူမ်ႁူဝ်ႁဵတ်းဢၵျွင်းလီတိၵ်းတိၵ်းဢႃႈ။ ဢၵျွင်းလီၵေႃႈ ပဵၼ်ၼႃႈၵၢၼ်ဝိပသ်သၼႃႇ ယၵ်ႉၶၼ်ႇထႃႇ ပဵၼ်လုပဵၼ်လု သဵၼ်ႈတၢင်းမၵ်ႉၵၢင်ႇႁဝ်းဝႆႉလႃႈ။ ႁဝ်းဢဝ်ဢၵျွင်းၼႆႉ ႁဵတ်းၵႂႃႇၸုၵ်းၼင်ႈၼွၼ်း မီးၵူႈတႃႇသေႇ တူဝ်တြႃးၵေႃႈ ၵႂႃႇၼႂ်းၵေႃႈပႃး ၵူႈတႃႇသေႇ ၵႂႃႇၵၢတ်ႇၵႂႃႇသၢၵ်ႈ ၵႂႃႇပွႆးၵႂႃႇလၢမ်း ၵႂႃႇၵၢၼ်ၵႂႃႇၵျွင်း ၵႂႃႇႁႆႈၵႂႃႇသူၼ် ၵႂႃႇၼႃႈၵၢၼ် 13 သႅၼ်ပိူင် တူဝ်တြႃးမျၢတ်ႈပႃးၵႂႃႇ ၵူႈတႃႇသေႇ ႁဵတ်းၵၢၼ်မဵဝ်းယဝ်ႉသွင်မဵဝ်း ဢၼ်ဢုၵဝိဝႃႈၼၼ်ႉ မၼ်းၶႅမ်ႉထူၼ်ႈၼႃႇလူး။ တႃၼွၼ်းၵေႃႈ ဢမ်ႇၶႂ်ႈၼွၼ်း၊ တႃၼွၼ်းၼႆႉၵေႃႈ ဢဝိၸ်ႉၸႃႇ မေႃးႁ ထိၼမိတ်ႉထ ၼိဝႃႇရၼ ပဵၼ်ႁူဝ်ၵၢၼ်မၵ်ႉၵၢတ်ႈၽူင်ဢၼ် ပေႃးယူႇၸွမ်းတြႃး ပေႃးၼႆ ႁဵတ်းၵၢၼ်မဵဝ်းယဝ်ႉသွင်မဵဝ်း ပေႃးၼႆ တႃၼွၼ်းၼႆႉၵေႃႈ ဢမ်ႇၶဝ်ႈမႃး။ ပႆႇဝႃႈႁင်ဢႃႈ ယဵပ်ႉၶူဝ်းဢၼ်ႁဝ်း ယဵပ်ႉ လႆႈဝႃႈ ၼႃႈၵၢၼ်သင်ႇၶႃႇယၢၼ်းၼႆႉ ၽြႃးပဵၼ်ၸဝ်ႈသွၼ်ဝႆႉမူတ်းဢႃႈ။ ဢဝ်ၶဵမ်မၼ်းယဵပ်ႉ သင်ႇၵၢၼ်းလဵၼ်ႈၼႆႉၵေႃႈ တႃၼွၼ်းဢမ်ႇၶဝ်ႈဢႃႈ။ ႁဵတ်းဢီႈသင်ဢီႈပွၼ်ႇဢႃႈ တွၵ်ႇတွၵ်ႇတႅၵ်ႇတႅၵ်ႇၼႆႉ ပိူၼ်ႈဝႃႈ ယူႇၵႂႃႇၵတ်းၵတ်းယဵၼ်ယဵၼ်တိၵ်းတိၵ်း ဢၼ်ဝႃႈၼၼ်ႉၼႃႇ။ မၼ်းၶႅမ်ႉတႄႉၼေႃႈ ပၼ်တႃၼွၼ်းၶဝ်ႈ တႃၼွၼ်းၼႆႉပဵၼ် ဢၼ်ၵၢၼ်မၵ်ႉၵၢတ်ႈၽူဝ်ႇႁူဝ်ထၢမ်ၼူၼ်ႉ လႆႈဝႃႈ သြႃႇသမႃးႁဝ်းဝႃႈ ၵႂႃႇတီႈဢမ်ႇမီးတႃၼွၼ်းၼႆႉ ယေႃးၵီႇဢိူဝ်ႈဝႃႈ ၼၼ်ႉၼႃႇ။ ပေႃးႁဝ်းၵႂႃႇလူင် ပေႃးၼႆ ႁဝ်းၶႂ်ႈၼွၼ်းယူႇလူး ပေႃးၵိၼ်ၼေႃႈ ပေႃးၼႆ တွင်ႉၵႂ်ၶႂ်ႈၼွၼ်းၼႃႇ။ မႃႇၼႁဝ်းၵေႃႈၶဝ်ႈမႃး ၵဝ်ၵေႃႈမီးမႃး ၵဝ်ၶႂ်ႈၼွၼ်းၼႃႇ ၵဝ်လီဢမ်ႇငၢမ်းႁႂ်ႈဢိတ်းဝႃႈ ၵဝ်ဝႃႈ ႁႅင်းၵေႃႈ ၵဝ်လႆႈၵိၼ်ၼေႃႈ ၼႆၼွၼ်းႁႂ်ႈပႂ်ႉဢဝ်ၵၼ်မၼ်းၼႃႇ။ ပဵၼ်မေႃးႁမႃးသုမ်ႇပၼ်ႁဝ်းတႄႉ ႁဝ်းဢမ်ႇႁူႉတူဝ်လူး။ ထိၼမိတ်ႉထ ၼိဝႃႇရၼ ဢၼ်ၵၢၼ်မၵ်ႉၵၢတ်ႈၽူဝ်ႇၶဝ်ႈမႃးတဵမ်ထႅင်ႈႁႂ်ႈၼႆ လၢႆႁဝ်းပေႃးဢမ်ႇပွင်ႇလႅင်းလႆႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇပၢင်တဵၼ်းလီလီလူး တေလႆႈတဵၼ်းတေႃႇလႆႈၵိလေႇသႃႇၸိူဝ်းၼႆႉ တေဢမ်ႇလႆႈႁပ်ႉဝႆႉ။ မၼ်းၶႂ်ႈၼွၼ်း တေလႆႈပၢႆႈပႅတ်ႈဢႃႈ ၵႂႃႇႁႃၵၢၼ်တၢင်ႇမဵဝ်း သႂ်ႇပၼ်ၼႂ်းမိုဝ်းပႅတ်ႈဢႃႈ။ ႁႂ်ႈၼႆ ၽိုၵ်းၵႂႃႇ ၽိုၵ်းၵႂႃႇတိၵ်းတိၵ်းၼၼ်ႉၼႃႇၼေႃႈ။ ၽိုၵ်းၶိုင်ပေႃးဝဝ်ၼၼ်ႉၼႃႇ တႃၼွၼ်းၼႆႉ မၼ်းဢမ်ႇၸႂ်ႈဢဝ်ႁဝ်းဝဝ် ဢဝ်ႁဝ်းၼၵ်း ယင်းၼွၼ်းမၼ်းၼႆႉၼၵ်းဢႃႈ။ ပေႃးႁဝ်းဢမ်ႇၼွၼ်း ပေႃးၼႆ မၼ်းပေႃးမႃးႁူင်ႁူင် ၽူၼ်မႃးၵေႃႈ ယူႇၼႂ်းတြႃးၵျေႃႇၼႃႇ၊ လႅတ်ႇမႆႈၵေႃႈ ယူႇၼႂ်းတြႃးၵျေႃႇၼႃႇ။ ပေႃးႁဵတ်းဢီႈသင်ၵေႃႈ မီးၼႂ်းတြႃးၵျေႃႇၼႃႇ။ ႁဵတ်းၵၢၼ်မဵဝ်းယဝ်ႉသွင်မဵဝ်းၼိုင်ႈ ၶႅမ်ႉၼႆႉ ၼႃႈၵၢၼ် ၽြႃးပဵၼ်ၸဝ်ႈသွၼ်ၼႆႉၵေႃႈ မီးၼႃႈၵၢၼ်ထႅင်ႈထႅင်ႈဝႃႈ ငိုၼ်းၵေႃႈဢမ်ႇသဵင်ႈ ၶမ်းၵေႃႈဢမ်ႇသဵင်ႈ ႁဵတ်းလႆႈယူႇတင်းဝၼ်းတင်းဝၼ်း။ ၵၢၼ်သုၼ်ႇတူဝ်ၶွင်ႁဝ်း ပဵၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၵူႈၵေႃႉၵူႈၵေႃႉၼႆႉ ပဵၼ်ၼမ်ႉမျၢတ်ႈၶွင်ႁဝ်းၼႆႉ။ ႁဝ်းဢွၼ်ၵၼ်မႃးၵိူတ်ႇၺႃးသႃႇသၼႃႇ ဝႃႈၼႆ ထွမ်ႇမျၢတ်ႈမွၵ်ႈၼႆႉၼေႃႈ။ ႁဝ်းဢမ်ႇလႆႈမႃးၺႃးၽြႃးပဵၼ်ၸဝ်ႈႁိုင်ပိူင်သႂ် သႃႇသၼႃႇသဵတ်ႈၸႃႇႁိုင်ပိူင်သႂ်ၼႆႉ ၼႆႉၵေႃႈမျၢတ်ႈတႄႉမျၢတ်ႈဝႃႈ။ ႁဝ်းမႃးလႆႈၽဝၸၢတ်ႈၵူၼ်းၵေႃႈမျၢတ်ႈ မႃးၺႃးသႃႇသၼႃႇသဵတ်ႈၸႃႇႁိုင်ပိူင်သႂ်ၵေႃႈမျၢတ်ႈၼႆႉ။ ႁဝ်းမီးထုၵ်ႇႁူႉထွမ်ႇတြႃးသဵတ်ႈၸႃႇၼႆႉၵေႃႈမျၢတ်ႈ မီးၵေႃႉႁေႃးၼႆႉ သဵတ်ႈၸႃႇႁင်းႁဝ်းၵေႃႈမျၢတ်ႈ ႁဝ်းဢမ်ႇလႆႈၵျၢင်ႉၼႆႉ မၼ်းမျၢတ်ႈ မျၢတ်ႈလၢႆလၢႆ တင်းသင်ႇသႃႇလုမ်းလုမ်း ႁဝ်းဢမ်ႇလႆႈႁဵတ်းမႃးၵၢၼ်ၸိူဝ်းၼႆႉ။ ဢၼ်ၼႆႉ ဢဝ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇၶွင်ႁဝ်း ဢဝ်လႆႈၽုၵ်ႇၸိူဝ်ႉမၢၵ်ႈၸိူဝ်ႉၽူဝ်ႇတႄႉဢဝ်ၼႆႉ ပေႃးႁဝ်းႁဵတ်းတႄႉ ၸွင်ႇႁဝ်းလႆႈတႄႉၸၢတ်ႈၼႆႉ ၸၢမ်းသူတၢႆလူး ပေႃးဢမ်ႇလႆႈၶႂ်ႈဝႃႈ ဝႃႈလႃႈ ထိုင်လႆႈၵူႈၵေႃႉလႃႈ မွၵ်ႇပိၵ်ႉၽၵ်းတူပႄႇဝႆႉလႄႈၼႄႇ။ ဢၼ်တီႈႁဝ်းဢမ်ႇသုင်လႆႈၼႆႉ ၵွပ်ႈပိူဝ်ႈႁဝ်းယိုတ်းၵဝ်လႃႈ ၸႂ်ႁဝ်းၼႆႉၵေႃႈယိုတ်းတီႈၵဝ်လႃႈ ၼင်ႈဢမ်ႇလႆႈၼႆႉ။ ပေႃးၵဝ်ဝၢင်းဢႃႈ ပေႃးၼႆတႄႉ ၶႃပုတ်းၵႂႃႇၵေႃႈယဝ်ႉ မႄႈမႂ်းၽႆးလူႉၵေႃႈယဝ်ႉ မႂ်းၼႆႉယဝ်ႉလႃႈ မၼ်းမီးၵဝ်လူင် ၸႂ်ႁတ်းႁၢၼ်ႁဝ်းၶဝ်ႈမႃး ပူႇႁႃပႃးႁဝ်းၽဵင်ႇၵၼ် ပေႃးၼႆတႄႉ ပၼ်လုၵ်ႈဝူင်ႈၵူၺ်းၵၼ်ဝႃႈၼၼ်။ တိတ်ႉထိ ဝိၸိၵိတ်ႉသႃႇ လွင်ႈႁူႉၽိတ်း။ ႁဝ်းႁၼ်တူဝ်ထူပ်းတိၵ်းတိၵ်း ႁဝ်းၵေႃႈႁူႉမၢၼ်ႇမႅၼ်ႈၸွမ်းၽြႃးပဵၼ်ၸဝ်ႈ။ ဢၼ်ႁူႉၽိတ်း မၼ်းၵေႃႈဝၢင်းၵႂႃႇဝၢင်းၵႂႃႇ မၼ်းၵေႃႈၶၢတ်ႇလႆႈလူး။ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ မၼ်းၵေႃႈဝၢင်းၵႂႃႇဝၢင်းၵႂႃႇ ၶၢတ်ႇလႆႈလူးၼေႃႈ။ ၵွပ်ႈပိူဝ်ႈႁဝ်းလႆႈထွမ်ႇတြႃးသဵတ်ႈၸႃႇ ႁဝ်းၵေႃႈလႅၵ်ႈလႅၼ်မႃး ပေႃးမွၵ်ႈၵႃႈႁိုဝ် ၼႃႈၵၢၼ်ႁဝ်းၵေႃႈမေႃၼႆႉ ဢၼ်ၼႆႉပဵၼ်ၸိူဝ်းမၢၵ်ႈၸိူဝ်းၽုၵ်ႇၶွင်ႁဝ်းတႄႉတႄႉၼေႃႈ။ လီႁဵတ်းၼႆၵေႃႈ ဢမ်ႇမီးသင်ဢႃႈဝႃႈ ၸွင်ႇလီမႆႈၶိူင်ႈ။ ပေႃးလီၵေႃႈ ႁဝ်းလိုဝ်ႈတြႃးၵၼ်ၼႆၼေႃႈ။ ဢွၼ်ၵၼ်ၽႄႇမဵတ်ႉတႃႇၼေႃႈ။ ဢၼ်ႁဝ်းၶႃႈ လႆႈႁဵတ်းၵၢၼ်တႃႇၼၼႆႉလႄႈသင်၊ လႆႈႁပ်ႉၶၢမ်ႇသိၼ်သီႇလၼႆႉလႄႈသင်၊ လႆႈႁဵတ်းၵၢၼ်တြႃး သမထဝိပသ်သၼႃႇၼႆႉလႄႈသင်၊ လႆႈထွမ်ႇတြႃး လႆႈႁေႃးတြႃးၼႆႉလႄႈသင်၊ ဢၼ်လႆႈႁဵတ်းၵၢၼ်ၼီမႃးၸိူဝ်းၼႆႉ ၵုသူဝ်ႇၽွၼ်းလီမၼ်း မီးမႃးၼမ်ယႂ်ႇထၢၼ်ႈႁိုဝ်ၼႆၵေႃႈ ႁဝ်းၶႃႈတၵ်းယိုၼ်ႈမႅင်ႇၽႄပၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈမႄႈၼၢင်းမိူင်း ၽႃႉၸၢႆးၽႃႉယိင်းတင်းသဵင်ႈလႄႈ ပေႃႈမႄႈၸဝ်ႈၵျေးၸူး ၸဝ်ႈၶူးဢႃႇၸရိယ ၺႃႇတိၵႃႇ ႁူမ်ႈလူၺ်ႈ ၽီတေဝႃႇသိၵျႃး ႁွမ်းပႃး ၶုၼ်သၢင်သႁမ်ႇပတိ ၸႃႉၵႂႃႇ ၽီလီၽီထွတ်ႈၽီမျၢတ်ႈ ၽီပႂ်ႉသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလႄႈ ဢိၵ်ႇလူၺ်ႈ ၵႃႈပဵၼ်သတ်ႉတဝႃႇ ဢၼ်မီးၼႂ်းသၵျႃႇဝရႃႇ ဢၼၼ်ႇတသၵျႃႇဝရႃႇ ၸိူဝ်းၼႆႉတင်းမူတ်းတင်းသဵင်ႈ ၵုသူဝ်ႇတၢင်းလီ ဢၼ်ႁဝ်းၶႃႈ ယိုၼ်ႈမႅင်ႇၽႄၵႂႃႇၼႆႉ ႁႂ်ႈလႆႈၽဵင်ႇပဵင်းၵၼ်သေ ဢွၼ်ၵၼ်သႃႇထုသႃႇထု ဢၼုမေႃးတၼႃႇ ႁူမ်ၸူမ်းၸွမ်းဢဝ် ႁင်းၽႂ်ႁင်းမၼ်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ သပ်ႉပေႇ သတ်ႉတႃႇ ဢဝေႇရႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢပျႃႇပၸ်ႉၸႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ ဢၼီႇၵႃႇ ႁွၼ်ႇတု။ သပ်ႉပေႇ သတ်ႉတႃႇ သုၶီႇ ဢတ်ႉတၼင်ႇ ပရိႁရၼ်ႇတု။